ယေ ၵႃႇမေ ၸႃႇရု ရူႇပေ တိ တိၵႃႇလၵၼ်ႇတေ ၸၼ်ႇတႃႇရိ တေ ဝိမႃႇၼေ တိ ရထေ ၸ ၵႃႇမေ တရူဝ်ႇဝၼၵႃႇလိၵေ ဢရၺ်ႇၺ ဝတ်ႉထု မိၶေႇတေ ၽုမ်ႇမႃႇ ၸယၼ်ႇတု တေႇဝႃႇ ၸရထႃႇ ဝိသမေ ယၵ်ႉၶႃႇ ၵၼ်ႇထပ်ႉပ ၼႃႇၵႃႇ တိတၼ်ႇတႃႇ သၼ်ႇတိၵေ ယ မုၼိဝရဝၸနင်ႇ သတ်ႉထ ပုရု သုၼၼ်ႇတုတေႇ။ သႃႇထု ထမ်ႇမပႁုသုတင်ႇ ဢရႃႇထၼင်ႇ ၵရောမိ သႃႇထု ၵသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး ဢၼတ်ႉတဝႃႇတိၼေႃး ၵေႃးတမေႃး သမၼသ်ႉသ။ ก็ขอกราบนมัสการถึงพระพุทธเจ้า พระสัทธรรมเจ้า พระอริยสังฆะ และสมุติเจ้าทั้งหลาย และขอเจริญสุข เจริญธรรม แก่ภิกขุสังฆะสามเณร และป้อออกแม่ออกศรัทธาเขา ตี้บ้านเวียงหลวงเมืองยางในนะครับ ปีในนี่ก็เป็นปีพุทธศาสนา เข้ามาว่าได้อยู่ 2569 พระวรรษา ปีลายสังฆะ จุลศักราชว่าได้อยู่ 1388 โต เดือน 7 ลองมาว่าได้อยู่ 8 ค่ำ ปีคริสต์ศักราช วันที่ 8 เดือนเมษา เดือน 5 ปี 2026 อันนี้ก็เจ้าเฮาได้มาเมตตา ขอธรรมะพระพุทธเจ้า มาเมตตาปันถึงป้อแม่ออกศรัทธาเขา ตี้บ้านเวียงหลวงเมืองยางในเนาะ เจ้าเฮาก็ยามมาปอกหนึ่ง เมื่อปู๊นมาอยู่มอกะ 27 ปีอยู่ ได้มาถึงปอกหนึ่ง ปอกในก็เป็นปอกถ้วนสองเนาะ แล้วก็เปื้อเจ้าอุ่นเฮาก็ เฮาได้ฮู้จักกันมา ก็เมื่อเฮาอยู่แม่สายซ้อมกันแด่ ฮู้จักกันมาอยู่ 10 ปีปลาย ได้เฮ็ดตะลามาซ้อมกัน ก็เพราะฉะนั้นนี่แหละ มันเจ้าก็ได้มาขึ้นเป็นสามเณรตี้วัดอนัตตาวิปัสสนากรรมฐานหนองเขียว เอิงหวานร่วม ดอยสะทง เวียงตาขี้เหล็ก เมืองใต้ปอดออกโค้งนี่แหละ อันนี้ก็ วายเสมันเจ้ามาเข้าตะลา บวชขึ้นมาในศาสนาพุทธเจ้าเฮาเย้านี่ก็ อ่อนมันเจ้ากว่าเข้าปางตะลา ตี้ถ้ำปองบ้านนาเยิง อันนี้ก็อยู่ตี้สีเสียง ตางเมืองตกปู๊น เมืองใต้ตางตกปู๊น ก็ในเย้าปางตะลาตี้นั่นเย้าในสัมมาตี้มวยตอกาดกู อันนี้ก็อยู่ในเวียงหลวงตนกี้ เย้าตี้นั่นเย้าในสัมมาเปิดปางตะลาตี้วัดพระธาตุจอมนาค บ้านแตนบ้านโลม เอิงเมืองลัง นครเมืองเชียงตุงนี่แหละ เจ้าก็ว่า ใค่เมือ ปางเจ้าเฮาใค่เมือเยียบ เมือแอ่วตวยตี้อยู่ ตี้จาตี้บ้านเกิดข้า พอเป็นเช่นนั้นก็ เมื่อว่าปู๊นมาแด่นี่ก็เฮาก็ได้ปิดปางตะลากว่าเมื่อว่า เฮาเฮ็ดอยู่ 11 วันนี่ก็ เมื่อในซ้ำเป็นวันขึ้นธาตุเหมือนหนังตี้บ้านเฮาเนี่ยขึ้นธาตุเมื่อเดือน 8 เมื่อเดือน 7 ลอง 8 ค่ำเหมือนกัน ก็เย้าขึ้นธาตุเย้าหยาดน้ำ เฮาก็ลุกเอาตั้งแต่นาฬิกา 12 ปลายมา เย้ามาถึงตี้ไหน มันก็ 3 โมงปลายละ เฮาก็เมื่อกูปอกได้ ลุกเอาตี้เชียงตุงมาเนี่ย เส้นตางมันหยาบแล้วเนาะ มันมาหยาบอีกหนึ่ง เปื้อว่าเมื่อเหลียวแต่ก็ พอมาวนตวยเส้นจาตวยเนี่ย ยังใค่จ๋ำเหลือเชียงตุงเนี่ย ตาขี้เหล็กอะเนาะ ตี้นั่นยังไกลหนึ่ง บอกว่า 3 นาฬิกา 3 นาฬิกาปลายเสียเนี่ยก็ เปื้อว่าเฮาลุกเชียงตุงมาเนี่ย ก็สังว่าเส้นตางมันดีเหมือนเวียงตาขี้เหล็กเนี่ย แต่ก็เชียงตุงเนี่ยก็ยังดีไวอยู่ แล้วก็เปื้อนั้นเนี่ย เจ้าอุ่นเฮาก็ใค่เมือตี้วัดตี้วาเฮา ตี้บ้านเกิด เมืองนอน ปางเจ้าเฮามาเนี่ยก็ อันนี้ ในค่ำคืนเมื่อในก็บ่จั่งเฮ็ดจื้อเนาะ เฮาก็ซ้ำฮู้กัน เฮาก็ซ้ำได้นัดหมายกันไว้ ก็เปื้อว่าเปิงตี้อันเจ้าเสียเฮาได้อ่อนไว้นั่นเนี่ย ก็เปื้อป้อมใจถึง เดือนใหม่ 15 ค่ำ เดือนรอง 15 ค่ำเนี่ย ปันยับโทรศัพท์อะ อยู่ไรมันติดต่อกันไร พอถึงเดือน รับเดือนมนมา จั่งนี้ปันติดต่อโทรศัพท์ เพราะว่าในปางตะลาเดี๋ยวก็ปันยับโทรศัพท์ ปันยับโฟน อยู่ไรเดี๋ยวก็มันไหลปองข่าวกันมานั่นน่ะ มันตั้งใจอะรู้เนาะ มาก็มาถึงแล้วนี่แหละ อันนี้ก็ป้อเขา แม่ออกเขาก็ซ้ำตึกวันเหมือนในตึกเป็นปอยหยาดน้ำอยู่ก็บ่จั่งเฮ็ดจื้อเนาะ เอามันมีว่า หรือมันพอเป็นธรรมสวนะ ၵွပ်ႈပိူဝ်ႈႁဝ်းလႆႈမႃးလူႇတၢၼ်း တင်းမူတ်းတင်းသဵင်ႈၼႆႉ ၽြႃးပုတ်ႉထၸဝ်ႈႁဝ်းၼႆႉၵေႃႈ လႆႈတေႇသၼႃႇဝႆႉဝႃႈ သပ်ႉပတႃႇၼင်ႇ ထမ်ႇမတႃႇၼင်ႇ ၸိၼႃႇတိ ၼၼ်ႉၼႃႇ။ တၢၼ်းလူႇ တၢင်းတၢၼ်း တင်းမူတ်းတင်းသဵင်ႈၼႆႉ ႁဝ်းမီးငိုၼ်းမီးၶမ်း မီးဢုတ်ႉၸႃႇ ၶူဝ်းၶွင်ငိုၼ်းၶမ်း တင်းမူတ်းတင်းသဵင်ႈၼႆႉၵေႃႈ ဢဝ်လူႇၵေႃႈ ယင်းမျၢတ်ႈလိူဝ်သေ ႁဝ်းလႆႈမႃးလူႇထမ်းတြႃးၼႆႉ ၼႆဝႃႈ။ ၵွပ်ႈပိူဝ်ႈၸိူင်ႉၼၼ် ဢၼ်ႁဝ်းလႆႈမႃးထွမ်ႇထမ်းတြႃးၼႆႉ ၼႆၵေႃႈ မၼ်းၵေႃႈပဵၼ်ၵုသူဝ်ႇဢၼ်ယႂ်ႇတႄႉတႄႉၼႆလႄႈ ၼႂ်းဝၼ်းမိူဝ်ႈၼႆႉၼႆၵေႃႈ ဢမ်ႇၸၢင်ႈႁဵတ်းၸိူင်ႉႁိုဝ်ၼေႃႈ။ ၵွပ်ႈပိူဝ်ႈႁဝ်းလႆႈမႃးပဵၼ်ၶႅၵ်ႇ တီႈဝတ်ႉဝၢၼ်ႈဝဵင်းလူင်ႁဝ်းၼႆႉ ၼႆၵေႃႈ ယုမ်ႇယမ်ဝႃႈ ပေႃႈမႄႈဢွၵ်ႇသတ်ႉထႃးၶဝ် လႆႈပၼ်ၶႂၢင်ႉဢိတ်းၼိုင်ႈၼေႃႈ။ ၵွပ်ႈပိူဝ်ႈမၼ်းမႃးယၢမ်းမိူဝ်ႈ ပွႆးသုၵ်ႉသၵ်ႉၼႆလႄႈ ၵေႃႈလႆႈၵေႃႈ ၼႅတ်ႈၼႅတ်ႈၵၢင်ႈၵၢင်ႈၼေႃႈ ၵေႃႈဢမ်ႇၸၢင်ႈႁဵတ်းၸိူင်ႉႁိုဝ်ၼႆလႄႈ ဝၼ်းမိူဝ်ႈၼႆႉၵေႃႈ ၶႂ်ႈမႃးၽၢၵ်ႇတွၼ်ႈထမ်းတြႃး ပၼ်ပေႃႈမႄႈဢွၵ်ႇသတ်ႉထႃးၶဝ်။ ပေႃးဝၢႆးသေႁဝ်းလႆႈထွမ်ႇထမ်းတြႃးၵႂႃႇယဝ်ႉၼႆၵေႃႈ ႁဝ်းၵေႃႈတေလႆႈမႃး ၼင်ႈပတိပတ်ႉၵမ်ႇၽႃႇဝၼႃႇၵၼ် မိူၼ်ၼင်ႇဢၼ်ၸဝ်ႈဢုၼ်ႇႁဝ်းလႆႈၸၢင်ႈတိုဝ်းၵမ်မႃး ၸိူင်ႉႁိုဝ်ပဵၼ်ၸိူင်ႉႁိုဝ်မႃးၼႆၵေႃႈ ပေႃႈမႄႈဢွၵ်ႇသတ်ႉထႃးၶဝ်ၵေႃႈ တေလႆႈႁူႉၽွင်ႈ လၢႆးၸၢင်ႈလၢႆးတိုဝ်းလၢႆးၵမ်ႁဝ်းၼႆႉ မၼ်းပဵၼ်ၸိူင်ႉႁိုဝ်ၼႆ မၼ်းၵေႃႈဢမ်ႇယၢပ်ႇၼင်ႇၵဝ်ႇ မၼ်းငၢႆႈငၢႆႈၵူၺ်းၼင်ႇၵဝ်ႇၼေႃႈ။ ၵွပ်ႈပိူဝ်ႈၼၼ်ၼႆႉ ဢွၼ်တၢင်းႁဝ်းယင်းပႆႇလႆႈထွမ်ႇ ပႆႇလႆႈၼင်ႈတြႃးတူဝ်ၼၼ်ႉၼႆၵေႃႈ ႁႂ်ႈႁဝ်းပေႃးလႆႈထွမ်ႇတြႃး တီႈဢၼ်ၵူၼ်းႁဝ်းပဵၼ်ပုတ်ႉထသႃႇသၼႃႇၼႆႉ ၼင်ႇႁိုဝ်လႄႈ ႁဝ်းၵေႃႈပေႃးတေပွင်ႇၸႅင်ႈလႅင်းၸႂ် ၼႂ်းသႃႇသၼႃႇပုတ်ႉထ ၽြႃးပဵၼ်ၸဝ်ႈႁဝ်းၼႆႉၼႆႉ တႃႇႁဝ်းတေၵိူတ်ႇမႃး ပဵၼ်ၵူၼ်းၼႆႉ မၼ်းငၢႆႈငၢႆႈဝႃႈ။ တႃႇတေၵိူတ်ႇမႃးပဵၼ်ၵူၼ်းၼႆႉ မၼ်းပဵၼ်ဢၼ်ယၢပ်ႇတႄႉတႄႉဝႃႈ။ ၵိူတ်ႇမႃးပဵၼ်ၵူၼ်းယဝ်ႉၼႆႉ တႃႇႁဝ်းတေလႆႈမႃးထူပ်းၺႃး သႃႇသၼႃႇပုတ်ႉထၸဝ်ႈႁဝ်းၼႆႉၵေႃႈ ပဵၼ်ဢၼ်ယၢပ်ႇဝႃႈ။ ထူပ်းၺႃးသႃႇသၼႃႇပုတ်ႉထၸဝ်ႈႁဝ်းယၢပ်ႇယဝ်ႉ သၢမ်မႃးၼႆႉ တႃႇႁဝ်းတေလႆႈမႃးထွမ်ႇငိၼ်းတြႃးသဵတ်ႈၸႃႇၼႆႉၵေႃႈ ယၢပ်ႇၼႃႇဝႃႈ။ ထွမ်ႇငိၼ်းတြႃးသဵတ်ႈၸႃႇယဝ်ႉ ၼင်ႇႁိုဝ်လႄႈ ႁဝ်းပေႃးတေမီးၸႂ်ယုမ်ႇယမ်သတ်ႉထႃႇၼႆႉၵေႃႈ ပဵၼ်ဢၼ်ယၢပ်ႇဝႃႈ။ ၵႃႈၼႆႉ ပေႃးမီးၸႂ်ယုမ်ႇယမ်သတ်ႉထႃႇယဝ်ႉ ၼင်ႇႁိုဝ်လႄႈ ႁဝ်းပေႃးတေလႆႈၸၢင်ႈလႆႈတိုဝ်းၵမ်ဢဝ် ၶေႃႈသင်ႇၵႂၢမ်းသွၼ်ၶွင်ၽြႃးသပ်ႉပၼ်ႇၺုၸဝ်ႈၼႆႉၵေႃႈ ပဵၼ်ဢၼ်ယၢပ်ႇဝႃႈ။ ယၢပ်ႇဢၼ်ၼႆႉၼႆႉ မၼ်းယၢပ်ႇလိူဝ်ပိူၼ်ႈ ၼႂ်းလေႃးၵလူင်ၼႆႉ ယၢပ်ႇတီႈသုတ်းဝႃႈ။ မၼ်းယၢပ်ႇမွၵ်ႈၵႃႈႁိုဝ်ၼႆ ၽြႃးပုတ်ႉထၸဝ်ႈႁဝ်း တႅၵ်ႈၼိူင်းၼႆႉၼၼ်ႉ ၶဵမ်ၼိုင်ႈၼႆႉ ဢဝ်ပၵ်းဝႆႉတီႈၶဵမ် ဢဝ်ပၵ်းဝႆႉၼႂ်းၽႅၼ်ႇလိၼ် ၼႂ်းလူၵ်ႈႁဝ်းၼႆႉ ၶဵမ်မၢၵ်ႇၼိုင်ႈ သမ်ႉမႃးပၵ်းယူႇၼႂ်းမိူင်းသၢင်ပုၼ်ႉ။ ယဝ်ႉၵေႃႈ မၢၵ်ႇႁိၼ်ၼႆႉၼႆႉ တၢင်းၵႂၢင်ႈတၢင်းယႂ်ႇမၼ်းၼႆႉ မၼ်းမီးယူႇ 100 ယူႇၸၼႃႇ။ ၼႂ်း 100 ယူႇၸၼႃႇၼႆႉ ဢဝ်ဝိုတ်ႉလူင်းမႃးၼႂ်းမိူင်းသၢင်ၼႆႉ မွၵ်ႈၵႃႈ 3 လိူၼ်ပၢႆ ၸင်ႇတေမႃးထိုင်ၼႂ်းမိူင်းၵူၼ်းဝႃႈ။ မိူၼ်ၼင်ႇၶဵမ်တီႈလုၵ်ႉၼႂ်းမိူင်းၽူမ်း မႃးလူင်းမႃးထိုင်တီႈမိူင်းၵူၼ်းႁဝ်းၼႆႉ ၼႂ်းတႃႇတီႈႁိုဝ်မၼ်းမႃးတိူဝ်ႉသႂ်ႇၵၼ်ၼႆႉ ယင်းငၢႆႈယူႇဝႃႈ။ ပေႃးႁဝ်းထွမ်ႇတူၺ်းၼႆႉ မၼ်းယၢပ်ႇဢႃႈၼေႃႈ။ မၢင်ပွၵ်ႈၼႆႉ ႁဝ်းဢဝ်မိုဝ်းႁဝ်း ပေႃးတႃႁဝ်းဢမ်ႇလီမႃးၼႆႉ ဢဝ်မႆႁဝ်းၸီႉသႂ်ႇတီႈႁူးၶဵမ် ယင်းႁၼ်ယၢပ်ႇၼေႃႈၼေႃႈ။ ဢၼ်ၼႆႉ သမ်ႉဝႃႈၶဵမ်ယူႇၼိူဝ်မိူင်းၽူမ်းၼႆႉ သမ်ႉဢဝ်လူင်းမႃးၼႆႉ ႁိုဝ်မႃးတိူဝ်ႉၺႃးတီႈမိူင်းၵူၼ်းၼႆႉ မၼ်းယၢပ်ႇဢႃႈ ယၢပ်ႇဢႃႈၼေႃႈ။ ဢၼ်ၼၼ်ႉ ယင်းၽြႃးပုတ်ႉထၸဝ်ႈဝႃႈၼႆႉ ယင်းယၢပ်ႇဢၼ်ၼၼ်ႉတီႈတႄႉမၼ်း။ ဢၼ်ႁဝ်းလႆႈမႃး ဢၼ်ဝႃႈဢၼ်ယၢပ်ႇႁၢင်ႈလဵဝ်ၼႆႉ ဢၼ်ၼၼ်ႉယၢပ်ႇတီႈသုတ်းဝႃႈ။ ၵွပ်ႈပိူဝ်ႈၸိူင်ႉၼၼ် ဢၼ်ႁဝ်းမႃးၵိူတ်ႇမႃးပဵၼ်ၵူၼ်းၼႆႉ မၼ်းဢမ်ႇၸႂ်ႈၶွင်ငၢႆႈဝႃႈ မၼ်းပဵၼ်ဢၼ်ယၢပ်ႇတႄႉတႄႉဝႃႈ။ လိူဝ်သေၼၼ်ႉ ပုတ်ႉထၸဝ်ႈႁဝ်းသမ်ႉတႅၵ်ႈၼိူင်း မိူၼ်ၼင်ႇတဝ်ႇတႃဝွတ်ႇဝႃႈ။ ၼႂ်းတဝ်ႇတႃဝွတ်ႇၼႆႉ ၼႂ်း 100 ပီၼႆႉ မၼ်းၽုတ်းႁူဝ်ဢွၵ်ႇမႃးတီႈၼမ်ႉပၢင်ႇလၢႆႇၼႆႉ ၼိုင်ႈပွၵ်ႈဝႃႈ ၼမ်ႉမႁႃႇသမုတ်ႉတရႃႇၼၼ်ႉ သမ်ႉပဵၼ်တဝ်ႇတႃဝွတ်ႇ။ ၵႃႈၼႆႉသမ်ႉမီး ဢၼ်တီႈပိူၼ်ႈသႂ်ႇႁူး လေႃႉဝူဝ်းၼၼ်ႉ သမ်ႉလႆယူႇၼႂ်းၼမ်ႉပၢင်ႇလၢႆႇ။ ၵႃႈၼႂ်းၼမ်ႉပၢင်ႇလၢႆႇဝႃႈၼႆႉ မၼ်းဢမ်ႇၸႂ်ႈဝႃႈ မိူၼ်ၼမ်ႉမႄႈ မိူၼ်ၼမ်ႉၼွင်ယူဝ်းယူဝ်း ဢမ်ႇၸႂ်ႈလူး။ ပေႃးဝႃႈလူမ်းၽတ်ႉၵႂႃႇတၢင်းဢွၵ်ႇ ၽတ်ႉၵႂႃႇတၢင်းတူၵ်းၵေႃႈ မၼ်းၶိုၼ်ႈသုင်ၼႃႇ။ ၽတ်ႉၵႂႃႇၽတ်ႉမႃးၼႆႉ ၵႃႈၸူဝ်ႈမၼ်းတေမႃးသုပ်း တဝ်ႇတႃဝွတ်ႇၼႆႉ သမ်ႉ 100 ပီၼႆႉ ၶိုၼ်ႈမႃးၼိုင်ႈပွၵ်ႈ သမ်ႉပဵၼ်တဝ်ႇတႃဝွတ်ႇ ဢမ်ႇၸႂ်ႈပဵၼ်တဝ်ႇတႃလီၼႃႇ။ ၶိုၼ်ႈမႃးဢဝ်ႁူဝ် မၼ်းမႃးသုပ်းသႂ်ႇတီႈဢၼ်ႁူးလေႃႉၼၼ်ႉၼႆႉ ယင်းငၢႆႈယူႇဢႃႈ။ ၵူၺ်းၵႃႈ တၢၼ်ႇႁဝ်းတေလႆႈမႃးထူပ်း ဢၼ်ႁဝ်းမႃးပဵၼ်ၵူၼ်းယဝ်ႉ လႆႈမႃးထူပ်းၺႃးသႃႇသၼႃႇၽြႃးပုတ်ႉထၸဝ်ႈ ယဝ်ႉၵေႃႈ သမ်ႉလႆႈမႃးထွမ်ႇတြႃး ထမ်းတီႈမၼ်းပဵၼ်ဢၼ်တႄႉဝႃႈ ယဝ်ႉၵေႃႈ သမ်ႉလႆႈမီးၸႂ်ယုမ်ႇယမ်သတ်ႉထႃႇ ယဝ်ႉၵေႃႈ လႆႈၸၢင်ႈတိုဝ်းပတိပတ်ႉၵမ်ၼႆႉ ဢၼ်ၼႆႉၼႆႉ ယၢပ်ႇလိူဝ်ပိူၼ်ႈတီႈသုတ်းဝႃႈ။ ၵွပ်ႈပိူဝ်ႈၼၼ် ဢၼ်ႁဝ်းၵိူတ်ႇမႃးပဵၼ်ၵူၼ်း ႁဝ်းမႃးတႅၵ်ႈၼိူင်းတူၺ်းမိူဝ်ႈလဵဝ်ၼႆႉ ၵူၼ်းႁဝ်းၵေႃႈ ၵိူတ်ႇပဵၼ်မႃးလူးၼေႃႈ၊ ႁဝ်းၵေႃႈ မီးႁူ မီးတႃ မီးဢင်ႇၵလႃႇလၵ်ႉၶၼႃႇ တဵမ်တဵမ်ထူၼ်ႈထူၼ်ႈ။ ပွင်ႇဝႃႈ သႃႇသၼႃႇပုတ်ႉထၸဝ်ႈၼႆႉ ၽြႃးပုတ်ႉထၸဝ်ႈၼႆႉ မၼ်းမီးယူႇသၢမ်ၽြႃးဢူင်းဝႃႈ၊ မီးသၢမ်သူဝႃႈ။ ၸဝ်ႈၸၢႆးသိတ်ႉထတ်ႉထ ဢွၵ်ႇဝူတ်ႈ ၸၢင်ႈတုၵ်ႉၶၸရိယႃႇ ၼႂ်းၶၢဝ်းတၢင်း 6 ပီ 6 ပီယွမ် 2 လိူၼ်ၼၼ်ႉ လႆႈပဵၼ်မႃးၽြႃးပုတ်ႉထၸဝ်ႈ မိူဝ်ႈလိူၼ် 7 မူၼ်း လိူၼ် 7 ၶိုၼ်ႈ 15 ၶမ်ႈၼၼ်ႉ မိူဝ်ႈပူၼ်ႉမႃးၼၼ်ႉၼႃႇၼေႃႈ၊ မိူဝ်ႈပူၼ်ႉမႃး 5 6 7 8 ဝၼ်းၼၼ်ႉ ပဵၼ်ဝၼ်းၽြႃးပုတ်ႉထၸဝ်ႈ။ ဢၼ်ၼၼ်ႉ ၵိလေႇသႃႇၼႆႉ မူတ်းသဵင်ႈၵဵင်ႇႁၢႆၵႂႃႇ ၼႂ်း 1500 ၼႆႉ ၵွႆပႅတ်ႈသဵင်ႈသဵင်ႈ။ ပေႃးၵွႆပႅတ်ႈသဵင်ႈသဵင်ႈယဝ်ႉၼႆၵေႃႈ ႁွင်ႉဝႃႈ ၵိလေႇသႃႇၼိရေႃးထ သမ်ႇမႃႇသမ်ႇပုတ်ႉထဝႃႈ။ ဢၼ်ၼၼ်ႉ ၽြႃးပုတ်ႉထၸဝ်ႈ သူတီႈၼိုင်ႈဝႃႈ။ ပိူၼ်ႈႁွင်ႉဝႃႈ ၽြႃးပုတ်ႉထၸဝ်ႈတူဝ်တႄႉ ၽြႃးပုတ်ႉထၸဝ်ႈတူဝ်လိပ်းဝႃႈ။ ဢၼ်ၼၼ်ႉၵေႃႈ ႁဝ်းဢမ်ႇလႆႈၺႃး။ ပေႃးႁဝ်းလႆႈၺႃးၽြႃးပုတ်ႉထၸဝ်ႈ ႁဝ်းလႆႈထွမ်ႇထမ်းၽြႃးပုတ်ႉထၸဝ်ႈၼႆၵေႃႈ ႁဝ်းမိူဝ်းၸွမ်းၽြႃးပုတ်ႉထၸဝ်ႈမူတ်းဢႃႈ။ ၵွပ်ႈပိူဝ်ႈႁဝ်းဢမ်ႇလႆႈထွမ်ႇ ဢမ်ႇလႆႈၺႃးၸွမ်းပုတ်ႉထၸဝ်ႈလႄႈ ႁဝ်းၵေႃႈယင်းတိုၵ်ႉၶၢင်ႉဝႆႉယူႇ။ ၵူၺ်းၵႃႈ ၼႂ်းဢထၵထႃႇတႄႉဝႃႈ မိူဝ်ႈၽြႃးပုတ်ႉထၸဝ်ႈႁဝ်းပဵၼ်သပ်ႉပၺ်ႇၺု ၽြႃးပုတ်ႉထၸဝ်ႈၼၼ်ႉၼႆႉ မိူင်းၼႃးလၢႆးတႄႉသင် တီႈဢၼ်လပ်းသိင်ႇၼၼ်ႉတႄႉသင်ၼႆႉ ၽႆးၼႃးလၢႆးၼႆႉ မၼ်းၵိုတ်းပႅတ်ႈၵမ်းၼိုင်ႈဝႃႈ။ ဢၼ်ၸႃႉပဵၼ်ၽီၼႃးလၢႆး ၽီ သပ်ႉပၽီတင်းမူတ်းတင်းသဵင်ႈ ဢၼ်တီႈယူႇၼႂ်း ပဵၼ်ၽဵတ်ႇတႄႉသင် ပဵၼ်ဢသုရၵၢႆႇတႄႉသင် ဢၼ်တူၵ်းၼႃးလၢႆးတႄႉသင် ပေႃးလႆႈႁၼ်ငဝ်းလႅင်းၶွင်ၽြႃးပုတ်ႉထၸဝ်ႈယဝ်ႉၼႆၵေႃႈ ယုၵ်ႉမိုဝ်းသႃႇထုဢဝ်ၵမ်း။ ၵွပ်ႈပိူဝ်ႈႁဝ်းသမ်ႉပဵၼ် ႁဝ်းၵေႃႈတေၵႂႃႇပဵၼ်ၸိူင်ႉၼၼ် ႁဝ်းၵေႃႈဢမ်ႇႁူႉ။ ႁဝ်းလႆႈသႃႇထုတႄႉ ႁဝ်းလႆႈမႃးထူပ်းၺႃး သႃႇသၼႃႇၽြႃးပုတ်ႉထၸဝ်ႈမိူဝ်ႈလဵဝ်။ ဢၼ်ၼၼ်ႉႁွင်ႉဝႃႈ ၽြႃးပုတ်ႉထၸဝ်ႈသူတီႈၼိုင်ႈၼၼ်ႉၵေႃႈ ႁဝ်းဢမ်ႇလႆႈထူပ်းလႆႈၺႃးဝႃႈ။ ၵႃႈၼႂ်းၽြႃးပုတ်ႉထၸဝ်ႈသူတီႈသွင် ဢၼ်ဝႃႈၼၼ်ႉ ၼႂ်းၶၢဝ်းတၢင်း 45 ဝႃႇဝႃႈ ဢႃႇယုမၼ်းၸဝ်ႈလႆႈယူႇ 80 ဝႃႈ။ ဢၼ်ၼၼ်ႉႁွင်ႉဝႃႈ ၶၼ်ႇထႃႇၼိရေႃးထ သမ်ႇမႃႇသမ်ႇပုတ်ႉထၸဝ်ႈဝႃႈ။ ၶၼ်ႇထႃႇၼႆႉ ပွင်ႇဝႃႈ ၶၼ်ႇထႃႇႁႃႈၽႃႇၵၢၼ်ႁဝ်းၼႆႉ လပ်းတၢႆၵႂႃႇ။ ပေႃးဝႃႈၵႂၢမ်းႁဝ်းဝႃႈၵေႃႈ တၢႆၼၼ်ႉၼႃႇၼေႃႈ။ ပေႃးဝႃႈၵႂၢမ်းၽြႃးဢရႁၼ်ႇၶဝ်ဝႃႈ ဢဝ်ၵႂၢမ်းၽြႃးပုတ်ႉထၸဝ်ႈဝႃႈၼႆႉ ပိူၼ်ႈႁွင်ႉဝႃႈ ပရိၼိပ်ႉပၢၼ်ႇဝႃႈ။ ဢၼ်ၼၼ်ႉႁွင်ႉဝႃႈ ဢၼုပတိသေႇသၼိပ်ႉပၢၼ်ႇဝႃႈ။ မၼ်းလႆႈမႃးတုၵ်ႉၶ မၼ်းလႆႈမႃးၵိူတ်ႇထဝ်ႈပဵၼ်တၢႆထႅင်ႈ။ ဢၼ်ၼၼ်ႉ ၽြႃးပုတ်ႉထၸဝ်ႈသူတီႈသွင်ၼႆႉၵေႃႈ ႁဝ်းၵေႃႈဢမ်ႇလႆႈထူပ်းၺႃး။ ၵႃႈၼႂ်းၵႃႈပၢၼ်ၽွင်းယၢမ်းႁဝ်းလဵဝ်ၼႆႉ ႁဝ်းလႆႈမႃးထူပ်းၺႃး ၽြႃးပုတ်ႉထၸဝ်ႈသူတီႈသင် သူတီႈသၢမ်ဝႃႈ။ သူတီႈသၢမ်ၼႆႉ ပဵၼ်ၽြႃးပုတ်ႉထၸဝ်ႈသင်ၼႆႉ ၵူၺ်းၵႃႈ ၽြႃးပုတ်ႉထၸဝ်ႈမိူဝ်ႈလဵဝ်ၼႆႉ မၼ်းမီးၽြႃးပုတ်ႉထၸဝ်ႈတၢင်တူဝ်ဝႃႈ။ ဢၼ်ႁဝ်းႁဵတ်းႁၢင်ႈမိူဝ်ႈလဵဝ်ၼႆႉ ပိူၼ်ႈႁွင်ႉဝႃႈ ပုတ်ႉထၸဝ်ႈတၢင်တူဝ် ၽြႃးပုတ်ႉထၸဝ်ႈဝႃႈၼႆႉ။ ၵူၺ်းၵႃႈ ၽြႃးပုတ်ႉထၸဝ်ႈ တီႈဢၼ်မၼ်းပဵၼ်ပရမတ်ႉတႄႉတႄႉၼႆႉ မၼ်းသမ်ႉဢမ်ႇၸႂ်ႈၸိူင်ႉၼၼ်ဝႃႈ။ ၽြႃးပုတ်ႉထၸဝ်ႈ တီႈဢၼ်မၼ်းပဵၼ်ပရမတ်ႉထသဵတ်ႈၸႃႇတႄႉတႄႉၼႆႉ ႁွင်ႉဝႃႈၸိူင်ႉၼႆ ထမ်ႇမထႃႇတု သမ်ႇမႃႇသမ်ႇပုတ်ႉထဝႃႈ မီးယူႇသၢမ်မဵဝ်းဝႃႈ။ ထမ်ႇမ ဢၼ်ဝႃႈၼၼ်ႉ ပဵၼ်ပရိယတ်ႉတိလႄႈ ပတိပတ်ႉတိဝႃႈ မီးသွင်ဢၼ်။ ပရိယတ်ႉတိ မိူၼ်ၼင်ႇဢၼ်ပိူၼ်ႈႁဵၼ်းၵၼ် မိူၼ်ၼင်ႇဝတ်ႉရႃႇၸထၢၼ်လူင်ပႃႇလႅင် တီႈပဵၼ်ငဝ်ႈၶွင်မိူင်းယၢင်း တီႈႁွင်ႉဝႃႈ ပရိယတ်ႉတိ သင်ႇသွၼ်ဢဝ်ၼႂ်းၸၼ်ႉမုၼ်လႃႇလႄႈသင် ၸၼ်ႉတီး ၸၼ်ႉၵၢင် ၸၼ်ႉပၢႆလႄႈသင် မိူၼ်ၼင်ႇႁဝ်းဝႃႈ တီႈမိူင်းၸဵင်းတုင်ၼႆႉၵေႃႈ ဝတ်ႉရႃႇၸထၢၼ်လူင်ႁူဝ်ၶူင် လႄႈ ဝတ်ႉရႃႇၸထၢၼ်လူင်ပႃႇလႅင် ဢၼ်ၼၼ်ႉ ပိူၼ်ႈႁွင်ႉဝႃႈ ႁဵၼ်းဢဝ်ပရိယတ်ႉတိ ၶေႃႈသင်ႇၵႂၢမ်းသွၼ်ၶွင်ၽြႃးသပ်ႉပၺ်ႇၺုၸဝ်ႈ မိူဝ်ႈမၼ်းၸဝ်ႈယင်းတိုၵ်ႉယူႇ ၼႂ်းၶၢဝ်းတၢင်း တီႈဢၼ်မၼ်းၸဝ်ႈ ယင်းပႆႇဢဝ်ပရိၼိပ်ႉပၢၼ်ႇ တိူဝ်းၼႂ်းဝေးလႃးယူႇ 45 ဝႃႇၼၼ်ႉ ၶေႃႈသင်ႇၵႂၢမ်းသွၼ်ၶွင်ၽြႃးပုတ်ႉထၸဝ်ႈၼၼ်ႉ ဢၽိထမ်ႇမႃႇၼႆႉ မီးယူႇ 42,000 ဝႃႈ။ သုတ်ႉတၼ်ႇတႃႇၼႆႉ မီးယူႇ 21,000 ဝႃႈ၊ ဝိၼယၼႆႉ မီးယူႇ 21,000 ဝႃႈ၊ ထမ်းတင်းမူတ်းတင်းသဵင်ႈၼႆႉ မီးယူႇ 84,000 ဝႃႈ။ ဢၼ်ၼႆႉႁွင်ႉဝႃႈ တီႈဢၼ်ႁဝ်းပဵၼ်တုၽႃႇသင်ႇၶႃႇ ပဵၼ်သမၼဵၼ်းၵေႃႈလီ တီႈလႆႈသိုၵ်းသႃႁၢမ်ႈႁဵၼ်းဢဝ် ၼႂ်းပရိယတ်ႉတိ ၶေႃႈသင်ႇၵႂၢမ်းသွၼ်ၶွင်ၽြႃးသပ်ႉပၺ်ႇၺုၸဝ်ႈဝႃႈ။ ဢၼ်ၼႆႉႁွင်ႉဝႃႈထမ်း ဢၼ်ႁဝ်းၵႆႉလူႇၵႆႉတၢၼ်းၵၼ် ထမ်းပိတၵၢတ်ႈသၢမ်ၵွင်သေၼႆႉ ဢၼ်ၼႆႉမၼ်းၼႄၼမ်ၼႄတူဝ်ဝႃႈ။ ၵူၺ်းၵႃႈ ပေႃးထမ်းမၼ်းၼႄၼမ်ၼႄတူဝ်လႆႈ ပေႃးႁဝ်းဢမ်ႇတူၺ်းၼႂ်းတူဝ်ၼႂ်းၸႂ် ႁဝ်းဢမ်ႇႁၼ်လႆႈၼၼ်ႉ ပဵၼ်ထမ်းမဵဝ်းႁိုဝ်ၼႆ။ ထမ်ႇမၼႆႉ သပ်ႉပေႇ ထမ်ႇမႃႇ ဢၼတ်ႉတႃႇဝႃႈ၊ ထမ်းတင်းသဵင်ႈၼႆႉ ပဵၼ်ဢၼတ်ႉတဝႃႈ၊ ဢၼတ်ႉတတူဝ်လဵဝ်ၵူၺ်း။ ဢဝ်တင်ႈတႄႇ ဢၽိထမ်ႇမႃႇ 42,000၊ သုတ်ႉတၼ်ႇ 21,000၊ ဝိၼႆး 21,000 ၼၼ်ႉ သပ်ႉပေႇ သင်ႇၶႃႇရႃႇ ဢၼိၸ်ႉၸႃႇ၊ သပ်ႉပေႇ သင်ႇၶႃႇရႃႇ တုၵ်ႉၶႃႇ၊ သပ်ႉပေႇ ထမ်ႇမႃႇ ဢၼတ်ႉတႃႇဝႃႈ။ ထမ်းတင်းသဵင်ႈၼႆႉ ပဵၼ်ဢၼတ်ႉတတူဝ်လဵဝ်ၵူၺ်းဝႃႈ။ ဢၼ်ၼႆႉ ႁွင်ႉဝႃႈပဵၼ်ထမ်း ထမ်းမၼ်းဝႃႈၼႃႇ။ ထမ်းၼႆႉ မၼ်းပဵၼ်ဢၼ်တႄႉဝႃႈ။ ဢၼတ်ႉတၼႆႉ ပွင်ႇဝႃႈၸိူင်ႉႁိုဝ်ၼႆ ဢၼ်ႁဝ်းတုၵ်ႉၶယူႇၼႆႉ တုၵ်ႉၶၵွပ်ႈပိူဝ်ႈဢတ်ႉတဝႃႈ။ ၵဝ်ပဵၼ် ပဵၼ်ၵဝ် ၵဝ်မီး မီးၵဝ်ဢႃႈ ၵဝ်သီႇတူဝ်ဢႃႈ။ ၵဝ်ပဵၼ်ပေႃႈၸဝ်ႈႁိူၼ်း၊ ၵဝ်ပဵၼ်မႄႈၸဝ်ႈႁိူၼ်း၊ ၵဝ်ပဵၼ်ပူႇၵႄႇ၊ ၵဝ်ပဵၼ်ဢုၵ်ႉၵထ၊ ၵဝ်ပဵၼ်ၶုၼ်သိုၵ်း၊ ၵဝ်ပဵၼ်ၶုၼ်မိူင်း၊ ၵဝ်ပဵၼ်ၶုၼ်လူၵ်ႈၵမ်ႇၽႃႇ။ မိူဝ်ႈလဵဝ်ၼႆႉ ၵဝ်ပဵၼ်ၶုၼ်လိူၼ်ၶုၼ်လၢဝ် ပိူၼ်ႈလႆႈႁိမ်ၵၼ်ထိုင်ၼိူဝ်လိူၼ်ၼိူဝ်လၢဝ်ပုၼ်ႉၼႃႇ။ ႁဝ်းယင်းပႆႇလႆႈတီႈလႂ်တိူဝ်ႉ ပိူၼ်ႈၼႆႉၵေႃႈႁိမ်ၵၼ်ထိုင်ၼိူဝ်လိူၼ်ၼိူဝ်လၢဝ်ပုၼ်ႉၼႃႇ။ ၵွပ်ႈပိူဝ်ႈၵဝ်ပဵၼ်ၼႆႉ တေႃႇထိုင်မိူင်းသဝၼ်ၸၼ်ႉၽႃႉၵေႃႈ တေႇဝဝုတ်ႉတေႇဝလႃႇ ၶုၼ်ဢိၼ်းၶဝ်ၵေႃႈဝႃႈ ၶဝ်ပဵၼ် ၵဝ်ပဵၼ်ၶုၼ်ဢိၼ်း ၵဝ်ပဵၼ်ၽယႃးဢိၼ်းၼင်ႇၵဝ်ႇ။ တေႃႇထိုင်ၶုၼ်ၽူမ်းပုၼ်ႉၼႃႇ ၵဝ်ၵေႃႈဝႃႈ ၵဝ်ပဵၼ်ၶုၼ်ၽူမ်းပုၼ်ႉၼင်ႇၵဝ်ႇ။ ၵွပ်ႈပိူဝ်ႈၵဝ်ပဵၼ်ဝႃႈတူဝ်ၼိုင်ႈ ၵေႃႈၼႆ ပဵၼ်ၵဝ်လႆႈႁဵတ်းလႆႈတႄႇလႆႈသၢင်ႈဝႆႉဝႃႈ ဢမ်ႇဝႃႈသူၼ်ၼႆႉ ဢမ်ႇဝႃႈၼႃးၼႆႉ ဢမ်ႇဝႃႈႁိူၼ်းၼႆႉ ဢမ်ႇဝႃႈဝတ်ႉတီႈၼႆႈ ဢမ်ႇဝႃႈၼႂ်းမိူင်းယၢင်းၼႆႉ ၵဝ်လႆႈႁဵတ်း ၵဝ်လႆႈတႄႇ ၵဝ်လႆႈသၢင်ႈဝႆႉ ၸေႇတီႇၵွင်းမူး ဝတ်ႉဝႃးၽႃသိူဝ် ႁႆႈ လႄႈသင် သူၼ်လႄႈသင် ၼႃးလႄႈသင် သူၼ်ၶဝ်ႈ သူၼ်ဢွႆႇလႄႈသင် ၸိူဝ်းၼႆႉ ပဵၼ်ႁႆႈ ပဵၼ်သူၼ် ပဵၼ်ၼႃး ပဵၼ်ႁိူၼ်း တေႃႇထိုင်ဝၢၼ်ႈမိူင်း တေႃႇထိုင်လူၵ်ႈၵမ်ႇၽႃႇ တေႃႇထိုင်ၼိူဝ်လိူၼ်ၼိူဝ်လၢဝ်ပုၼ်ႉ တေႃႇထိုင်ၼႂ်းမိူင်းသဝၼ်ၸၼ်ႉၽႃႉလႄႈ မိူင်းၽူမ်းပုၼ်ႉၼႃႇ ၵဝ်လႆႈႁဵတ်း ၵဝ်လႆႈတႄႇလႆႈသၢင်ႈဝႆႉဝႃႈ။ ၵေႃႈၼႆ ၵဝ်မီးဝႃႈ ၵဝ်မီးပီႈမီးၼွင်ႉ ၵဝ်မီးၸိူဝ်ႉမီးၶိူဝ်း ၵဝ်မီးပိၺ်ႇၺႃႇတၢင်းမေႃ ၵဝ်မီးလုၵ်ႈၼွင်ႉတပႄးၼမ်ဝႃႈ ၵဝ်မီးဝၢၼ်ႈမီးမိူင်း ၵဝ်မီးၸိူဝ်ႉမီးၶိူဝ်း ၵဝ်မီးဢုတ်ႉၸႃႇငိုၼ်းၶမ်း ၵဝ်မီးလူၵ်ႈၵမ်ႇၽႃႇ ၵဝ်မီးလိူၼ်မီးလၢဝ် ၵဝ်မီးမိူင်းသဝၼ်ၸၼ်ႉၽႃႉ ၵဝ်မီးမိူင်းၽူမ်း ရူႇပၽူမ်း ဢရူႇပၽူမ်း ပိူဝ်ႈဝႃႈ ဢၼ်ၼႆႉ ၵေႃႈၼႆ မီးယၢင်ႇ ထိုင်တီႈသုတ်းမႃးၼႆႉ မီး ပေႃးၵဝ်မီး သမ်ႉမီးၵဝ်ဢႃႈ ၵမ်းၼႆႉ ပေႃးႁဝ်းမႃးၼင်ႈမိူဝ်ႈလဵဝ် မိူၼ်ပေႃႈမႄႈၶဝ် မႃးၼင်ႈမိူဝ်ႈလဵဝ်ၼၼ်ႉၼႃႇ ၶႃၵဝ်ၸဵပ်းၼၼ်ႉၼႃႇ ၵဝ်မီးၶႃဝႃႈၼႃႇ ၵဝ်မီးၶႃ ၵဝ်မီးမိုဝ်း ၵဝ်မီးတူဝ် ၵဝ်မီးႁူဝ် ၵဝ်မီးၸႂ် ၵဝ်မီးၸဵပ်းဝႃႈ ၵဝ်ၸိူဝ်းၼႆႉဝႃႈ ဢၼ်ၵဝ်ၸိူဝ်းၼႆႉ ပေႃးႁဝ်းပွင်ႇၸႅင်ႈလႅင်းၸႂ်ဝႃႈ မၼ်းၸႂ်ႈၵဝ် ပေႃးဝႃႈမၼ်းပဵၼ်ၶွင်ၵဝ်တႄႉတႄႉ မၼ်းလူဝ်ႇထဝ်ႈၼေႃႈ။ မီးႁူၵေႃႈလူဝ်ႇႁႂ်ႈမၼ်းလီ မီးတႃၵေႃႈလူဝ်ႇႁႂ်ႈမၼ်းလီ မီးၶဵဝ်ႈၵေႃႈလူဝ်ႇႁႂ်ႈမၼ်းလီ မိူဝ်ႈလဵဝ်မၼ်းပဵၼ်ၸိူင်ႉၼၼ်ၼေႃႈ။ မီးႁူၵေႃႈၼူၵ်ႇ မီးတႃၵေႃႈမူဝ်း မီးၶဵဝ်ႈၵေႃႈဝၢင်ႇ မီးၼိူဝ်ႉၼင်ၵေႃႈႁဵဝ်ႇ လုၵ်ႉၵေႃႈယၢပ်ႇ ၼင်ႈၵေႃႈယၢပ်ႇ လုၵ်ႉၵေႃႈၶၢင်း ၼင်ႈၵေႃႈၶၢင်းမႃးၼေႃႈ။ ပေႃးဝႃႈမၼ်းပဵၼ်ၶွင်ႁဝ်းတႄႉ ပေႃးဝႃႈမၼ်းပဵၼ်လုၵ်ႈႁဝ်းတႄႉၼႆ ႁဝ်းဝႃႈသင်မၼ်းလူဝ်ႇထွမ်ႇဢႃႈ ၼေႃႈ။ ပေႃးဝႃႈမၼ်းပဵၼ်ၼႃးႁဝ်းတႄႉ ႁႆႈသူၼ်ႁဝ်းတႄႉ ႁဝ်းပုၵ်ႈသွင်ႇမိူဝ်ႈလႂ်ၵေႃႈ လူဝ်ႇလႆႈၼမ်ႉမျၢတ်ႈဢႃႈ ယႃႇပေႁႂ်ႈမၼ်းသုမ်းဢႃႈ။ ပေႃးဝႃႈမၼ်းပဵၼ်ၼႃးပဵၼ်သူၼ်ႁဝ်းတႄႉ ပေႃးဝႃႈမၼ်းပဵၼ်လုၵ်ႈပဵၼ်လၢၼ်ႁဝ်းတႄႉ ပေႃးဝႃႈမၼ်းပဵၼ်ဝၢၼ်ႈပဵၼ်မိူင်းႁဝ်းတႄႉ မၼ်းပဵၼ်လႆႈၼၼ်ႉၼႃႇ။ ႁဝ်းသမ်ႉဝႃႈပဵၼ်ၶွင်ႁဝ်းယူႇဢႃႈ ပဵၼ်လုၵ်ႈၵဝ် ပဵၼ်မေးၵဝ် ပဵၼ်ၽူဝ်ၵဝ် ပဵၼ်ႁႆႈသူၼ်ၼႃးၵဝ် ၸိူင်ႉၼႆ။ ထိုင်တီႈမိူဝ်ႈႁဝ်းတၢႆၵႂႃႇၼႆႉ ဢၼ်လႂ်ၵေႃႈ ပိူၼ်ႈမိူဝ်းၸွမ်းႁဝ်း။ ႁဝ်းမီးၼႃး ႁဝ်းမီးငိုၼ်းၶမ်းဝႆႉၵေႃႈ ၵေႃႈပိူၼ်ႈပၼ်မိူဝ်း လိူဝ်သေဝႃႈ ႁဝ်းႁဵတ်းလီၵေႃႈ ႁဝ်းလႆႈလီ ႁဝ်းႁဵတ်းႁၢႆႉၵေႃႈ ႁဝ်းလႆႈႁၢႆႉ။ ၵူၺ်းၵႃႈ ၵဝ်ဢၼ်ၸိူဝ်းၼၼ်ႉၼႆႉ မၼ်းတေမေႃႁၢႆလႆႈယူႇၼႃႇ ၼႆႉမေႃႁၢႆယူႇ။ ပေႃးမၼ်းမႃးႁၼ်ၵဝ်ယဝ်ႉၼႆႉ ဢၼ်ၵဝ်တၢင်းၼွၵ်ႈၼႆႉ ႁၢႆပႅတ်ႈဢႃႈ။ ဢၼ်ဝႃႈလုၵ်ႈၵဝ် မေးၵဝ် ႁိူၼ်းၵဝ် မိူင်းၵဝ် ငိုၼ်းၶမ်းၶွင်ၵဝ် ပိၺ်ႇၺႃႇတၢင်းႁူႉတၢင်းမေႃၶွင်ၵဝ်ၼႆႉ ပေႃးဝႃႈမၼ်းမႃးႁၼ် ၶႃၸဵပ်း ဢႅဝ်ၸဵပ်း တွင်ႉၸဵပ်း ႁူဝ်ၸဵပ်း ၸႂ်ၵဝ်တေၶၢတ်ႇဢႃႈ ၵဝ်ၼႆႉၸဵပ်းၼႃႇ ၼႆႉ ဢၼ်ၸိူဝ်းၼၼ်ႉၼႃႇ ၵဝ်တၢင်းၼွၵ်ႈၼႆႉ မၼ်းႁၢႆပႅတ်ႈ။ ၵေႃႈၼႆ သမ်ႉၵိုတ်းၵဝ်တၢင်းၼႂ်းဢႃႈ။ ပေႃးႁဝ်းပေႉလႆႈၵဝ်တၢင်းၼႂ်းယဝ်ႉၼႆၵေႃႈ မၼ်းၵေႃႈၶႅမ်ႉဢႃႈ။ ဢၼ်ႁဝ်းႁၵ်ႉၼႃႇလိူဝ်ပိူၼ်ႈၼႆႉ ပဵၼ်ႁဝ်းလူးၼေႃႈ။ ဢၼ်ႁဝ်းဝႃႈ ႁဝ်းႁၵ်ႉလုၵ်ႈႁဝ်း ႁဝ်းဢမ်ႇၶႂ်ႈၽၢတ်ႇလုၵ်ႈႁဝ်း လုၵ်ႈႁဝ်းဢမ်ႇပႆႇပေႉတူဝ်တိူဝ်ႉ။ ႁဝ်းႁၵ်ႉမေး ဢမ်ႇၶႂ်ႈၽၢတ်ႇမေးတိူဝ်ႉ မေးၵေႃႈဢမ်ႇပႆႇပေႉတူဝ်။ ႁဝ်းႁၵ်ႉလၢၼ်ႁဝ်း လၢၼ်ၵေႃႈဢမ်ႇပႆႇယႂ်ႇတိူဝ်ႉ ႁဝ်းဢမ်ႇၶႂ်ႈၽၢတ်ႇၶဝ်။ တီႈတႄႉ ပေႃးမႃးဝူၼ်ႉတူၺ်းလီလီၼႆႉ ဢၼ်ႁဝ်းႁၵ်ႉၼႃႇလိူဝ်ပိူၼ်ႈၼႆႉ ပဵၼ်တူဝ်ႁဝ်း။ မိူဝ်ႈႁဝ်းယင်းပႆႇတႄႇၼႃႈႁေႃတေႃႇႁိူၼ်းတိူဝ်ႉ ပေႃးဝႃႈပဵၼ်ၵူၼ်းၸၢႆးၼႆၵေႃႈ ပေႃးဢမ်ႇမီးလုၵ်ႈမီးမေးၼႆၵေႃႈ လူဝ်ႇဢႅဝ်တီႈလီၵႄႈၼၼ်ႉၼေႃႈ၊ လူဝ်ႇဢႅဝ်ၵိၼ်လဝ်ႈ လူဝ်ႇဢႅဝ်တၢင်းၼီႈတၢင်းၼႃႈ မၼ်းသဵင်ႈငိုၼ်းၼမ်လူး။ ပေႃးပွၵ်ႈမႃးႁိူၼ်း သမ်ႉမႃးငဝ် သမ်ႉလူဝ်ႇႁႃငိုၼ်းထႅင်ႈဢဝ်လူး။ ပေႃးဢမ်ႇၸႂ်ႈၵေႃႈ ယွၼ်းပေႃႈယွၼ်းမႄႈၼႃႇ။ ပေႃးႁဵတ်းၸိူင်ႉၼႆမႃး တီႈၵုင်ႇၵႃႈဢႅဝ် ဢႅဝ်တိၵ်းတိၵ်းတႄႉ ဢမ်ႇလႆႈဢႃႈ၊ လူဝ်ႇတႄႇၼႃႈႁိူၼ်းဢႃႈ၊ လူဝ်ႇဢဝ်မေးဢႃႈ။ ပေႃးဢဝ်မေးမႃး ပေႃးႁႃငိုၼ်းႁႃၶမ်းမႃးၼႆၵေႃႈ မေးတေပဵၼ်ၵူၼ်းလုမ်းလႃးပၼ် လႄႈသင် ႁဵတ်းၶဝ်ႈႁဵတ်းၽၵ်းပၼ်ႁဝ်းလႄႈသင် တေပတ်းပူလုမ်းလႃးလႄႈသင် ႁဝ်းၵေႃႈဢမ်ႇလူဝ်ႇၵႂႃႇသဵင်ႈငိုၼ်းတၢင်းၼွၵ်ႈထႅင်ႈဢႃႈ။ မၼ်းတေပဵၼ်ႁေႃပဵၼ်ႁိူၼ်းၵႂႃႇ။ ဝၼ်းၼႃႈထႃႈပၢႆမႃးၼႆၵေႃႈ ႁဝ်းၵေႃႈတေယူႇၸိူင်ႉၼႆ ႁင်းၵူၺ်းတေဢမ်ႇပဵၼ်ၼႆ မၼ်းတေလႆႈမီးၵေႃႉမီးၵူႈ။ မဵဝ်းဝႃႈၵူၼ်းၸၢႆးၵေႃႈ မၼ်းလူဝ်ႇမီးမေး၊ မဵဝ်းဝႃႈမႄႈယိင်းၵေႃႈ သမ်ႉလူဝ်ႇမီးၽူဝ်ၼၼ်ႉ။ မိူၼ်ၼင်ႇႁဝ်းပဵၼ်မႄႈယိင်းၼႆၵေႃႈ ပေႃးတေယူႇၸိူင်ႉၼၼ် တေပဵၼ်သၢဝ်ယူႇလွၵ်းလွၵ်းလၢႆလၢႆၸိူင်ႉၼၼ်ၵေႃႈ ဢမ်ႇလႆႈ။ ပေႃးဝႃႈမဵဝ်းၵၢၼ်ၼၵ်းၵၢၼ်ၼႃ မႄႈယိင်းသမ်ႉဢမ်ႇႁဵတ်းလႆႈ။ ၵၢၼ်တေၵႂႃႇၵႃႉၵႂႃႇၶၢႆလႄႈ ၵႂႃႇဝၢၼ်ႈၼႂ်းမိူင်းၼႃႈလႄႈသင် ပေႃးၵၢင်ၶမ်ႈၵၢင်ၶိုၼ်းမႃး တေၵႂႃႇလႆႈၵေႃႉလဵဝ်ၵေႃႈ ဢမ်ႇလႆႈလူး၊ မၼ်းမိူၼ်ၵူၼ်းၸၢႆးၼႃႇ။ ၵူၼ်းၸၢႆးၼႆႉ ၵႂႃႇတၢင်းလႂ်ၵေႃႈလႆႈလူး။ ၵွပ်ႈပိူဝ်ႈမႄႈယိင်းၼႆႉၵေႃႈ ၶႂ်ႈပိုင်ႈၵူၼ်းၸၢႆးဝႃႈ လွင်ႈၼၵ်းလွင်ႈၼႃလႄႈသင် လွင်ႈၵၢၼ်ႁေႃၵၢၼ်ႁိူၼ်း လွင်ႈၵၢၼ်ဢုပ်ႇၵၢၼ်လၢတ်ႈၵၢၼ်ၸႃၼႆႉၵေႃႈ ပေႃးမၼ်းမီးလႄႈမၼ်းလီ ႁဝ်းၵေႃႈတေလႆႈ ပေႃးႁိူဝ်ႉပေႃးမွႆႈ ပဵၼ်သင်မႃးၵေႃႈ လႆႈလုမ်းလႃးၵၼ်ၼႆႉ မၼ်းၸင်ႇတေမီး။ ၵေႃႈၼႆ ပေႃးမီးၽူဝ်မီးမေးမႃးယဝ်ႉၼႆ သမ်ႉပေႃးဝႃႈမၼ်းမီးၵေႃႉမီးၵူႈၼႆ သမ်ႉၸၢင်ႈမေႃမေႃးၵၼ် မေႃၽိတ်းမေႃထဵင်ၵၼ်မႃး ႁဵတ်းၵႂႃႇႁဵတ်းမႃး ပေႃးမီးလုၵ်ႈၼႆ ပေႃႈၶဝ်တေၸႂ်ၼိမ်ဢိတ်းၼိုင်ႈ မၼ်းတေဢမ်ႇပေႉဢႅဝ် ၵွပ်ႈပိူဝ်ႈမၼ်းမီးလွင်ႈၵႆႉဢႅဝ်ၼႃႇ လႄႈသင် ၵႆႉၽိတ်းၵၼ်ၼႃႇ လႄႈသင် လိူဝ်သေၼၼ်ႉၵေႃႈ ပိူင်ၼိုင်ႈ ၵေႃႈၼႆ သွင်မႃးၼႆ ပေႃးႁဝ်းယူႇၸိူင်ႉၼႆလႄႈ ႁဝ်းမီးလုၵ်ႈမီးလၢင်းၼႆ ၶႃႈၵုၼ်ႁဝ်းလူး ၽႂ်တေတူၺ်း ၽႂ်တေတႅၼ်း၊ ပေႃးႁဝ်းထဝ်ႈၵႄႇမႃးလူး ၽႂ်သမ်ႉတေလဵင်ႉႁဝ်းၼႆ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁဝ်းၸင်ႇတေဝူၼ်ႉ ႁဝ်းၸင်ႇတေမီး။ ပေႃးႁဝ်းဢမ်ႇဝူၼ်ႉၸိူင်ႉၼၼ်ၵေႃႈ ႁဝ်းၵေႃႈဢမ်ႇၶႂ်ႈမီးၼင်ႇၵဝ်ႇ။ ၵေႃႈၼႆ ထိုင်တီႈမိူဝ်ႈမီးမႃးယဝ်ႉ မီးၽူဝ်ၵေႃႈယဝ်ႉ မီးမေးၵေႃႈယဝ်ႉ မိူဝ်ႈတိုၵ်ႉဢဝ်ၵၼ်ယူႇတႄႉၵေႃႈလီယူႇ ဝၢႆးသေၼၼ်ႉမႃးၼႆ ႁဝ်းမီးၽူဝ်မႃး ႁဝ်းၵေႃႈဝူၼ်ႉဝႃႈ ၽူဝ်ႁဝ်းၼႆႉပဵၼ်ၵူၼ်းလီ ဢမ်ႇၵိၼ်လဝ်ႈ ဢမ်ႇမဝ်းယႃႈ ဢမ်ႇဢႅဝ်ႇၵၢင်ၶမ်ႈၵၢင်ၶိုၼ်း ဢမ်ႇၶၢၼ်ႉ။ ၵူၺ်းၵႃႈ ထိုင်တီႈမီးမႃးၼႆ သမ်ႉၵၢၼ်ၵေႃႈဢမ်ႇႁဵတ်း သမ်ႉဢႅဝ်ႇၵၢင်ၶမ်ႈၵၢင်ၶိုၼ်း ၵိၼ်လဝ်ႈမဝ်းယႃႈ ပေႃးပွၵ်ႈမႃးႁိူၼ်း သမ်ႉပေႃႉလုၵ်ႈပေႃႉမေးၸိူင်ႉၼႆ။ သင်ဝႃႈမၼ်းႁူႉတင်ႈတႄႇငဝ်ႈမၼ်းတႄႉ မၼ်းဢမ်ႇဢဝ်ယဝ်ႉၽူဝ်ၼႆ ပေႃးမၼ်းၺႃးၽူဝ်ၸိူင်ႉၼၼ်ၼေႃႈ မႄႈယိင်းၵေႃႈဢမ်ႇၶႂ်ႈလႆႈ။ ၵေႃႈၼႆ ႁဝ်းပဵၼ်ၵူၼ်းၸၢႆးၼႆႉ ပေႃးႁဝ်းလႆႈမေး ႁဝ်းၵေႃႈထၢင်ႇဝႃႈ မေးႁဝ်းၼႆႉ တေလုမ်းလႃး ႁဵတ်းၶဝ်ႈႁဵတ်းၽၵ်းပၼ်ႁဝ်း ၸွႆႈၵဵပ်းငိုၼ်းၵဵပ်းၶမ်းပၼ်ႁဝ်း ၸိူင်ႉၼႆ ႁဝ်းၵေႃႈယုမ်ႇဝႃႈၸိူင်ႉၼၼ်ၼႆလႄႈ ႁဝ်းၸင်ႇတေမီး။ ၵေႃႈၼႆ ထိုင်မိူဝ်ႈမီးမႃး သမ်ႉပဵၼ်ၸိူင်ႉၼၼ် သမ်ႉၶီႈဢႅဝ်ႇၶီႈလႄႇ သမ်ႉၵႂႃႇဢႅဝ်ႇၸွမ်းႁၢင်ႈၸွမ်းသၢဝ် ဢႅဝ်ႇၵၢင်ၶမ်ႈၵၢင်ၶိုၼ်း ၵႂႃႇၸိူၵ်ႈလဵၼ်ႈတေႃႇၽႆႈတေႃႇလွင်းၸိူင်ႉၼႆ သမ်ႉႁဵတ်းၶဝ်ႈႁဵတ်းၽၵ်း လုမ်းလႃးထိုင်ႁဝ်းၼႆၵေႃႈ ပေႃးႁဝ်းမီးၸိူင်ႉ ႁဝ်းႁူႉဝႃႈမၼ်းမီးၸိူင်ႉၼႆၵေႃႈ ႁဝ်းၵေႃႈတေဢမ်ႇၶႂ်ႈဢဝ်ၼင်ႇၵဝ်ႇ။ မေးၼၼ်ႉ ၵေႃႈၼႆ ပေႃးမီးလုၵ်ႈၵေႃႈ ပိူဝ်ႈဝႃႈႁဝ်းထၢင်ႇဝႃႈ ၶဝ်တေဝႃႈငၢႆႈထွမ်ႇၵႂၢမ်းၼၼ်ႉၼႃႇ။ ၵမ်းၼႆႉ ပေႃးထိုင်တီႈယႂ်ႇမႃးယဝ်ႉ မႃးၵႃႈသုင်မႃးယဝ်ႉၼႆ သမ်ႉဢမ်ႇၸႂ်ႈၸိူင်ႉၼၼ်လူး။ ၽြႃးပုတ်ႉထၸဝ်ႈႁဝ်းဝႃႈ ပိယေႇႁိ ဝိပယေႃးၵေႃး တုၵ်ႉၶေႃး မၵ်ႉၵေႃး၊ ဢပိယေႇႁိ သမ်ႇပယေႃးၵေႃး တုၵ်ႉၶေႃး မၵ်ႉၵေႃး ဝႃႈ။ လုၵ်ႈဝႃႈငၢႆႈထွမ်ႇၵႂၢမ်း ဢၼ်ႁဝ်းႁၵ်ႉႁဝ်းမၵ်ႉႁဝ်းၸိူၵ်ႈၼၼ်ႉၼႆ ဢမ်ႇၽၢတ်ႇလိပ်းၵေႃႈ ၽၢတ်ႇတၢႆၵေႃႈ ပဵၼ်တုၵ်ႉၶဝႃႈ။ ဢၼ်ဝႃႈငၢႆႈထွမ်ႇၵႂၢမ်းၼႆႉ သမ်ႉယူႇၸွမ်းႁဝ်းလူး ၵႂႃႇယူႇမိူင်းပိူၼ်ႈၼၼ်ႉၼေႃႈ။ ဢၼ်ၵူၼ်းဝႃႈငၢႆႈထွမ်ႇၵႂၢမ်း ႁူႉၵႂၢမ်းႁူႉသင် ၵႆႉၵႆႉသူင်ႇငိုၼ်းမႃးပၼ်ႁဝ်း ၵႆႉမႃးၵၼ်ႇတေႃးႁဝ်း မီးယင်ပဵၼ်ၸိူင်ႉၼႆၵေႃႈ ၵႆႉသူင်ႇငိုၼ်းမႃး ဢမ်ႇၶီႈၶၢၼ်ႉ လုမ်းလႃးဝႆႉသေႇသေႇၼႆ သမ်ႉယူႇၸွမ်းႁဝ်း ၵႂႃႇယူႇမိူင်းပိူၼ်ႈ ၵေႃႈပဵၼ်တုၵ်ႉၶဝႃႈၼၼ်။ ပိူၼ်ႈႁွင်ႉဝႃႈ ၽၢတ်ႇလိပ်းဝႃႈၼၼ်။ ၵေႃႈၼႆ ယၢမ်းၵႃႈယႂ်ႇမႃး ယၢမ်းတိုၵ်ႉတေပဵၼ်ဝၢဝ်ႇပဵၼ်သၢဝ်လႄႈ ၵိုင်ႇၵၢင်ႇတၢႆပႆ တၢႆၵႂႃႇ ဢၼ်ၼႆႉၵေႃႈၽၢတ်ႇ ပိူၼ်ႈႁွင်ႉဝႃႈ ၽၢတ်ႇတၢႆဝႃႈ။ ၵူၼ်းဢၼ်ဝႃႈငၢႆႈထွမ်ႇၵႂၢမ်းသေတႃႉၼႆၵေႃႈ ပဵၼ်ၸိူင်ႉႁဝ်းသမ်ႉတုၵ်ႉၶယွၼ်ႉၸိူင်ႉၼႆ။ မၢင်ပွၵ်ႈၼႆႉ ၶဝ်ႁဵၼ်းလိၵ်ႈပၢႆးႁူႉပၢႆးမေႃ ၵတ်ႉၶႅၼ်ႇသေတႃႉၼႆၵေႃႈ ၵွပ်ႈပိူဝ်ႈႁဝ်းၶႂ်ႈႁႂ်ႈၶဝ်မီးတၢင်းႁူႉတၢင်းမေႃၼႆ မီးသူၼ်ၵေႃႈၶၢႆသူၼ် မီးၼႃးၵေႃႈၶၢႆၼႃး ၵွပ်ႈပိူဝ်ႈၶႂ်ႈႁႂ်ႈၶဝ်မီးတၢင်းႁူႉတၢင်းမေႃ။ ၵေႃႈၼႆ ပေႃးၶဝ်လႅတ်းသႅဝ်းမႃးယဝ်ႉၼႆၼႆႉ ၶဝ်ဢမ်ႇယူႇၸွမ်းႁဝ်းယဝ်ႉ ဝၢၼ်ႈလႂ်မိူင်းလႂ် ၶိုၼ်ႈယႂ်ႇမႂ်ႇသုင် ၶဝ်မိူဝ်းတီႈၼၼ်ႈၼႃႇ။ ဢၼ်ၼႆႉၵေႃႈ လီတႄႉလီယူႇ ၵူၺ်းၵႃႈ ဢၼ်ႁၵ်ႉသမ်ႉလႆႈယူႇၵႆၵေႃႈ ပဵၼ်တုၵ်ႉၶဝႃႈ။ ဢပိယေႇႁိ သမ်ႇပယေႃးၵေႃး တုၵ်ႉၶေႃး မၵ်ႉၵေႃး။ ၵူၼ်းဝႃႈယၢပ်ႇလိူဝ်ၵမ်း လုၵ်ႈဢၼ်ဝႃႈ လုၵ်ႈဢမ်ႇထွမ်ႇၵႂၢမ်း ႁဵတ်းၵႂႃႇၵူႈၸိူဝ်ႉလွင်ႈ ၵိၼ်ၵႂႃႇၵူႈၸိူဝ်ႉၵူႈမဵဝ်း ပေႃးဢမ်ႇပၼ်သမ်ႉလၵ်ႉ ႁဵတ်းၸိူင်ႉၼႆၵႂႃႇၵူႈၸိူဝ်ႉၵူႈမဵဝ်းၼႆ သမ်ႉလႆႈယူႇၸမ်ႁိမ်းႁွမ်းႁဝ်းယူႇ သမ်ႉလႆႈႁၼ်ၵၼ်ယူႇၵူႈဝၼ်းဝၼ်း မိူၼ်ၼင်ႇၸူၼ်ယူႇၼႂ်းႁိူၼ်း ၸူၼ်ယူႇၼႂ်းဝၢၼ်ႈၼႆၵေႃႈ ဢမ်ႇၶႂ်ႈႁၼ်ၵေႃႈႁၼ်ယူႇ ဢမ်ႇၶႂ်ႈထူပ်းၵေႃႈထူပ်းယူႇ ဢမ်ႇၶႂ်ႈလႆႈယူႇၸွမ်းၼႆၵေႃႈ သမ်ႉလႆႈယူႇၸွမ်းယူႇ ၵေႃႈပဵၼ်တုၵ်ႉၶဝႃႈၼႃႇ။ ဢၼ်ၼႆႉပိူၼ်ႈႁွင်ႉဝႃႈထမ်းဝႃႈ။ ပေႃးႁဝ်းမေႃဝူၼ်ႉဝၢင်းဝႃႈ ဢေႃႈ ၵူႈၸိူဝ်ႉၵူႈလွင်ႈၼႆႉ ၵိူတ်ႇမႃးၵေႃႈ ဢမ်ႇမီးသင်မႃးၸွမ်းႁဝ်းၼေႃႈ။ တင်ႈတႄႇမႃးတႄႇပတိသၼ်ထိၼႂ်းတွင်ႉမႄႈ ႁူဝ်ၵေႃႈဢမ်ႇပႆႇမီးတိူဝ်ႉ မိုဝ်းၵေႃႈဢမ်ႇပႆႇမီးတိူဝ်ႉ ၶႃၵေႃႈဢမ်ႇပႆႇမီးတိူဝ်ႉ မၼ်းတိုၵ်ႉပဵၼ်ၶွၼ်ႇလိူတ်ႈၼႆႉၼႃႇ။ ပေႃးႁိုင်ႁိုင်မႃး 2 လိူၼ် 3 လိူၼ်မႃး မၼ်းၸင်ႇလႆႈဢွၵ်ႇမႃး ႁူဝ်ၼႃႇ ၶႃမိုဝ်းၸင်ႇလႆႈဢွၵ်ႇမႃး။ ၸင်ႇဝႃႈ ႁဝ်းၵိူတ်ႇမႃးၵေႃႈ မၼ်းဢမ်ႇပႃးမႃးၸွမ်း ပေႃးတေဝႃႈ မၼ်းပဵၼ်တူဝ်ၶွင်ႁဝ်းတႄႉ။ ၵေႃႈၼႆ ပေႃးထိုင်တီႈၵိူတ်ႇမႃးၼႆၵေႃႈ ဢၼ်ပဵၼ်လုၵ်ႈပဵၼ်မေး ပဵၼ်ဢုတ်ႉၸႃႇ ၶူဝ်းၶွင်ငိုၼ်းၶမ်းႁဝ်းၵေႃႈ မၼ်းဢမ်ႇမႃးၸွမ်းႁဝ်းၼင်ႇၵဝ်ႇ။ တီႈတႄႉမၼ်း ၵူၺ်းၵႃႈ ပေႃးဝႃႈတႄႉဝႃႈ မိူဝ်ႈႁဝ်းၸၢင်ႈပတိပတ်ႉၵႃႈ ႁဝ်းဝႃႈ ပေႃးပွၵ်ႈၵႂႃႇႁိူၼ်းၼႆ ဝႃႈဢမ်ႇလႆႈ။ ပေႃးၸိူင်ႉၼၼ် ပေႃးသူဝႃႈ ဢမ်ႇမီးႁဝ်းၵေႃႈ သူယႃႇပေယူႇဢႃႈ ၵႂႃႇၸွမ်းၸဝ်ႈဢုၼ်ႇသဵင်ႈသဵင်ႈၼႆ ၵမ်းသုၵ်ႉသၵ်ႉၵၼ်ၼေႃႈ။ ဢၼ်ၼႆႉ ႁဝ်းမေႃဝႆႉဝၢင်းၸႂ်ၵႂႃႇလႃႈ ယႃႇပေဝႃႈဢွၵ်ႇသူပ်းမၼ်းၼႃႇၼေႃႈ။ ႁဝ်းဝႃႈၸိူင်ႉၼၼ်ၵႃႈ ဢၼ်ၵၢၼ်ဢၼ်ဝႃႈ ထမ်းဢၼ်ဝႃႈၼၼ်ႉ ဢၼတ်ႉတႃႇဢၼ်ဝႃႈၼႆႉ မၼ်းဢမ်ႇၸႂ်ႈၶွင်ၵဝ်ဢီႈမဵဝ်းဢႃႈ။ ပေႃးဝႃႈမၼ်းပဵၼ်ၶွင်ၵဝ်တႄႉၼႆ ယႃႇပေႁႂ်ႈမၼ်းမေႃးဢႃႈ တႃၼႆႉ ႁူၼႆႉ ယႃႇပေႁႂ်ႈမၼ်းၼူၵ်ႇဢႃႈ ႁႂ်ႈမၼ်းႁၢင်ႈလီမိူၼ်ၵၼ်ၵူႈၵေႃႉ ႁႂ်ႈမၼ်းမီးငိုၼ်းမီးၶမ်းၵူႈၵေႃႉ ႁႂ်ႈမၼ်းမိူၼ်ၸႂ်မိူၼ်ၶေႃးၵူႈၵေႃႉ ယႃႇပေၸဵပ်း ယႃႇပေတၢႆႁႂ်ႈၵေႃႉ ပေႃးမၼ်းပဵၼ်ၶွင်ႁဝ်းတႄႉၼေႃႈ။ ၵွပ်ႈပိူဝ်ႈမၼ်းပဵၼ်ၶွင်ႁဝ်းၼႆႉ မၼ်းမႃးဢဝ်ၵူႈဝၼ်းၵူႈဝၼ်းဢႃႈ။ ႁူၼႆႉၵေႃႈ ၸဝ်ႈမၼ်းၼႆႉ မႃးၵူႈဝၼ်းဢႃႈၼႆႉ။ မၢၵ်ႇတႃၼႆႉၵေႃႈ ၸဝ်ႈမႃးဢဝ်ၵူႈဝၼ်းဢႃႈ ႁဝ်းဢမ်ႇတၼ်းႁူႉၵူၺ်း။ ၶဵဝ်ႈႁဝ်းဝႃႈ ၼိူဝ်ႉၼင်ႁဝ်းဝႃႈ လွင်ႈယူႇလွင်ႈသဝ်းႁဝ်း ၸိူင်ႉၼႆၼႆႉ ၸဝ်ႈမႃးႁိမ်ဢဝ်ၵူႈဝၼ်းဢႃႈ။ ႁဝ်းတေၵႂႃႇမိူဝ်ႈလႂ်ဢႃႈ။ တၢင်းၼႃႈတႄႉ မၼ်းတိုၼ်းတေမီးလွင်ႈတၢင်းတၢႆမၢၼ်ႇမၢၼ်ႇၵူၺ်း၊ တိုၼ်းတေတၢႆမၢၼ်ႇမၢၼ်ႇၵူၺ်း တၢင်းၼႃႈၼႆႉ။ ဝၼ်းၼႃႈၵေႃႈ လိူၼ်ၼႃႈ၊ လိူၼ်ၼႃႈၵေႃႈ ပီၼႃႈ၊ တိုၼ်းတၢႆမၢၼ်ႇမၢၼ်ႇဢႃႈ။ ဝၼ်းၼိုင်ႈ ဝၼ်းၼိုင်ႈ ၼႃႈသီၼႃႈတႄႉ တိုၼ်းဢမ်ႇပူၼ်ႉၵႂႃႇတၢင်းလႂ်ဢႃႈ။ ဢၼ်ၼႆႉဝႃႈ ထမ်းမၼ်းဝႃႈၼၼ်ႉ ဢၼတ်ႉတႃႇဝႃႈၼၼ်ႉ မၼ်းဢမ်ႇၸႂ်ႈၶွင်ၵဝ်ဢီႈမဵဝ်းဝႃႈ။ ဢၼ်ၵဝ်တုၵ်ႉၶၼႆႉၵေႃႈ ပိူဝ်ႈႁဵတ်းသင်ၼႆၵေႃႈ ၸႂ်ယုင်ႈသုၵ်ႉသၵ်ႉၸွမ်းၵေႃႉၼႆႉ သုၵ်ႉသၵ်ႉၸွမ်းၵေႃႉၼၼ်ႉ၊ လုၵ်ႈၵေႃႉၼႆႉပေႉတူဝ် လုၵ်ႈၵေႃႉၼႆႉဢမ်ႇပေႉတူဝ် ဢၼ်ၼႆႉၵေႃႈဢမ်ႇမိူၼ်ၸႂ် ဢၼ်ၼၼ်ႉၵေႃႈ မၢင်ပွၵ်ႈ တိုၼ်းၶိုၼ်းၵေႃႈဢမ်ႇၸၢင်ႈၼွၼ်း။ မိူင်းလႅင်းပႅတ်ႈလၢႆလၢႆၸိူင်ႉၼႆ ၽိုၼ်ႉၵႂႃႇၽိုၼ်ႉမႃး တုၵ်ႉၶလၢႆလၢႆၸိူင်ႉၼႆ။ ၵွပ်ႈပိူဝ်ႈႁဝ်းဢဝ်မႃး ၶဝ်ႈဢူၵ်းၶဝ်ႈၸႂ်ႁဝ်း ပူၼ်ႉတီႈပူၼ်ႉတၢင်းၼႆ။ ၵူၺ်းၵႃႈ မိူဝ်ႈႁဝ်းႁဵတ်းၵၢၼ်တြႃးၼႆတႄႉၵေႃႈ ႁဝ်းလူဝ်ႇဝၢင်း၊ ႁဝ်းဢမ်ႇၸႂ်ႈဝႃႈ ဝၢင်းတင်းဝၼ်း ဝၢင်းတင်းပၢတ်ႈ ဝၢင်းတင်းလိူၼ်တင်းပီ ဢမ်ႇၸႂ်ႈ။ ဝၢင်း 1 ၸူဝ်ႈမူင်းႁႃႉ၊ ပေႃးႁဝ်းႁဵတ်းလႆႈ 1 ၼႃႇရီၵေႃႈ ႁဵတ်းလႆႈ 1 ၼႃႇရီၼႃႇ။ ပေႃးမႃးဝူၼ်ႉမႃးၼင်ႈ ဢေႃႈ မၼ်းဢမ်ႇၸႂ်ႈၵဝ်ဢီႈမဵဝ်းတႄႉလူးၼႆ ဝၢင်းလႆႈ 2 ၼႃႇရီၵေႃႈ 2 ၼႃႇရီ၊ ႁဝ်းဝၢင်းလႆႈၼမ်ၵေႃႈ လီၶႃႈၼႃႇ။ ပေႃးဢမ်ႇပဵၼ်ၸိူင်ႉၼၼ် ပေႃးႁဝ်းဢမ်ႇမေႃဝႆႉဝၢင်းၸႂ်ၸိူင်ႉၼႆၼႆႉ ၼႃးၵေႃႈပႆႇယဝ်ႉတိူဝ်း ပေႃးႁဝ်းဢမ်ႇယၢမ်ႈၽိုၵ်းတြႃးဝႆႉၼၼ်ႉၼႃႇ ၼႃးၵေႃႈဢမ်ႇပႆႇယဝ်ႉ သူၼ်ဢွႆႇၵေႃႈဢမ်ႇပႆႇလႆႈဢဝ်တိူဝ်း လုၵ်ႈၵဝ်ၵေႃႈဢမ်ႇပႆႇပေႉတူဝ်ႈတိူဝ်း ႁိူၼ်းၵဝ်ၵေႃႈယင်းဢမ်ႇပႆႇယဝ်ႉတိူဝ်း ယူႇယူႇၵႂႃႇၶုၵ်းၸႂ်လႆႈၼႃး ယူႇယူႇလႆႈ သူပ်းၵူင်ႁႂ်ႈတၢႆပႅတ်ႈ ပေႃးတၢႆပႅတ်ႈယဝ်ႉ သမ်ႉၵႂႃႇပဵၼ်သင် ၵႂႃႇပဵၼ်ၼူၵ်ႉယၢင်းဢႃႈ ၵႂႃႇယူႇပႂ်ႉၸွမ်းၼႃး မၢင်ၵေႃႉသမ်ႉပဵၼ်ႁွႆဝႃႈ မၢင်ၵေႃႉသမ်ႉၵႂႃႇပဵၼ်ငူးဢႃႈ မၢင်ၵေႃႉသမ်ႉၵႂႃႇပဵၼ်ၼူၵ်ႉဝႃႈ မၢင်ၵေႃႉသမ်ႉၵႂႃႇပဵၼ်မူဝႃႈ ၵွပ်ႈပိူဝ်ႈမၼ်းၸႂ်တိတ်းၼႃး ပုၼ်ႈတီႈမၼ်းပဵၼ်ၼႃးၵဝ်လူး။ ပေႃးၵဝ်တၢႆၵႂႃႇၼႆ ၵူၼ်းတၢင်းလင်တီႈသိုပ်ႇၼႆႉ မၼ်းဢမ်ႇဝူၼ်ႉဢႃႈ။ ပေႃးဢမ်ႇမီးၵဝ် ပေႃးဢမ်ႇပဵၼ်ၵဝ်ၼႆ ပိူၼ်ႈဢမ်ႇႁဵတ်းလႆႈၼႆ မၼ်းပဵၼ်ၸိူင်ႉၼၼ်ၼႃႇ။ မၼ်းဝူၼ်ႉပဵၼ်ၼႃးမၼ်းၼႃႇ။ သူၼ်ဢွႆႇၵေႃႈလီ သူၼ်သင်ၵေႃႈလီ ပဵၼ်ၸိူင်ႉၼၼ်ၼႃႇ။ ပေႃးႁဝ်းၸႂ်တိတ်းဢၼ်လႂ်ၵေႃႈ ပဵၼ်ဢၼ်ၼၼ်ႉ။ ၵမ်းၼႆႉ လုၵ်ႈၵေႃႈ ဢမ်ႇပႆႇပေႉတူဝ်ႈတိူဝ်ႉလူး။ မၢင်ၵေႃႉၶဝ်သမ်ႉဝႃႈ ပေႃးၵဝ်တၢႆၵႂႃႇၼႆ ၵဝ်ဢမ်ႇၵႂႃႇၵိူတ်ႇတီႈလႂ် ၵဝ်ၶိုၼ်းမႃးၵိူတ်ႇတီႈသူၶိုၼ်းၼႆ။ တေမႃးၵိူတ်ႇၶိုၼ်းတီႈလုၵ်ႈတီႈလၢၼ်ၶိုၼ်းၼႆ။ မၢင်ပွၵ်ႈၼႆႉ ႁဝ်းၵႆႉလၢတ်ႈလူးၼေႃႈ ၵူၼ်းထဝ်ႈၵႆႉဝႃႈလူး ၵဝ်ဢမ်ႇၵႂႃႇတၢင်းလႂ် ၵဝ်တေမႃးၵိူတ်ႇပဵၼ်လုၵ်ႈပဵၼ်လၢၼ်သူၶိုၼ်းၼႆ။ ၵမ်းၼႆႉ လုၵ်ႈႁဝ်းၼႆႉ ယင်းဢမ်ႇပႆႇတႄႇၼႃႈႁိူၼ်းလူး၊ ယင်းဢမ်ႇပႆႇမီးၽူဝ်မီးမေးတိူဝ်ႉလႄႈသင်၊ လၢၼ်ႁဝ်းၼၼ်ႉၵေႃႈ ယင်းဢမ်ႇပႆႇမီးၽူဝ်မီးမေးတိူဝ်ႉသင်၊ မၼ်းတေၵိူတ်ႇလႄႈ မၼ်းၸၢင်ႈၵိူတ်ႇ။ ပေႃးဝႃႈ ၸႂ်ဢၼ်ၼိုင်ႈတၢႆၵေႃႈ ၸႂ်ဢၼ်ၼိုင်ႈမၼ်းၵိူတ်ႇယဝ်ႉလူး၊ မၼ်းဢမ်ႇၸႂ်ႈဝႃႈ ၵႂႃႇပႂ်ႉဝႆႉယူႇလႄႈ မိူၼ်တေႇဝပုတ်ႉ တေႇဝရႃႉ မိူၼ်ၽီၵႂႃႇပႂ်ႉဝႆႉ မိူဝ်ႈလႂ်မၼ်းတေမီး၊ ပေႃးမၼ်းမီး ဢဝ်လၼ်ႇၶဝ်ႈတွင်ႉမၼ်းလႄႈ မၼ်းဢမ်ႇလႆႈ၊ မၼ်းႁဵတ်းၸိူင်ႉၼၼ်ဢမ်ႇလႆႈ။ ၵေႃႈၼႆ ဢမ်ႇၸၢင်ႈႁဵတ်းၸိူင်ႉႁိုဝ်လူး၊ မၼ်းၸႂ်တိတ်းလုၵ်ႈတိတ်းလၢၼ်ပူၼ်ႉတီႈ ၸႂ်တိတ်းႁေႃတိတ်းႁိူၼ်းပူၼ်ႉတီႈၼႃႇ၊ လုၵ်ႈၵေႃႈဢမ်ႇပႆႇမီးၽူဝ်တိူဝ်ႉ ဢမ်ႇပႆႇမီးမေးတိူဝ်ႉ ႁဵတ်းၸိူင်ႉႁိုဝ် မၼ်းဢမ်ႇၸၢင်ႈၶဝ်ႈၼႃႇ။ ၵေႃႈၼႆ ဢၼ်ႁဝ်းလဵင်ႉဝူဝ်းလဵင်ႉၵႂၢႆးဝႆႉလႄႈသင် ဢၼ်ႁဝ်းမီးမႃမီးမႅဝ်းဝႆႉ ယူႇၸွမ်းႁိူၼ်းႁဝ်းၼၼ်ႉ ယူႇယူႇၵႂႃႇလၼ်ႇၶဝ်ႈတွင်ႉမႃတွင်ႉမႅဝ်းပႅတ်ႈၼႃႇ၊ ၵႂႃႇလၼ်ႇၶဝ်ႈတွင်ႉဝူဝ်းတွင်ႉၵႂၢႆးပႅတ်ႈၼႃႇ။ ပေႃးၸႂ်တိတ်းဢၼ်လႂ်ၵေႃႈ မၼ်းၵႂႃႇၸွမ်းဢၼ်ၼၼ်ႉ။ မၼ်းလီၵူဝ်ၸိူင်ႉၼၼ် ပေႃးႁဝ်းဢမ်ႇမေႃဝႆႉဝၢင်းၸႂ်။ ၵေႃႈၼႆ ပေႃးႁဝ်းမေႃဝႆႉဝၢင်းၸႂ်ယဝ်ႉၼႆၵေႃႈ မၼ်းၵေႃႈတေၵတ်းယဵၼ်ၼၼ်ႉၼႃႇ။ ၵူၺ်းၵႃႈ မၢင်ပွၵ်ႈၼႆႉ ၶုၵ်းၸႂ်လႆႈၵၢၼ်လူႇၵၢၼ်တၢၼ်းမိူဝ်ႈလႄႈ မိူဝ်ႈလႂ်လူႇလႆႈတၢၼ်းဝႆႉၼမ်ၼႃႇလူးၼႆ။ သဝ်ဝိႁၢၼ်ၵေႃႈ မိူဝ်ႈလႂ်တၢၼ်းဝႆႉယႂ်ႇယႂ်ႇ၊ တီႈၼႆႈ တီႈႁွင်ႇၶိုၼ်ႈၼႆႉၵေႃႈ မိူဝ်ႈလႂ်တၢၼ်းဝႆႉၵေႃႈ မီးယူႇလူး၊ ဝိႁၢၼ်ၼႆႉၵေႃႈ မိူဝ်ႈလႂ်တၢၼ်းဝႆႉလူး၊ သႃလႃးၼႆႉၵေႃႈ မိူဝ်ႈလႂ်တၢၼ်းဝႆႉလူး။ ၵူၺ်းၵႃႈ မၢင်ၵေႃႉၼႆႉ မၼ်းပဵၼ်ၸိူင်ႉၼၼ်၊ မၼ်းတၢၼ်းၼႆႉ မၼ်းတၢၼ်းတႄႉ မၼ်းတၢၼ်းပဵၼ်ၶွင်မၼ်းၼႃႇ။ ပေႃးဝႃႈ မၼ်းတၢၼ်းသဝ်ဝိႁၢၼ်လင်ၼႆႉၼႆႉ ပေႃးဝႃႈ ထိုင်ဝၼ်းသိၼ်ဝၼ်းထမ်းမႃး ပေႃးၼႂ်းဝႃႇမႃးၼႆႉ မၼ်းမႃးၼင်ႈတီႈ မၼ်းမႃးၼွၼ်းတီႈမၼ်းတၢၼ်းၵႄႈ။ ပေႃးတၢင်ႇၵေႃႉမႃးၼွၼ်း ႁႂ်ႈဢမ်ႇၸႂ်ႈၵႂႃႇ ၵွပ်ႈပိူဝ်ႈမၼ်းတၢၼ်းဝႆႉ ၽႂ်ၵေႃႈဢမ်ႇပေႃးႁတ်းၼွၼ်း။ တီႈလႂ်ၵေႃႈမေႃမီးဝႃႈ။ ၵေႃႈၼႆ ပေႃးၶုၵ်းၸႂ်လႆႈသဝ်ဝိႁၢၼ် ၶုၵ်းၸႂ်လႆႈၶိုဝ်း မိူဝ်ႈလႂ်လူႇလႆႈတၢၼ်းဝႆႉလူးၼႆ မိူဝ်ႈမၼ်းတၢၼ်းၼႆႉ မၼ်းပေႃးတိတ်းၸပ်းၵပ်းဝႆႉ မၼ်းတၢၼ်းတႄႉလူး။ ၵေႃႈၼႆ ထိုင်တီႈမိူဝ်ႈမၼ်းတၢႆၵႂႃႇၼႆႉ သမ်ႉမႃးပဵၼ်ၽဵတ်ႇဝႃႈ ပဵၼ်ၽဵတ်ႇပႂ်ႉဝိႁၢၼ်။ ပေႃးပိူၼ်ႈၵႂႃႇၼွၼ်း ၵႂႃႇတဵၵ်းပိူၼ်ႈၼၼ်ႉၼႃႇ။ ဢၼ်ၼႆႉၵေႃႈ ႁၼ်တင်းၼမ်ဢႃႈ တင်းတႃႈၶီႈလဵၵ်းၵေႃႈ ႁၼ်တင်းၼမ်။ ၸိူင်ႉၼႆၵေႃႈ ၸၢင်ႈမီးဝႃႈ။ ပေႃးပဵၼ်ၸိူင်ႉၼၼ်ၵေႃႈ ၶုၵ်းၸႂ်လႆႈ မိူဝ်ႈလႂ်ဝူတ်ႈသၢင်ႈလွင်းလႄႈ လႆႈပိၵ်ႉၽႃႉပိၵ်ႉတူႉလႄႈ ၼႆဝႃႈ။ ၶုၵ်းၸႂ်လႆႈ မိူဝ်ႈလႂ်ႁဵတ်းၵုသူဝ်ႇတၢင်းလီၼမ်လူး သမ်ႉၶုၵ်းၸႂ်လႆႈၼႃႇ။ ပေႃးပိူၼ်ႈမႃးပၼ်တြႃးၼေႃႈ ၵူၼ်းႁဝ်းပေႃးတေတၢႆမႃးၼႆႉ မၼ်းတေမီးၵူၼ်းထဝ်ႈမႃးပၼ်သၽေႃးတြႃးလူး။ မၼ်းတၢႆ ႁဵတ်းၸိူင်ႉႁိုဝ်ၵေႃႈ ဢမ်ႇၸၢင်ႈတၢႆၼႃႇ၊ မႃးသူတ်ႇထမ်းပၼ်ၸိူင်ႉႁိုဝ်ၵေႃႈ ဢမ်ႇၸၢင်ႈတၢႆလူး။ ၵူၺ်းၵႃႈ လႆႈမႃးပၼ်သၽေႃးတြႃးၼႃႇ။ ၵုသူဝ်ႇတၢင်းလီ ဢၼ်တီႈမိူဝ်ႈလႂ်ႁဵတ်းဝႆႉၼႆႉ ၶုၵ်းၸႂ်လႆႈၽွင်ႈလူး၊ ဝိႁၢၼ်ၵေႃႈ မိူဝ်ႈလႂ်တၢၼ်း ၽႃႈၵေႃႈ မိူဝ်ႈလႂ်ဝူတ်ႈ၊ တူႉၵေႃႈ မိူဝ်ႈလႂ်ပိၵ်ႉလူး၊ မိူဝ်ႈဢမ်ႇၶုၵ်းၸႂ်လႆႈဢႃႈၼႆ။ ၵမ်းၼႆႉ မိူဝ်ႈႁဝ်းလူႇႁဝ်းတၢၼ်းၼၼ်ႉ ၽြႃးပုတ်ႉထၸဝ်ႈသမ်ႉဝႃႈ ယႃႇပေႁႂ်ႈမၼ်းၺႃးၽိတ်းတိူဝ်ႉႁႃႈၶေႃႈ ဢၼ်ႁဝ်းယွၼ်းၵႂႃႇမိူဝ်ႈၸဝ်ႉဢႃႈ။ ယႃႇပေယွၼ်းလွၵ်ႇယွၼ်းလၢႆႈဢႃႈ။ ယွၼ်းၼႆႉ ယွၼ်းပေႃးပွၵ်ႈၵႂႃႇႁဵတ်းဢဝ်ၵေႃႈ လေႃးလႄးၵၼ်ၼေႃႈ။ ၵူၼ်းဝႃႈ လေႃးလႄးဝႃႈ ႁဵတ်းလီဢဝ် ႁဵတ်းႁၢႆႉဝႃႈ ပိူၼ်ႈႁွင်ႉဝႃႈ ၵူၼ်းဝႃႈ လေႃးလႄးၵၼ်ဝႃႈ ၵူၼ်းဝႃႈ ၵႂၢမ်းထႆးၼႆႉ။ ပေႃးပဵၼ်ၸိူင်ႉၼၼ်မႃးၼႆႉ ႁဝ်းႁဵတ်းၵၢၼ်လီ ၵၢၼ်ထွတ်ႈ ၵၢၼ်မျၢတ်ႈၼႆႉ ၵူၺ်းၵႃႈ ၼိုင်ႈ ႁဝ်းသမ်ႉဢဝ်တူဝ်ၸႂ်ပိူၼ်ႈတၢႆ ပဵၼ်ၽီပဵတ်း ၽီၵႆႇ ၽီမူ ၽီဝူဝ်း ၽီၵႂၢႆး ၸိူဝ်းၼႆႉ သမ်ႉမႃးတိုၵ်ႉၶႃႁဝ်းဢႃႈ။ ပေႃးမိူဝ်းဢမ်ႇလႆႈလူႇလႆႈတၢၼ်းၵေႃႈ ၵဝ်ဢမ်ႇတၢႆယွၼ်ႉမိူဝ်းဝႃႈ၊ ၵွပ်ႈပိူဝ်ႈမိူဝ်းလူႇမိူဝ်းတၢၼ်းၼႆႉ ၵဝ်လႆႈတၢႆယွၼ်ႉမိူဝ်းၼႆႉ။ ၽြႃးပုတ်ႉထၸဝ်ႈသမ်ႉဝႃႈ ပေႃးတေႁဵတ်းၵၢၼ်လီၼႆႉ ႁႃႈၶေႃႈၼႆႉ ႁႂ်ႈမၼ်းလွတ်ႈဝႃႈ။ ယႃႇပေဢဝ်တူဝ်ၸႂ်ပိူၼ်ႈတၢႆ၊ ယႃႇပေလၵ်ႉဢဝ်ၶူဝ်ၶွင်ပိူၼ်ႈ၊ ယႃႇပေၵူတ်ႉၽူဝ်ၵူတ်ႉမေးပိူၼ်ႈ၊ ယဝ်ႉၵေႃႈ ယႃႇပေဝႃႈၵႂၢမ်းပႅတ်ႉၵႂၢမ်းလႅၼ်ပိူၼ်ႈ၊ ယႃႇပေၵိၼ်လဝ်ႈမဝ်းယႃႈဝႃႈ၊ ႁႂ်ႈလွတ်ႈႁႃႈဢၼ်ၼႆႉဝႃႈ။ မိူဝ်ႈႁဝ်းတၢၼ်းၼႃႇ ပေႃးဝၢႆးသေတၢၼ်းယဝ်ႉၵေႃႈ ၶႂ်ႈႁဵတ်းၸိူင်ႉႁိုဝ်ၵေႃႈ ယဝ်ႉတႄႉၼၼ်ႉတႄႉ။ မိူဝ်ႈႁဝ်းယင်းတိုၵ်ႉတၢၼ်းဝႃႈ မၼ်းပဵၼ်ၽြႃးဢႃၼိသူင်ႇတႄႉတႄႉ ႁဝ်းလႆႈလူႇလႆႈတၢၼ်း ႁဝ်းဝူတ်ႈၽႃႈပိၵ်ႉတူႉတႄႉ သဵင်ႈငိုၼ်း ဢၢၼ်ႇႁူဝ် သႅၼ်ငိုၼ်းၶႄႇမၼ်း ဢၢၼ်ႇႁူဝ် 400,000 ငိုၼ်းၶႄႇမၼ်းၸိူင်ႉၼႆ ဢၼ်ၼၼ်ႉ မၼ်းပဵၼ်ဢထိပ်ႉပႄႇသင်ဝႃႈ။ ၵူၺ်းၵႃႈ ဢၼ်ႁဝ်းတၢၼ်းယူႇၼႆႉ တၢၼ်းလဵၵ်ႉၵေႃႈယဝ်ႉ တၢၼ်းၼမ်ၵေႃႈယဝ်ႉ တၢၼ်းၵႄႇၵေႃႈယဝ်ႉ ႁႂ်ႈမၼ်းလွတ်ႈ ႁႂ်ႈမၼ်းလွတ်ႈသိၼ်ၶေႃႈႁႃႈၼႆဝႃႈ မၼ်းၸင်ႇတေပဵၼ်ၵုသလၼဝုၼ်ႇဝႃႈ။ သင်ဝႃႈမၼ်းလွတ်ႈၼႆ မၼ်းပဵၼ်လႆႈဝႃႈ ၵုသလၼဝုၼ်ႇ။ ၵွပ်ႈပိူဝ်ႈသင် တီႈဢၼ်ၶဝ်လႆႈတၢႆၵႂႃႇ မၢင်ပွၵ်ႈၼႆႉ ႁဝ်းလူႇႁဝ်းတၢၼ်းမႃးၼႆႉ ၵိၼ်လဝ်ႈမဝ်းယႃႈမႃး ၽိတ်းပေႃႉၵၼ်ၼႆႉ ၽိတ်းထဵင်ၵၼ် မၢင်ပွၵ်ႈဢဝ်ၵၼ်တၢႆသေၼႆႉ သမ်ႉပဵၼ်ဢၵုသူဝ်ႇၼၼ်ႉ။ ၵွပ်ႈပိူဝ်ႈၼၼ်ၼႆႉ ပေႃးၶုၵ်းၸႂ်လႆႈဢၼ်ၼၼ်ႉၼႆႉၵေႃႈ သမ်ႉၸၢင်ႈၸွႆႈလႆႈၼင်ႇၵဝ်ႇဢၼ်ၼၼ်ႉ ၵုသူဝ်ႇႁဝ်းလႆႈလူႇလႆႈတၢၼ်း။ ၵေႃႈၼႆ ပေႃးဝူတ်ႈၽႃႈပိၵ်ႉတူႉၼႆႉ ႁဝ်းသမ်ႉမႃးယူႇတီႈဝတ်ႉလႆႈ 3 ဝၼ်း ပေႃးသိုၵ်းၵွၼ်ႇၼႃႇ မၢင်ၵေႃႉမၢင်တီႈၼႆႉၼေႃႈ။ မၼ်းမိူၼ်မိူဝ်ႈၵူႈပွၵ်ႈလူး သမ်ႉလူဝ်ႇႁဵၼ်းတီႈလုမ်းမိူဝ်ႈလဵဝ်ၼႆႉ။ တီႈတႄႉတႄႉၵေႃႈ မႃးယူႇဝႆႉ 3 ဝၼ်းၼႆႉ ၼမ်ၼမ်ၵေႃႈ 7 ဝၼ်းၼႆႉ ယင်းဢမ်ႇထိုင်ၵၼ်ၼႆႉ မၢင်ပွၵ်ႈ မၢင်တီႈၼႆႉ မိူၼ်တႃႈၶီႈလဵၵ်းၼႆႉ 3 ဝၼ်းၼႆႉ ပျေႃႇပျေႃႇမူၼ်ႈမူၼ်ႈၼႆႉ ပေႃး 3 ဝၼ်းၵေႃႈ သိုၵ်းဢဝ်ဢႃႈ။ ၵႂၢမ်းႁူႉၵႂၢမ်းသွၼ်ၶွင်ၽြႃးပုတ်ႉထၸဝ်ႈပဵၼ်ၸိူင်ႉႁိုဝ် ၵႅၼ်ႇတႄႉၶွင်ပုတ်ႉထၸဝ်ႈပဵၼ်ၸိူင်ႉႁိုဝ်ၵေႃႈ ဢမ်ႇပွင်ႇႁူႉၼၼ်ႉၼႃႇ။ ၵေႃႈၼႆ ပေႃးမႃးၽိုၵ်းဝႆႉယဝ်ႉ ၵူႈၸိူဝ်ႉၵူႈလွင်ႈၼႆႉ မၼ်းဢမ်ႇၸႂ်ႈၶွင်ႁဝ်းတႄႉလူး ပွႆႇဝၢင်းၼၼ်ႉၼႃႇ ႁႂ်ႈႁဝ်းပေႉတူဝ်ပေႉၸႂ်ၼႃႇ။ ၵွပ်ႈပိူဝ်ႈ ပေႃးမႃးဝူၼ်ႉထတ်းသၢင်တူၺ်းလီလီၼႆႉ ဢၼ်ႁဝ်းဝႃႈမႃးမိူဝ်ႈၸဝ်ႉၼၼ်ႉ ၵွပ်ႈပိူဝ်ႈႁဝ်းႁၵ်ႉတူဝ်ႁဝ်းၼႆႉလိူဝ်ပိူၼ်ႈၼႃႇ။ ဢၼ်ႁဝ်းဝႃႈ မီးမေး မီးလုၵ်ႈ မီးၽူဝ်ၼႆႉ မၼ်းဢမ်ႇၸႂ်ႈဝႃႈ ႁဝ်းႁၵ်ႉပိူၼ်ႈ ဢမ်ႇၸႂ်ႈ။ ထိုင်တီႈသုတ်းမႃးၼႆႉ ႁဝ်းႁၵ်ႉတူဝ်ႁဝ်းလိူဝ်ပိူၼ်ႈၼႃႇ။ သင်ဝႃႈ ၽႅၼ်ႇလိၼ်သၼ်ႇမႃးလႄႈသင် ၾႆးမႆႈမႃးလႄႈသင်ၼႆႉ ႁဝ်းလူဝ်ႇဢဝ်တူဝ်ႁဝ်းပူၼ်ႉဢွၼ်တၢင်းဢႃႈ။ ႁဝ်းဢမ်ႇပႆႇၶုၵ်းၸႂ်လႆႈၽႂ်တိုၼ်း၊ ႁဝ်းတေဢဝ်တူဝ်ႁဝ်းၼႆႉ ဢွၵ်ႇဢွၼ်တၢင်းဢႃႈ။ ၵေႃႈၼႆ ပေႃးပဵၼ်ၸိူင်ႉၼၼ်ၼႆ ပေႃးႁဝ်းႁၵ်ႉတူဝ်ႁဝ်းၼႆၵေႃႈ တီႈပုတ်ႉထၸဝ်ႈဝႃႈ ဢၼ်တီႈပိုင်ႈလႆႈတႄႉတႄႉၼႆႉ ဢတ်ႉတႁိ ဢတ်ႉတၼေႃး ၼႃႇထေႃး ဝႃႈ မီးတူဝ်ၸဝ်ႈၵဝ်ႇၵူၺ်းဝႃႈ တေလႆႈပိုင်ႈဢိင်တူဝ်ၸဝ်ႈၵဝ်ႇ၊ ဢမ်ႇမီးၽႂ်ပိုင်ႈဢိင်ႁဝ်းလႆႈ။ ႁဝ်းမီးလုၵ်ႈမီးလၢၼ်ၼႆသေတႃႉၼႆၵေႃႈ ပေႃးမိူဝ်ႈႁဝ်းပဵၼ်ယေႃးၵႃႇ တၢင်းပဵၼ် တၢင်းၸဵပ်း တၢင်းၶႆႈ တၢင်းမႆႈ တၢင်းၼၢဝ်မႃးတႄႉ ပေႃးပဵၼ်ဝၼ်း 2 ဝၼ်း 3 ဝၼ်းၼႆၵေႃႈ ဢမ်ႇပဵၼ်သင်ၼႃႇ။ မၢင်ၵေႃႉၼႆႉ မၼ်းပဵၼ်ဢၼ်ႁူဝ်လိူၼ်ႁူဝ်ပီဢႃႈ၊ ပဵၼ်ယေႃးၵႃႇတၢင်းပဵၼ်ၼႆႉ ပဵၼ်လေႇၽႄႈတႃႉ ပဵၼ်တၢႆၽၢၵ်ႇဢႃႈ ဢမ်ႇၸၢင်ႈလုၵ်ႉၸၢင်ႈၵႂႃႇသေၼႆႉ။ ၵေႃႈၼႆ လုၵ်ႈႁဝ်းသမ်ႉ မီးဝႆႉႁႃႈၵေႃႉ ႁူၵ်းၵေႃႉ ၵဝ်ႈၵေႃႉ 10 ၵေႃႉလႄႈသင်ၼႆၼႆႉ မၢင်ၵေႃႉႁဝ်းသမ်ႉ ပၼ်ၼႆႉ မၼ်းၽဵင်ႇၼၼ်ႉၼႃႇ၊ ပၼ်ဢမူၺ်ႇၵၼ်ၽဵင်ႇၼႃႇ၊ ၵေႃႉၼႆႉလႆႈၵႄႈ ၵေႃႉၼႆႉလႆႈၼမ်ၼႆၵေႃႈ ၸၢင်ႈမီးလူး။ ၵေႃႈၼႆ ၶီႇၵႄႈၵၼ်ၼၼ်ႉၼႃႇ။ ပေႃႈႁဝ်းမႄႈႁဝ်းၼႆႉ ပၼ်သူၼမ်လူး သူၼႆႉ လူဝ်ႇၵႂႃႇလုမ်းလႃးၼမ်ၼမ်ဢႃႈ၊ လူဝ်ႇၵႂႃႇတူၺ်းၼမ်ၼမ်ဢႃႈ၊ လူဝ်ႇၵႂႃႇပၼ်ပေႃႈမႄႈၼမ်ၼမ်ဢႃႈ။ ဢၼ်ႁဝ်းလႆႈလႆႈတၢၼ်ႇတၢၼ်ႇမၼ်း ၵႆႉလူး ႁဝ်းမိူဝ်းတူၺ်းသေၵေႃႈလႆႈ။ ႁဵတ်ႇၵႂႃႇႁဵတ်ႇမႃး ပီႈၼွင်ႉႁဝ်းၽိတ်းၵၼ်ထၢင်ႇဝႃႈ။ ၸင်ႇဝႃႈ ႁဝ်းတေပိုင်ႈသင်တႄႉၵေႃႈ ဢမ်ႇလႆႈဝႃႈၼႆ။ ၵမ်းလိုၼ်းသုတ်းမႃးၼႆႉ တေလႆႈပိုင်ႈတူဝ်ဢိင်ၸဝ်ႈၵဝ်ႇၵူၺ်းဝႃႈ မီးငိုၼ်းမီးၶမ်းၵေႃႈ ပေႃးႁဝ်းပဵၼ်ယေႃးၵႃႇမႃးၼႆႉ မၼ်းၶႂ်ႈယႃသိုဝ်ႉယႃ မၼ်းဢမ်ႇႁၢႆလႆႈ။ ပေႃးမၼ်းၸမ်တၢႆမႃးတႄႉ သင်ဝႃႈမၼ်းႁၢႆလႆႈ ဢၼ်ပိူၼ်ႈပဵၼ်ၸဝ်ႈၽႃႉ ပိူၼ်ႈပဵၼ်ၶုၼ်ဝၢၼ်ႈၶုၼ်မိူင်း ပိူၼ်ႈပဵၼ်မေႃပဵၼ်သႃႇဝုၼ်ၼႆႉ ပိူၼ်ႈတၢႆယဝ်ႉဢႃႈ ပိူၼ်ႈႁၢႆၵၼ်မူတ်းဢႃႈ ၵွပ်ႈပိူဝ်ႈမၼ်းႁဵတ်းလႆႈဝႃႈ။ လိူဝ်သေၼၼ်ႉ ႁဝ်းတေလႆႈႁဵတ်းၸိူင်ႉၼႆ ႁဝ်းတေလႆႈပိုင်ႈဢိင်တူဝ်ၸဝ်ႈၵဝ်ႇ။ တႃႇတေပိုင်ႈဢိင်တူဝ်ၸဝ်ႈၵဝ်ႇၼၼ်ႉၼႆၵေႃႈ ႁဝ်းသမ်ႉတေလႆႈမီးတြႃးၼႂ်းတူဝ်ၼႂ်းၸႂ်ႁဝ်းၼၼ်ႉၼေႃႈ။ ပေႃးႁဝ်းမီးတြႃးၼႂ်းတူဝ်ၼႂ်းၸႂ်ႁဝ်းၼႆ ပေႃးႁဝ်းၸဵပ်းႁဝ်းပူၺ်ႇ ဢေႃႈ လုၵ်ႈၵေႃႉၼႆႉၵေႃႈ ဢမ်ႇမႃးတူၺ်းၵဝ်၊ လၢၼ်ၵေႃႉၼႆႉၵေႃႈ ဢမ်ႇမႃးတူၺ်းၵဝ် ဝူၼ်ႉႁႃ မႆႈၸႂ်ႁႃၵေႃႉၼႆႉ မႆႈၸႂ်ႁႃၵေႃႉၼၼ်ႉ မၼ်းမီးဢႃႈၼႃႇ၊ မၼ်းမေႃဝႆႉဝၢင်းၸႂ် မၼ်းမေႃပေႉတူဝ်ပေႉၸႂ်ဢႃႈၼႃႇ၊ မၼ်းတိုၵ်ႉမႆႈၸႂ်ၵေႃႉၼႆႉၵေႃႉၼၼ်ႉ။ ပေႃးပဵၼ်ၸိူင်ႉၼၼ်မႃးၼႆ တၢင်းၵႂႃႇမၼ်းၼႆႉ မၼ်းတေလူင်းတၢင်းတႂ်ႈတိၵ်းတိၵ်းဢႃႈ၊ ဢပႃႇယၽုမ်းတင်းသီႇ မၼ်းတေၵႂႃႇတီႈၼၼ်ႈတိၵ်းတိၵ်းဢႃႈ။ ၵေႃႈၼႆ ပေႃးႁဝ်းမႃးၽိုၵ်းဝႆႉယဝ်ႉ ၵၢၼ်တီႈႁဝ်းၼင်ႈတြႃး ႁဝ်းႁဵတ်းဢထုၵ်ႇတြႃး တီႈႁိူၼ်းတီႈလႂ်ၵေႃႈလီ ဢေႃႈ တီႈတႄႉ မၼ်းဢမ်ႇၸႂ်ႈၶွင်ၵဝ်ဢီႈမဵဝ်းလူး၊ မၼ်းပဵၼ်ၶွင်ၵဝ်ဢီႈမဵဝ်းလူး။ ဢီႈသင်ၵေႃႈ မၼ်းဢမ်ႇၸႂ်ႈၶွင်ၵဝ်ဢီႈမဵဝ်း။ ႁဝ်းဝူၼ်ႉမႃးလွင်ႈတူဝ်ႁဝ်း ၸဵပ်းၵူၼ်ႈၶိုၼ်ႈၵေႃႈ မၼ်းဢမ်ႇၸႂ်ႈၶွင်ၵဝ်။ မႃးဝူၼ်ႉလွင်ႈၸႂ်ႁဝ်း ၸႂ်တဵၼ်ႈႁဝ်း ၶႂ်ႈမိူၼ်ဢူၵ်းမိူၼ်ၸႂ်ႁဝ်းၵေႃႈ ဢမ်ႇမိူၼ်ၶွင်ၵဝ်။ ၵူႈၸိူဝ်ႉၵူႈလွင်ႈ ဢၼ်ဝႃႈတုၵ်ႉၶ ဢၼ်ဝႃႈတႄႉၵေႃႈ ၵမ်းမၼ်းၵေႃႈၵႂႃႇ၊ ဢၼ်သုၶတႄႉၵေႃႈ မၼ်းဢမ်ႇၸႂ်ႈၶွင်ၵဝ်တႄႉ၊ ပေႃးမၼ်းမႃး မၼ်းၵေႃႈၵႂႃႇ၊ ၵေႃႈဢၼ်လႂ်ၵေႃႈ ဢမ်ႇဢုပ်ႉပိူင်ႇလႆႈတႄႉၼႆႉ။ လၢႆးဢၼတ်ႉတၼႆႉ ပဵၼ်ၸိူင်ႉၼၼ်။ ဢၼ်ၼႆႉ ပိူၼ်ႈႁွင်ႉဝႃႈ ထမ်ႇမထႃႇတုဝႃႈ။ ထႃႇတုၼႆႉ ႁွင်ႉဝႃႈ ၸေႇတီႇၵွင်းမူး ဢၼ်ႁဝ်းလႆႈႁဵတ်း ဢၼ်ႁဝ်းလႆႈၶိုၼ်ႈမိူဝ်ႈလဵဝ်ၼႆႉ ဢၼ်ၼႆႉ ပိူၼ်ႈႁွင်ႉဝႃႈ ထႃႇတု။ ပိူၼ်ႈႁွင်ႉဝႃႈ ၸေႇတီႇၵွင်းမူး ပဵၼ်ထႃႇတု ပဵၼ်ထၢတ်ႈၼၼ်ႉၼႃႇၼေႃႈ။ ႁဝ်းၵေႃႈ ၸူဝ်ႈယုမ်ႇၵၼ် လႆႈၶိုၼ်ႈထၢတ်ႈၶိုၼ်ႈသင်ၼႆႉၼႃႇ။ ၵူၺ်းၵႃႈ ထႃႇတုဢၼ်ၼၼ်ႉ မၼ်းၼႄႁၢင်ႈၽၢင်ဝႃႈ။ ၵူၺ်းၵႃႈ ထႃႇတုဢၼ်ၸႅတ်ႈတီႈၽြႃးပုတ်ႉထၸဝ်ႈႁဝ်း မိူၼ်ၼင်ႇ ၶုၼ်ႁေႃၶမ်း ဢသေႃးၵထမ်ႇမရႃႇၸႃႇၼၼ်ႉ လႆႈပွႃးဢဝ်ထၢတ်ႈတေႃႇၽြႃးပုတ်ႉထၸဝ်ႈႁဝ်းၼၼ်ႉ 84,000 ဢႃႈ။ ဢဝ်ထမ်ႇမတႃႇၵႂႃႇ ၵူႈတီႈၵူႈတီႈ ၼႂ်းမိူင်းႁဝ်းလႄႈသင် မိူင်းပွတ်းဢွၵ်ႇပွတ်းတူၵ်း တင်းမိူင်းမၢၼ်ႈ ၼႂ်းသုဝၼ်ႇၼၽူႇမိ ၼႂ်းမိူင်းထႆး ပေႃးၸွတ်ႇၸေးၵႂႃႇတင်းသဵင်ႈ ဢၼ်ၼႆႉႁွင်ႉဝႃႈ ပဵၼ်ထၢတ်ႈတေႃႇၽြႃးပုတ်ႉထၸဝ်ႈ။ မိူၼ်ၼင်ႇမိူင်းယၢင်းႁဝ်းၵေႃႈ မီးယူႇလူးၼေႃႈ။ မၢင်ပွၵ်ႈ လိူၼ်လပ်းလိူၼ်မူၼ်းမႃး ထၢတ်ႈမၼ်းလႄႇဝႃႈၸိူင်ႉၼၼ်ၼႃႇ။ မၼ်းၵႆႉပဵၼ်ထၢတ်ႈၽြႃးပုတ်ႉထၸဝ်ႈ။ ဢၼ်ၼႆႉ မၼ်းၸၢင်ႈၼႄၼမ်ႉၼႄတူဝ်လႆႈ။ ၵူၺ်းၵႃႈ မၼ်းၼႄၼမ်ႉၼႄတူဝ်လႆႈ လိူဝ်ၼၼ်ႉသမ်ႉ ပိူၼ်ႈဝႃႈ ၶဵဝ်ႇၽၢင်ၶမ်းၽြႃးပုတ်ႉထၸဝ်ႈၼၼ်ႉၼႃႇ ယူႇၼႂ်းမိူင်းၶႄႇသိၵ်ႈၼိုင်ႈ ယူႇၼႂ်းမိူင်းသီႇႁူဝ်ႇလင်ႇၵႃႇသိၵ်ႈၼိုင်ႈ။ ဢၼ်ၼႆႉ မၼ်းႁၼ် မၼ်းမီးတႄႉ။ လႄႈသင် ဢၼ်ယူႇၼႂ်းမိူင်းၼၵႃးၼႆႉ ႁဝ်းဢမ်ႇႁၼ်ၼေႃႈ ပဵၼ်ၸိူင်ႉၵေႃႈ ယူႇၼႂ်းမိူင်းသဝၼ်ၵေႃႈ ႁဝ်းဢမ်ႇႁၼ် ယိၼ်းတႄႉယိၼ်းယူႇ ႁဝ်းဢမ်ႇႁၼ်။ ၵူၺ်းၵႃႈ ဢၼ်ပေႃးႁဝ်းၶႂ်ႈႁၼ်တႄႉတႄႉၼႆႉတႄႉၵေႃႈ မိူင်းၶႄႇမီး။ လိူဝ်သေၼၼ်ႉၵေႃႈ ၼႂ်းမိူင်းသီႇလင်ႇၵႃႇၵေႃႈမီး။ ဢၼ်ၼႆႉ ႁဝ်းဝႃႈ ထၢတ်ႈတႄႉ မၼ်းၼႄၼမ်ႉၼႄတူဝ်ဝႃႈ။ ၵူၺ်းၵႃႈ ထၢတ်ႈဢၼ်ၼၼ်ႉၼႆႉ မၼ်းၶိုတ်းဢၼ်ထၢတ်ႈမၼ်းယူႇၼႂ်းတူဝ်ၼႂ်းၸႂ်ႁဝ်းၼႆႉဝႃႈ။ ထႃႇတုဢၼ်ဝႃႈၼၼ်ႉ ဢၼ်ၸဵပ်းၵႅၼ်ႇတူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆ မႆႈၵတ်း ဢွၼ်ႇၶႅင် ၸူႉတုမ် ၸပ်းယႂ်ႇ ၸိုမ်းၸိုမ်းယွတ်ႇယွတ်ႇ ပဵၼ်ပဵၼ် ၵိူတ်ႇၵိူတ်ႇ လပ်းလပ်းယူႇ ဢၼ်ပေႃႈၶဝ်မႄႈၶဝ်ၼင်ႈမိူဝ်ႈလဵဝ်ၼႆႉ ဢၼ်မၼ်းၸဵပ်းၸဵပ်း ၵူၼ်ႈၵူၼ်ႈ ၶိုၼ်ႈၶိုၼ်ႈ မွႆးမွႆး ၵႅၼ်ႇၵႅၼ်ႇ ၸိူင်ႉၼႆ မၼ်းပဵၼ်ထၢတ်ႈဢၼ်ၼႆႉ။ ထၢတ်ႈဢၼ်တီႈပေႃႈမႄႈၶဝ် မိူဝ်းဝႆႈမိူဝ်ႈၸဝ်ႉၼႆႉ မၼ်းပဵၼ်ထၢတ်ႈၼႄ ႁႂ်ႈႁၼ်ႁၢင်ႈ ႁႂ်ႈႁဝ်းမီးမၢၵ်ႇတႃႁၼ် မၢၵ်ႇတႃၼိူဝ်ႉတူၺ်းႁၼ်ၼၼ်ႉၼႃႇၼေႃႈ။ ၵေႃႈၼႆ မၢၵ်ႇတႃၼႂ်း တႃႇတေတူၺ်းႁၼ်ၼႆႉ ပေႃးႁဝ်းယူႇၵတ်းၵတ်းယဵၼ်ယဵၼ်ၼႆႉ မၼ်းတေၸဵပ်းမႃးၼေႃႈ မိူၼ်ပေႃႈမႄႈၶဝ် ၽိုၼ်ႉၵႂႃႇၽိုၼ်ႉမႃးၼႃႇ ဢၼ်ၼၼ်ႉၼႃႇ ပဵၼ်ထၢတ်ႈမၼ်းၼႃႇ။ ၸဵပ်းၵႅၼ်ႇတူင်ႉတွတ်ႇ ၼဵတ်းသၢၼ်ႇၼႆႉ ပဵၼ်ထၢတ်ႈလူမ်းဝႃႈ။ ဢၼ်မႂ်ႇၵတ်းဢုၼ်ႇၼၢဝ်ၼႆႉ ပဵၼ်ထၢတ်ႈၾႆးဝႃႈ၊ ဢၼ်ၼၵ်းဝဝ်ဢွၼ်ႇၶႅင်ၼႆႉ ပဵၼ်ထၢတ်ႈလိၼ်ဝႃႈ၊ ဢၼ်ၸပ်းယၢႆႇၸိုမ်းယွပ်ႇပဵၼ်လူႉၼႆႉ ပဵၼ်ထၢတ်ႈၼမ်ႉဝႃႈ။ ပေႃးႁဝ်းႁၼ်ၸိူင်ႉၼႆတႄႉ ဢၼ်ၼႆႉ ႁဝ်းႁၼ်ထၢတ်ႈၸႅတ်ႈယဝ်ႉဝႃႈ။ ၵႃႈၼႆႉ သမ်ႇမႃႇသမ်ႇပုတ်ႉထ သမ်ႇမႃႇသမ်ႇပုတ်ႉထ သမ်ႉမီးယူႇသွင်ဢၼ်ၼင်ႇၵဝ်ႇ။ ပုတ်ႉထ တီႈဢၼ်ႁဝ်းႁဵတ်းယူႇမိူဝ်ႈလဵဝ်ၼႆႉ တီႈပဵၼ်ဢူင်းၽြႃးပုတ်ႉထရုပ်ႈ တီႈႁဵတ်းယူႇမိူဝ်ႈလဵဝ်ဢႃႈ။ ပေႃးဝႃႈတႆးယၢင်းႁဝ်းႁဵတ်းၼႆၵေႃႈ ႁဝ်းၵေႃႈၶႂ်ႈႁႂ်ႈမိူၼ်ၼႃႈတႃတႆးယၢင်းႁဝ်းၼၼ်ႉၼႃႇၼေႃႈ။ ပေႃးပီႈၼွင်ႉၶိုၼ်ႁဵတ်းၼႆၵေႃႈ ၶဝ်ၵေႃႈဝႃႈ ၽြႃးႁဝ်းၼႆႉ ပဵၼ်ၽြႃးၶိုၼ်ဢိူဝ်ႈ လူဝ်ႇႁဵတ်းမိူၼ်ၼႃႈၶိုၼ်ဢိူဝ်ႈၼႆ။ ပေႃးဝႃႈပီႈၼွင်ႉထႆးႁဵတ်းၼႆၵေႃႈ ၽြႃးႁဝ်းၼႆႉ ပဵၼ်ၽြႃးထႆးဢိူဝ်ႈ လူဝ်ႇႁဵတ်းမိူၼ်ၽြႃးထႆးဢိူဝ်ႈၼႆ။ ၵလႃးၵေႃႈဝႃႈၸိူင်ႉၼၼ် မၢၼ်ႈၵေႃႈဝႃႈၸိူင်ႉၼၼ်ၼႃႇ၊ ၶဝ်ၵေႃႈႁဵတ်းၼႃႈတႃၶဝ်မိူၼ်ၶဝ်လူး ၵႂႃႇတူၺ်းလွင်ႈၼေႃႈ။ မိူၼ်ၸိူင်ႉၼၼ်ၼႃႇ ႁဝ်းမႃးတူၺ်းၵေႃႈ ၶႂ်ႈမိူၼ်တႆးယၢင်းဝႆႉ ၼႃႈတႃဝႆႉ၊ ပေႃးဝႃႈၶႂ်ႈႁူႉၼႃႈတႃၵူၼ်းၼႂ်းဝၢၼ်ႈၼႆ လူဝ်ႇမႃးတူၺ်းၼႃႈတႃၽြႃးပုတ်ႉထၸဝ်ႈဢႃႈ။ ၵေႃႉလႂ်ႁဵတ်းၵေႃႈ ၵူၼ်းလႂ်မိူင်းလႂ်ဝၢၼ်ႈလႂ်ႁဵတ်းၵေႃႈ မိူၼ်ၵေႃႉၼၼ်ႉဝႃႈ။ ဢၼ်ၼႆႉ ပိူၼ်ႈႁွင်ႉဝႃႈ ၽြႃးပုတ်ႉထၸဝ်ႈ တီႈဢၼ်မၼ်းၼႄႁၢင်ႈၼႄတူဝ်ဝႃႈ။ ၽြႃးပုတ်ႉထၸဝ်ႈ တီႈဢၼ်ၼႄႁၢင်ႈၼႄတူဝ်လႆႈၼႆႉ ပဵၼ်သင်ၼႆ ပဵၼ်သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပဝႃႈ။ ၼႂ်းဢရိယမၵ်ႉၵ မီးဢူင်ค์ 8 ၼၼ်ႉ ႁဝ်းၵႆႉဝႃႈလူး ပေႃးဝႃႈႁဝ်း သူတ်ႇထမ်ႇမၸၵ်ႉၵပဝတ်ႉတၼသုတ်ႈၼၼ်ႉ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ သမ်ႇမႃႇဝႃႇၸႃႇ သမ်ႇမႃႇၵမ်ႇမၼ်ႇတႃႇ သမ်ႇမႃႇဢႃႇၸီႇဝ သမ်ႇမႃႇဝႃႇယႃႇမ သတိ သမ်ႇမႃႇသမႃႇထိၼၼ်ႉ ဢရိယမၵ်ႉမီးဢူင်ค์ 8 ၼၼ်ႉ။ ဢရိယမၵ်ႉမီးဢူင်ค์ 8 ၼႆႉ ဢဝ်ဢၼ်လႂ်ၼမ်းၼႃႇဢွၼ်ႁူဝ်။ ၽြႃးပုတ်ႉထၸဝ်ႈတႄႉတႄႉၼႆႉ ပဵၼ်တူဝ်သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပဝႃႈ။ သမ်ႇမႃႇတိတ်ႉထိၼႆႉ ပဵၼ်သင်ၼႆ သမ်ႇမႃႇတိတ်ႉထိၼႆႉ ႁၼ်တုၵ်ႉၶဝႃႈ။ သမ်ႇမႃႇသင်ႇၵပ်ႉပၼႆႉ ပိၸႃႇရၼႃႇဝႃႈ တုၵ်ႉၶၼႆႉ မၼ်းဢမ်ႇၸႂ်ႈၵဝ် ဢၼတ်ႉတၼႆႉ။ ပေႃးႁဝ်းယူႇႁေႃယူႇႁိူၼ်းၵေႃႈ ႁဝ်းမေႃႁဵတ်းလႆႈ တြႃးၼႆႉ မၼ်းဢမ်ႇၸႂ်ႈဝႃႈ လူဝ်ႇမႃးယူႇသွင်ႇၼႃႈၽြႃးလႄႈ ၵေႃႈပဵၼ်တြႃး ဢမ်ႇၸႂ်ႈ။ မိူၼ်ႁဝ်းၵိၼ် ႁဝ်းၵဵဝ်ႇ ၵိၼ်ယဝ်ႉ ၵဵဝ်ႇယဝ်ႉ ၵိၼ်ယဝ်ႉ ၵဵဝ်ႇယဝ်ႉ ဢေႃႈ ဢႃႇႁႃႇရၼႆႉ ပဵၼ်တုၵ်ႉၶလူး၊ ဢမ်ႇၶႂ်ႈၵိၼ်ၵေႃႈ ၵႃႈၵႃႈလႆႈၵိၼ်၊ ထိုင်ၶိင်ၵိၼ်ၵေႃႈ ၵႃႈၵႃႈလႆႈၵိၼ်၊ ဢမ်ႇၵိၼ်ၵေႃႈ ဢမ်ႇလႆႈ ပဵၼ်တုၵ်ႉၶလူး၊ ဢမ်ႇဝႃႈလႆႈလူး ပဵၼ်ဢၼတ်ႉတ။ ဢၼ်ၼႆႉၵေႃႈ ႁဵတ်းလႆႈဝႃႈ ပေႃးႁဝ်းဢမ်ႇႁူႉၸိူင်ႉၼၼ် ၵိၼ်ယူႇ ၵဵဝ်ႇယူႇ ၵိၼ်ယူႇ ၵဵဝ်ႇယူႇ ဢမ်ႇႁူႉဝႃႈ ဢႃႇႁႃႇရၼႆႉ ပဵၼ်တုၵ်ႉၶ၊ ဢမ်ႇႁူႉဝႃႈ တုၵ်ႉၶၼႆႉ ပဵၼ်ဢၼတ်ႉတၼႆၵေႃႈ ဝူဝ်းၵႂၢႆးၵေႃႈ ၵဵဝ်ႇ တိုၼ်းဝၼ်းၼႃႇ။ ၵဵဝ်ႇၵႂႃႇၵဵဝ်ႇမႃး ၵဵဝ်ႇၵိၼ်ယႃႇၵိၼ်ယႂ်ႇ တိုၼ်းဝၼ်းတိုၼ်းဝၼ်း ဝူဝ်းၵႂၢႆးၵေႃႈမီး ႁဝ်းယင်းဢမ်ႇၶိုတ်းဝူဝ်းၵႂၢႆးဝႃႈ။ ယၢင်ႈယဝ်ႉပႆယဝ်ႉ ယၢင်ႈယဝ်ႉပႆယဝ်ႉ ဢမ်ႇႁူႉဝႃႈမၼ်းပဵၼ်တုၵ်ႉၶ၊ ဢမ်ႇႁူႉဝႃႈတုၵ်ႉၶၼႆႉ ပဵၼ်ဢၼတ်ႉတၼႆၵေႃႈ ဝူဝ်းၵႂၢႆးမၼ်းၵေႃႈ ယၢင်ႈတိုၼ်းဝၼ်း၊ ဢၼ်ပဵၼ်ၵႂၢင်ပဵၼ်ၽၢၼ်းယူႇၼႂ်းထိူၼ်ႇၼႂ်းပႃႇၵေႃႈ ယၢင်ႈတိုၼ်းဝၼ်းၼႃႇ။ လူဝ်ႇလႆႈႁူႉဝႃႈ ႁဝ်းယူႇႁေႃယူႇႁိူၼ်းၵေႃႈ မိူၼ်ၼင်ႇႁဝ်းၼွၼ်းၵၢင်ၶမ်ႈၵၢင်ၶိုၼ်းမႃးၼႆႉ ၵမ်းၽိုၼ်ႉတၢင်းသၢႆႉ ၵမ်းၽိုၼ်ႉတၢင်းၶႂႃ ၵမ်းၼွၼ်းငၢႆ ၼိုင်ႈၶိုၼ်းၼိုင်ႈၶိုၼ်းၼႆႉ ၵႂႃႇၸူဝ်ႈမိူင်းတီႈလႅင်းၵေႃႈ ဢမ်ႇငၢႆႈငၢႆႈလူးၼေႃႈ။ ပေႃးမၼ်းၼွၼ်းလပ်းလီၼႆႉ တူဝ်ႁဝ်းၼႆႉၵေႃႈ ပေႃးပဵၼ်ဢၼ်ယၢပ်ႇဢႃႈ မၼ်းပဵၼ်ၶွင်ၼၵ်းလူင်ဢၼ်ၼၼ်ႉၼေႃႈ တုၵ်ႉၶလူင်ဢၼ်ၼၼ်ႉ လူဝ်ႇလႆႈႁၼ်ၸိူင်ႉၼၼ်ဝႃႈ မၼ်းပဵၼ်တူဝ်တုၵ်ႉၶဝႃႈ။ ဢေႃႈ တုၵ်ႉၶၼႆႉၵေႃႈ ဢမ်ႇဝႃႈလႆႈလူး ၵွပ်ႈပိူဝ်ႈႁဝ်းမႃးမီးရုပ်ႈၼၢမ်ႇၶၼ်ႇထႃႇ ဢီႈသင်ၵေႃႈ မၼ်းဢမ်ႇမိူၼ်ၵဝ်ႇ ယူႇယူႇ ၵွႆႈထဝ်ႈထဝ်ႈမႃးလွႆးလွႆး ၵွႆႈၵွႆႈၵိူင်းၵိူင်းၵိူင်းမႃးလွႆးလွႆး ၵွႆႈၵွႆႈလွင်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 ႈမႃး တေႃႇထိုင်ပေႃးလိူၼ်လပ်း ဝၼ်းၼိုင်ႈ တီႈႁိုဝ်မၼ်းထဝ်ႈမႃးလႄႈ ဢသၢၵ်ႈၼုမ်ႇမႃး ဢမ်ႇပဵၼ်လႆႈ ထဝ်ႈမႃးလႄႈ ယေႃးၵႃႇမၼ်းတေႁၢႆၸွမ်းထဝ်ႈ ဢမ်ႇပဵၼ်လႆႈ။ ပေႃးႁဝ်းႁၼ်သၽေႃးၸိူင်ႉၼၼ်ၼႆ မၼ်းၸင်ႇတေဝႃႈပဵၼ်ပုတ်ႉထဝႃႈ။ ပေႃးႁဝ်းဢမ်ႇႁူႉႁၼ်သၽေႃးၸိူင်ႉၼၼ်ၼႆ ဢမ်ႇပဵၼ်ပုတ်ႉထဝႃႈ။ ဢၼ်ၼႆႉ သၢမ်တူဝ်ၼႆႉ ပေႃးႁဝ်းလႆႈမႃးထူပ်းမႃးငိၼ်း လႆႈမႃးၵျၢင်ႉတိုဝ်းၵမ်ၵေႃႈ ပွင်ႇဝႃႈႁဝ်းလႆႈထူပ်းဢဝ်ၽြႃးၼႆႉ။ ပေႃးႁဝ်းဢမ်ႇႁူႉ ဢမ်ႇလႆႈထွမ်ႇလႆႈငိၼ်းၼႆၼႆႉ ၽြႃးၶႂ်ႈသူယႂ်ႇၵႃႈႁိုဝ်ယႂ်ႇ ၶႂ်ႈမီးၼမ်ၵႃႈႁိုဝ်မီးၼမ် ထမ်းပေႃးတဵမ်ၵႂႃႇသဵင်ႈသဵင်ႈ ပေႃးႁဝ်းဢမ်ႇဢၢၼ်ႇၼႆ မၼ်းပဵၼ်ၸိူင်ႉႁိုဝ်ၵေႃႈ ဢမ်ႇမီးဢထိပ်ႉပႄႇသင် ဢမ်ႇႁူႉဢထိပၢႆမၼ်းၵေႃႈ ၽြႃးၼႆႉမၼ်းၶႂ်ႈ ၽြႃးၼႆႉသၵ်ႉသိတ်ႉ ၽြႃးၼႆႉဝိသဵတ်ႇ ႁဝ်းမိူဝ်းဝႆႈၵႃႈႁိုဝ်ၵေႃႈယဝ်ႉ မၼ်းပၼ်ႁဝ်းလႆႈ ၽြႃးပုတ်ႉထၸဝ်ႈၼႆႉ မိူၼ်ပေႃႈမႄႈဢွၵ်ႇၶဝ် ဝုၼ်ၸဝ်ႈၵေႃႈ ဢမ်ႇပၼ်ပေႃႈမႄႈဢွၵ်ႇလႆႈ တူႈပီႈၶဝ်ၵေႃႈ ဢမ်ႇပၼ်ပေႃႈမႄႈဢွၵ်ႇလႆႈ။ ပေႃႈမႄႈဢွၵ်ႇၵေႃႈ ယွၼ်းၸိုဝ်ႈၵေႃႈ မၼ်းဢမ်ႇယွၼ်းလႆႈ။ ပေႃးမၼ်းယွၼ်းလႆႈၼႆ ၵႂႃႇၸွမ်းၽြႃးပုတ်ႉထၸဝ်ႈမူတ်းယဝ်ႉဢႃႈ။ ႁဝ်းၼႆႉ မႃးယွၼ်းၵၼ် ၵူႈသိၼ်ၵူႈသိၼ်ၼူၼ်ႉၼေႃႈ။ ပေႃးဝႃႈမၼ်းပၼ်ငၢႆႈတႄႉ ၽြႃးပုတ်ႉထၸဝ်ႈၼႆႉ ပၼ်မူတ်းယဝ်ႉဢႃႈ။ မၼ်းယူႇဢႃႈ ၼႂ်းမိူင်းပျီႇထွင်ႇသု ၼႂ်းမိူင်းဢၼ်ယုမ်ႇယမ်သႃႇသၼႃႇပုတ်ႉထၸဝ်ႈႁဝ်းၼႆႉ ၼႂ်းမိူင်းမၢၼ်ႈမိူင်းတႆးႁဝ်းၼႆႉ ၵႂႃႇၼိပ်ႉပၢၼ်ႇမူတ်းဢႃႈ ပေႃးမၼ်းယွၼ်းလႆႈ။ ပေႃးမၼ်းပၼ်ၵၼ်လႆႈ မိူင်းထႆးၵေႃႈ ၵႂႃႇၼိပ်ႉပၢၼ်ႇမူတ်းဢႃႈ ၵွပ်ႈပိူဝ်ႈမၼ်းယွၼ်းလႆႈဝႃႈ ႁဝ်းလူဝ်ႇလႆႈႁဵတ်းဢဝ်ဢႃႈ ၸင်ႇတေလႆႈဝႃႈ။ တႃႇတေႁဵတ်းဢဝ်ၼႆႉ တေလႆႈႁၼ်သင်ၼႆ တေလႆႈႁၼ်တုၵ်ႉၶ တေလႆႈႁူႉဝႃႈ တုၵ်ႉၶၼႆႉပဵၼ်ဢၼတ်ႉတ။ ယူႇလႆႈ ပေႃးမႃးၼင်ႈတြႃးၼႆႉ ယႃႇပေၵူဝ် ၸိုဝ်ႈၵေႃႈ ဢၼ်ဝႃႈတုၵ်ႉၶၼႆႉ ႁဝ်းတိုၼ်းတေလႆႈထူပ်းမၼ်းမၼ်းဢႃႈ။ ၸႃႇတိတုၵ်ႉၶ ၸရႃႇတုၵ်ႉၶ ပျႃႇထိပိတုၵ်ႉၶ မရၼပိတုၵ်ႉၶ ပိယေႇႁိ ဝိပယေႃးၵေႃး တုၵ်ႉၶေႃး မၵ်ႉၵေႃး ဢပိယေႇႁိ သမ်ႇပယေႃးၵေႃး တုၵ်ႉၶေႃး မၵ်ႉၵေႃး။ ဢၼ်ၼႆႉ ပုတ်ႉထၸဝ်ႈဝႃႈ ပဵၼ်တူဝ်တုၵ်ႉၶသဵတ်ႈၸႃႇ။ ၵူၺ်းၵႃႈ ႁဝ်းထွမ်ႇမူႇသေတႃႉၼႆၵေႃႈ တၢၼ်ႇႁဝ်းတေပွင်ႇၸႂ်မၼ်း ၶယၢပ်ႇဝႆႉယူႇ။ ၵွပ်ႈပိူဝ်ႈသင် ၵိူတ်ႇပဵၼ်တုၵ်ႉၶၼႆၼႆႉ ပေႃႈဢွၵ်ႇမႄႈဢွၵ်ႇၶဝ် လွင်းထၢမ်တူၺ်းလူး။ ပေႃးဝႃႈထိုင်ဝၼ်းၵိူတ်ႇမႃးၼႆႉ ႁဝ်းႁႆႈဢႃႈ ႁဝ်းၶီမွင်ဢႃႈ ႁိုဝ်ဝႃႈႁဝ်းၸူမ်းဢႃႈ ပေႃႈဢွၵ်ႇမႄႈဢွၵ်ႇၶဝ် ပေႃးဝၼ်းၵိူတ်ႇမႃးၼႆႉ ပျေႃႇလႄႈ ႁူမ်ၸူမ်းဢႃႈ ႁိုဝ်ဝႃႈႁဝ်းသမ်ႉပဵၼ်ၸိုဝ်ႈ ပေႃးထိုင်ဝၼ်းၵိူတ်ႇမႃး ပေႃႈဢွၵ်ႇမႄႈဢွၵ်ႇၶဝ် ယၢမ်ႈႁဵတ်းႁိုဝ်ဝႃႈ ဝၼ်းၵိူတ်ႇ ႁၼ်လုၵ်ႈဢွၼ်ႇၶဝ်ႁဵတ်းႁိုဝ်ဝႃႈ တူဝ်ၶဝ်ႁဵတ်းယူႇၼေႃႈ၊ ၶဝ်ၸူမ်းႁႂ်ႈႁဵတ်းမိူဝ်ႈ တီႈတႄႉမၼ်းပဵၼ်တုၵ်ႉၶၼႆႉ ၶဝ်ဢမ်ႇႁူႉၼႃႇ။ ပေႃႈဢွၵ်ႇမႄႈဢွၵ်ႇၶဝ် ဝူၼ်ႉတူၺ်းလီလီၼေႃႈ။ မိူၼ်မႄႈဢွၵ်ႇယၢမ်းမီးလုၵ်ႈမႃးၼႆႉ မၼ်းဝႅၵ်ႇယူႇၼႂ်းတွင်ႉၼႆႉ လၢႆလိူၼ် 9 လိူၼ် 8 လိူၼ် 9 လိူၼ် 10 လိူၼ်ၼႆႉ ၵူၼ်းဝႅၵ်ႇမၼ်းၼႆႉ ပေႃးၶႂ်ႈတုၵ်ႉၶ ပေႃးတေဝႃႈတႄႉ ၵူၼ်းၼၼ်ႉယူႇတၢင်းၼႂ်းမၼ်းၼေႃႈ မၼ်းတေၵႃႈႁိုဝ်ၼၼ်ႉ ၼွၼ်းၶူတ်ႉၶူၺ်ႇဝႆႉၵႃႈၼၼ်ႉၼၼ်ႉ ဢမ်ႇၸၢင်ႈလၢတ်ႈ ဢမ်ႇၸၢင်ႈၸႃ ဢမ်ႇၸၢင်ႈသင် မၼ်းယူႇၼႂ်းၼၼ်ႉ မၼ်းႁူႉယူႇဝႃႈ မၼ်းတုၵ်ႉၶၼႃႇ တီႈၼႆႈတႄႉ ပေႃးၵဝ်ၵိူတ်ႇဢွၵ်ႇၵႂႃႇၼႆႉ ၵဝ်တေၵႂႃႇလၢတ်ႈၼႄပိူၼ်ႈၵၼ်ဝႃႈ ယႃႇပေၶႂ်ႈၵိူတ်ႇထႅင်ႈယဝ်ႉၼႆဝႃႈ။ မၼ်းတုၵ်ႉၶၼႃႇဝႃႈ မိူၼ်ၼႃးလၢႆး မိူၼ်ၼႃးလူၵ်ႈဢႃႈ ဝႃႈၼၼ် ၼႃးလူၵ်ႈမိူင်းၵူၼ်း မၼ်းယူႇၼႂ်းတွင်ႉၼႃႇ။ ႁဝ်းမႃးၸဵၼ်းၸႃးတူၺ်းလူး ဢမ်ႇၸၢင်ႈၵိၼ်သင်တႄႉ ဢမ်ႇၸၢင်ႈလုၵ်ႉ ဢမ်ႇၸၢင်ႈၵႂႃႇ ၶႂ်ႈႁွင်ႉၶႂ်ႈႁႆႈၸိုဝ်ႈၵေႃႈ ဢမ်ႇၸၢင်ႈႁဵတ်းၸိုဝ်ႈ။ ပေႃးဝႃႈ ပေႃႈမႄႈႁဝ်းယုင်ႈၼၵ်းၼႆၵေႃႈ မိူၼ်ၼင်ႇမၢၵ်ႇႁိၼ်ၼႆႉ ၵႂႃႇတဵင်ႈဝႆႉဝႃႈ။ ပေႃးဝႃႈၵိၼ်ဢၼ်ႁွၼ်ႉဢၼ်မႆႈၼႃႇၼႆၵေႃႈ မိူၼ်ၼင်ႇၼမ်ႉမႆႈၼႆႉ ၵႂႃႇလူၵ်ႈဝႃႈ။ တၢင်းၶၢၼ်ၸႂ်ယူႇၼႂ်းတွင်ႉ။ ဢၼ်ၼႆႉပိူၼ်ႈႁွင်ႉဝႃႈ ၸႃႇတိတုၵ်ႉၶဝႃႈ။ ၵေႃႈၼႆ ပေႃးမႃးၸဵၼ်းတႃးတူၺ်းမိူဝ်ႈလဵဝ်ၼႆႉ ႁဵတ်ႇဝၼ်းၵိူတ်ႇဝႃႈ ႁူမ်ၸူမ်း ႁဵတ်ႇဝၼ်းၵိူတ်ႇ ၸူမ်းၼႃႇ ပွင်ႇဝႃႈ ပေႃးၸူမ်း ႁူမ်ၸူမ်းဝၼ်းၵိူတ်ႇၵေႃႈ ပွင်ႇဝႃႈ ႁူမ်ၸူမ်း လူဝ်ႇႁပ်ႉဝၼ်းတၢႆဝႃႈ။ ပေႃးမၼ်းၵိူတ်ႇၵေႃႈ မၼ်းလူဝ်ႇတၢႆၼၼ်ႉၼႃႇ။ ၵွပ်ႈပိူဝ်ႈတၢႆၼႆႉ မၼ်းလုၵ်ႉတီႈလႂ်မႃး၊ လုၵ်ႉတီႈၵိူတ်ႇဢေႃႈ။ ပေႃးဢမ်ႇၵိူတ်ႇ မၼ်းတၢႆ။ တၢႆၼႆႉ ယႃႇပေၵူဝ်ဢႃႈ။ ပေႃႈဢွၵ်ႇမႄႈဢွၵ်ႇၶဝ် မိူၼ်ၼင်ႇပူၼ်ႉမႃး ပီ 2019 ၼေႃႈ ပဵၼ်ၶူဝ်ႇဝိတ်ႉ မၼ်းတၢႆၵၼ်တင်းဝၢၼ်ႈတင်းမိူင်းလူး။ လုၵ်ႈမၼ်း ပေႃးမၼ်းၶႂ်ႈတၢႆမႃးၼႆ ၵမ်းၵႄႈ ယူႇယူႇမိူဝ်ႈၼႆႉ ပဵၼ်မိူဝ်ႈၽုၵ်ႈ ပေႃးတၢႆယဝ်ႉၼႃႇ။ ဢၼ်လီၵူဝ်ၼႃႇၼႆႉ တႃႇတေၵိူတ်ႇထႅင်ႈဝႃႈ လီၵူဝ်လိူဝ်ပိူၼ်ႈဝႃႈ။ ဢၼ်ၼႆႉပဵၼ်တုၵ်ႉၶမၢႆၼိုင်ႈဝႃႈ ၸႃႇတိတုၵ်ႉၶၼႃႇ။ ဢမ်ႇၸႂ်ႈဝႃႈ ၵိူတ်ႇဢွၵ်ႇမႃးၼႂ်းတွင်ႉဝႃႈ ၸႃႇတိ ဢမ်ႇၸႂ်ႈၼႃႇ။ ၸႃႇတိဢၼ်ဝႃႈၼႆႉ မၼ်းမႃးတႄႇပတိသၼ်ႇထိၼႂ်းတွင်ႉမႄႈ ပဵၼ်ၶွင်ၸႃႇတိဝႃႈ ၸႃႇတိတုၵ်ႉၶဝႃႈ။ ၸရႃႇတုၵ်ႉၶၼႆႉ မိူၼ်ပေႃႈမႄႈဢွၵ်ႇၶဝ်မႃး ဢႃႇယုဢသၢၵ်ႈ 60 70 မႃးတႄႉ ပိူၼ်ႈဝႃႈပဵၼ်ၵူၼ်းထဝ်ႈ ဢမ်ႇၸႂ်ႈဝႃႈ။ ၸရႃႇဝႃႈၼၼ်ႉ ၵူၼ်းလဵၵ်ႉလဵၵ်ႉ ၵိူတ်ႇမႃးဝၼ်းၼိုင်ႈၵေႃႈ ထဝ်ႈယဝ်ႉဝႃႈ။ ၵွပ်ႈပိူဝ်ႈသင်လႄႈထဝ်ႈ မၼ်းထဝ်ႈလိူဝ်ယူႇၼႂ်းတွင်ႉဢေႃႈ။ မၼ်းၵိူတ်ႇမႃးလူး ၵူၼ်းယူႇၼႂ်းတွင်ႉ တိုၵ်ႉၼုမ်ႇမူတ်း ၵူၼ်းၵိူတ်ႇၼႆႉထဝ်ႈ။ ထဝ်ႈၵွပ်ႈပိူဝ်ႈသင် ထဝ်ႈလိူဝ်သေဢၼ်ၵူၼ်းယူႇၼႂ်းတွင်ႉဝႃႈ။ ၵွပ်ႈပိူဝ်ႈသင်လႄႈ လုၵ်ႈဢွၼ်ႇပဵၼ်တုၵ်ႉၶလႃႇၼႆ မၼ်းၸၢင်ႈၶွမ်ႇလူး။ ပေႃးမၼ်းၶႂ်ႈၵိၼ်ၼူမ်းမႃး တွင်ႉမႂ်ႇမႃးၵေႃႈ လူဝ်ႇႁႆႈၵၼ်ၼႃႇၼေႃႈ၊ လူဝ်ႇႁွင်ႉႁႆႈၵၼ်ၼႃႇ၊ မၼ်းၸၢင်ႈလၢတ်ႈၵႂၢမ်းလူး။ ပေႃးၵိၼ်ၵိၼ်ၼႆႉ ပေႃးၶီႈပေႃးယဵဝ်ႈဢဝ်ၼႆၵေႃႈ ဢမ်ႇၸၢင်ႈၸဵတ်ႈႁင်းၵူၺ်းလူး၊ လိူဝ်သေလူဝ်ႇႁွင်ႉႁႆႈၵၼ်ၼႃႇ၊ မၼ်းယူႇယၢပ်ႇလူး။ မိူၼ်ပေႃႈမႄႈဢွၵ်ႇၶဝ်မႃးၼင်ႈမိူဝ်ႈလဵဝ် ဢဝ်ၽႃႇၼူၼ်းၼူၼ်းမႃးသိူဝ်ၼႆႉ မၼ်းယင်းယၢပ်ႇလူးၼႆ ၽိုၼ်ႉၵႂႃႇၽိုၼ်ႉမႃးၼႃႇ။ ဢၼ်သမ်ႉဝႃႈ ၼွၼ်းတဵင်ၶီႈတဵင်ယဵဝ်ႈၼႆႉ မၼ်းသမ်ႉတေသႅပ်ႇပေႃးၶိုဝ်း။ မၢင်ပွၵ်ႈ ပေႃးဢဝ်ၶီႈၶၢၼ်ႉလုၵ်ႉၸဵတ်ႉပၼ်မၼ်းၼႆႉ ပေႃးပိုတ်ႇဢွၵ်ႇမႃး ပေႃးလႅင်မူတ်းဢႃႈ ၵူၼ်ႈလုၵ်ႈဢွၼ်ႇၼႆႉ။ တုၵ်ႉၶ ဢမ်ႇတုၵ်ႉၶၵေႃႈ ၵမ်းၼႆႉ ပေႃးထိုင်ပူၼ်ႉဝၼ်းပူၼ်ႉသင်မႃးယဝ်ႉ သမ်ႉလူဝ်ႇၽိုၵ်းၶွမ်ႇလူးၵမ်းၼႆႉ။ မၼ်းဢမ်ႇၸႂ်ႈတီႈၶွမ်ႇလႆႈၵမ်းလဵဝ်ၼႃႇ၊ ၶွမ်ႇၵမ်းလဵဝ်ဢမ်ႇလႆႈလူး လုၵ်ႈဢွၼ်ႇၼႆႉ။ မိူၼ်မႄႈဢွၵ်ႇၶဝ် ၶဝ်ပေႃႈၶဝ်ၼႆႉ ဢၼ်ႁဝ်းယၢမ်ႈမီးၼႃႈႁေႃတေႃႇႁိူၼ်းမႃးၼေႃႈ၊ ယၢမ်ႈမီးလုၵ်ႈမီးလၢၼ်မႃးၼႆႉ ႁဝ်းလႆႈႁၼ်မႃးတႂ်ႈတႃႁဝ်းဢႃႈ၊ ႁဝ်းလႆႈၽိုၵ်းမႃးတႂ်ႈတႃႁဝ်းဢႃႈ။ ၵႃႈၸူဝ်ႈမၼ်းတေၶွမ်ႇလႆႈၼႆႉ ဢမ်ႇငၢႆႈငၢႆႈဢႃႈ။ ပေႃးၶွမ်ႇၵႂႃႇၶွမ်ႇမႃးလႆႈယဝ်ႉၼႆ သမ်ႉလူဝ်ႇၽိုၵ်းၵၢၼ်းထႅင်ႈဢႃႈ ၵမ်းၼႆႉ မၼ်းယဝ်ႉတီႈၶွမ်ႇလူး။ ဢၼ်ၶွမ်ႇၼၼ်ႉၵေႃႈ ပဵၼ်တုၵ်ႉၶ၊ ဢၼ်ၽိုၵ်းတႃႇတေၵၢၼ်းလႆႈၵေႃႈ မၼ်းပဵၼ်တုၵ်ႉၶ။ ပေႃးၵၢၼ်းလႆႈယဝ်ႉၼႆ သမ်ႉၽိုၵ်းယၢင်ႈထႅင်ႈ ၵေႃႈဢမ်ႇငၢႆႈငၢႆႈ။ ၵမ်းၼႆႉ ပေႃးထိုင်ပဵၼ်လုၵ်ႈဢွၼ်ႇမႃးၼႆၵေႃႈ ပေႃးတေဢဝ်မဵဝ်းၶွင်လဵၼ်ႈၶွင်ၵူၼ်းလူင်ပၼ်ၶဝ် ၶဝ်ဢမ်ႇဢဝ်။ ပေႃးဢမ်ႇၸႂ်ႈမဵဝ်းလုၵ်ႈဢွၼ်ႇၵိၼ် ဢမ်ႇၸႂ်ႈမဵဝ်းလုၵ်ႈဢွၼ်ႇလဵၼ်ႈ ၶဝ်ဢမ်ႇဢဝ်။ ယူႇလၢႆလႄႈ ၵွပ်ႈပိူဝ်ႈၶႂ်ႈလႆႈၶွင်လဵၼ်ႈ ၵွပ်ႈပိူဝ်ႈၶႂ်ႈၵိၼ်ၼၼ်ႉ တူဝ်ၸဝ်ႈၵဝ်ႇၶႂ်ႈၵိၼ်ၼၼ်ႉၵေႃႈ ၸႂ်ဢမ်ႇလီလူး ပဵၼ်တုၵ်ႉၶၼႃႇ ပေႃးဢမ်ႇလႆႈၵိၼ်လႆႈလဵၼ်ႈၵေႃႈ။ မၢင်ပွၵ်ႈ ပိူၼ်ႈမႃးၶၢႆၶူဝ်းလုၵ်ႈဢွၼ်ႇၼႆႉ ပေႃႈမႄႈပေႃးၶႂ်ႈလိုပ်ႈဢႃႈ။ ၶဝ်သမ်ႉႁူႉလူး လုၵ်ႈဢွၼ်ႇႁိူၼ်းလႂ် မီးလုၵ်ႈဢွၼ်ႇၼႆႉ ၶဝ်ၵႆႉမႃးၶၢႆၼႆတႄႉလူး ပေႃးလႆႈယိၼ်းသဵင် ဢီးဢွတ်းၼႆၵေႃႈ ဢွၵ်ႇမႃး။ ပေႃးပဵၼ်လႆႈ ပေႃးတေလိုပ်ႈၵေႃႈ သမ်ႉလႄႈၼၼ်ႉၼႃႇ။ ၼၼ်ႉလႄႈ တုၵ်ႉၶ။ ၵေႃႈၼႆ ပေႃးထိုင်ပဵၼ်ဝၢဝ်ႇပဵၼ်သၢဝ်မႃးၵေႃႈ တုၵ်ႉၶမိူၼ်ဝၢဝ်ႇမိူၼ်သၢဝ်ဢႃႈ ပေႃႈမႄႈဢွၵ်ႇၶဝ်။ မၢင်ပွၵ်ႈၼႆႉ ပေႃႈမႄႈႁဝ်းသမ်ႉၸိူၵ်ႈၵေႃႉၼိုင်ႈ ႁဝ်းသမ်ႉၸိူၵ်ႈၵေႃႉၼိုင်ႈ။ ပေႃးႁဝ်းၸိူၵ်ႈၵေႃႉၼိုင်ႈ ပေႃႈမႄႈႁဝ်းသမ်ႉၸိူၵ်ႈၵေႃႉၼိုင်ႈဢႃႈ။ ပိူၼ်ႈႁွင်ႉဝႃႈ မႃႉလေႃးဢမ်ႇပဵၼ်ၸႂ်ၶႄဝႃႈ၊ ပေႃႈမႄႈဢမ်ႇပဵၼ်ၸႂ်လုၵ်ႈဝႃႈ။ ၼၼ်ၵေႃႈ မႃႉလေႃးဢမ်ႇပဵၼ်ၸႂ်ၶႄ လုၵ်ႈတဝ်ႈသမ်ႉဢမ်ႇပဵၼ်ၸႂ်ပေႃႈမႄႈၼႆႉ ဢၼ်ၼႆႉၵေႃႈ ပဵၼ်တုၵ်ႉၶယဝ်ႉၼေႃႈ။ ပေႃးႁၵ်ႉၵေႃႉၼိုင်ႈ သမ်ႉလႆႈၵေႃႉၼိုင်ႈ၊ ဢၼ်ၶႂ်ႈလႆႈ သမ်ႉလႆႈ၊ ဢၼ်ၶႂ်ႈလႆႈ သမ်ႉလႆႈ ၵေႃႈပဵၼ်တုၵ်ႉၶဝႃႈၼၼ်။ ဢၼ်ႁဝ်းပဵၼ်ဝၢဝ်ႇပဵၼ်သၢဝ်ၵေႃႈ ႁဝ်းပဵၼ်မႃးမူတ်းယဝ်ႉလူး။ ၵေႃႈၼႆ ပေႃးတႄႇၼႃႈႁေႃတေႃႇႁိူၼ်းမႃးၼႆႉ မီးလုၵ်ႈမီးလၢင်းမႃးယဝ်ႉၼႃႇ ယူႇၸွမ်းၵၼ်မႃးယဝ်ႉၵေႃႈ ပေႃးတေယူႇ ပေႃးပဵၼ်ဝၢဝ်ႇပဵၼ်သၢဝ်ၼႆႉ ယူႇၸိုဝ်ႈၼွၼ်းၸိုဝ်ႈၵႂႃႇၸိုဝ်ႈၵေႃႈ ပေႃးၶိုဝ်း ပေႃႈမႄႈၵေႃႈ ဢမ်ႇဝႃႈသင်ၵေႃႈ ပေႃးႁဝ်းၵႂႃႇႁဵတ်းၶိူၺ်ပိူၼ်ႈ ပေႃးႁဝ်းၶၢၼ်ႉ ပိူၼ်ႈတေၸင်းႁဝ်းဢႃႈ၊ ပေႃးႁဝ်းၵႂႃႇႁဵတ်းပႂ်ႉပိူၼ်ႈ ပေႃးႁဝ်းၶၢၼ်ႉၵေႃႈ ပိူၼ်ႈၸင်းႁဝ်းဢႃႈ ယူႇဢမ်ႇလႆႈ။ လႄႈ ၵွပ်ႈပိူဝ်ႈၼၼ်လႄႈ တေလႆႈၶတ်းၸႂ်လႄႈ ႁဵတ်းႁႃ ယူႇၸွမ်းၵၼ် ႁဵတ်းႁႃတီႈလႆႈၵႆႉၼၼ်ႉၼႃႇ။ ၵေႃႈၼႆ ပေႃးထိုင်မီးလုၵ်ႈမီးလၢၼ်မႃးၵေႃႈ လူဝ်ႇႁႃငိုၼ်းႁႃၶမ်း လဵင်ႉလုၵ်ႈလဵင်ႉလၢၼ်ၼၼ်ႉၵေႃႈ လူဝ်ႇတုၵ်ႉၶဢမ်ႇႁူႉ။ လေႃးၽၵမ်းၼႆႉ ဢၼ်ၶႂ်ႈလႆႈၵေႃႈ ၶႂ်ႈလႆႈမႃး ငိုၼ်းၶမ်းၼႆႉ မၼ်းၽိတ်းၵေႃႈယဝ်ႉ မၼ်းထုၵ်ႇဢမ်ႇႁူႉ လိုမ်းမူတ်းဢႃႈ လူဝ်ႇလႆႈငိုၼ်းၼႆ။ ၵွပ်ႈပိူဝ်ႈသင်ၼႆ လုၵ်ႈမီးၼႃႇ မေးမီးၼႃႇ ၼႃႈႁိူၼ်းမီးလူး ၶုၵ်းၸႂ်လႄႈ ၵူၼ်းၸၢႆးၼႆႉ လူဝ်ႇႁႃငိုၼ်းၼႆ။ လေႃးၽၼႆႉ ၶႂ်ႈပဵၼ်ၸိုဝ်ႈပဵၼ် လူဝ်ႇဢဝ်ႁႂ်ႈမၼ်းလႆႈၼႆ။ တေႃးသ ပေႃးမၼ်းလႆမႃးမိူၼ်ၸႂ်ၼႆႉ မၼ်းပဵၼ်တေႃးသ ၸႂ်လမ်ၸႂ်ၵမ် ႁဵတ်းၸိူင်ႉၵေႃႈဢမ်ႇလႆႈ ပဵၼ်တေႃးသမႃး။ ၵေႃႈၼႆ မေႃးႁ လပ်းသိင်ႇၽိတ်းဝႃႈ ဢၼ်ႁဝ်းႁဵတ်းယူႇမိူဝ်ႈလဵဝ်ၼႆႉ မၼ်းၽိတ်းဢမ်ႇၽိတ်းဢႃႈ မၼ်းထုၵ်ႇ ထုၵ်ႇဢမ်ႇႁူႉ။ မႃႇၼ တိတ်ႉထိၼႆႉၵေႃႈ ၵဝ်ပဵၼ်ၵူၼ်းႁဵတ်းၵူၼ်းႁႃလူင် ယူႇလၢႆၵူၼ်းၸၢႆးၼႆႉ မၼ်းမီးမႃႇၼသုင်ၼႆ မႄႈယိင်းၼႃႇ။ ၵူၺ်းၵႃႈ မႄႈယိင်းၼႆႉ လေႃးၽသမ်ႉယႂ်ႇဝႃႈ၊ ၵူၼ်းၸၢႆးသမ်ႉ မႃႇၼသမ်ႉသုင်ဝႃႈ။ ၵူၼ်းၸၢႆးၼႆႉ ပေႃးၶႂ်ႈလႆႈတြႃးၼႆ လူဝ်ႇသေႃးမႃႇၼဝႃႈ။ ပေႃးသေႃးမႃႇၼလႆႈ လႆႈတြႃးၵမ်းလဵဝ်ဢႃႈ။ ၵူၺ်းၵႃႈ မႄႈယိင်းၼႆႉ ပေႃးၶႂ်ႈလႆႈတြႃးၼႆ လူဝ်ႇသေႃးလေႃးၽဝႃႈ။ ၵွပ်ႈပိူဝ်ႈ ၵူၼ်းၸၢႆးၼႆႉ မၼ်းယၢမ်ႈႁဵတ်းယၢမ်ႈႁႃ ယၢမ်ႈႁဵတ်းၵူႈၸိူဝ်ႉၵူႈမဵဝ်းမႃး ယၢမ်ႈႁဵတ်းၵၢၼ်ၼၵ်းၵၢၼ်ၼႃ ယၢမ်ႈႁတ်းဢဝ်တူဝ်မၢင်ပွၵ်ႈ ဢဝ်သၢၵ်ႈလႅၵ်ႈဢဝ်လူး။ ပေႃးဝႃႈမၼ်းမီးၽိတ်းမီးသင်မႃးၼႆ မႄႈယိင်းပိူၼ်ႈယၢပ်ႇၵႂႃႇ ပိူၼ်ႈမႃးယၢပ်ႇၵူၼ်းၸၢႆးၼႆ။ ပေႃးလုၵ်ႈႁဝ်းပၢႆႈၸိူင်ႉၼႆၼႆႉ ပေႃးလုၵ်ႈဢွၼ်ႇႁဝ်းပၢႆႈၼႆႉ ပိူၼ်ႈမႃးယၢပ်ႇမႄႈမၼ်းၵႂႃႇလူး ၵႂႃႇႁဵတ်းသိုၵ်းၼႆႉ ပိူၼ်ႈယၢပ်ႇပေႃႈၵႂႃႇၵူၺ်း။ မိူၼ်ပေႃႈဢုၼ်ႇႁဝ်းၼႆႉၵေႃႈ လႆႈႁဵတ်းလူးၼေႃႈ၊ လုၵ်ႈပၢႆႈ ပိူၼ်ႈယၢပ်ႇၵႂႃႇတင်းထဝ်ႈၼႆႉ ၵေႃႈလႆႈႁဵတ်းၼၼ်ၼႆႉ။ ယူႇလၢႆၵူၼ်းမႃႇၼ ၵူၼ်းၸၢႆးၼႆႉ မၼ်းသုင်ၼႃႇၼႆႉ ဢီႈသင်ၵေႃႈ ပဵၼ်ၵဝ်မူတ်းလူးၼႆႉၼႃႇ။ ယူႇလၢႆမၼ်း ယူႇလၢႆပေႃးတေႁဵတ်းၵၢၼ်လီၵၢၼ်သင် ၵူႈၸိူဝ်ႉၵူႈလွင်ႈၼႆႉ ၵွပ်ႈပိူဝ်ႈမၼ်းမီးမႃႇၼဝႆႉၼႆႉၼႆႉ မၼ်းဢမ်ႇပေႃးၶႂ်ႈႁဵတ်း။ ဢၼ်ၵၢၼ်ပႃးဝႃႇသၼႃႇ လွင်ႈႁဵတ်းၵၢၼ်တၢင်းလီမၼ်းၶႄႇ။ ၵွပ်ႈပိူဝ်ႈသင် ၵူၼ်းၸၢႆးၼႆႉ တၢင်းၵႂႃႇမၼ်းၼမ်ဢႃႈ။ မႄႈယိင်းၼႆႉ မၼ်းႁဵတ်းမိူၼ်ၵူၼ်းၸၢႆးလႆႈလူး။ မႄႈယိင်းၼႆႉ ၵႂႃႇတၢင်းပေႃးၵႂႃႇဢႅဝ်ႇ ၵၢင်ၶမ်ႈၵၢင်ၶိုၼ်း ၵႂႃႇတီႈလႂ်ၵေႃႈလဵဝ်ၼႆႉ ပိူၼ်ႈတေဝႃႈ မႄႈယိင်းၼႆႉ လိူင်ႇၼႃႇ ဢမ်ႇလီ။ ၵူၼ်းၸၢႆးၼႆႉ ပိူၼ်ႈဝႃႈၼေႃႈ။ ပိူၼ်ႈႁွင်ႉဝႃႈ ၵူၼ်းယိင်းၼႆႉ ပေႃးႁဵတ်းၽိတ်းၼႆႉ မိူၼ်ၼင်ႇၽၢႆပင်းဝႃႈ၊ ၵူၼ်းၸၢႆးၼႆႉ ပေႃးႁဵတ်းၽိတ်းၼႆႉ မိူၼ်ၼင်ႇၼမ်ႉၸိုမ်းသၢႆးဝႃႈ။ ယူႇလၢႆမႃႇၼ ၵူၼ်းၸၢႆးမၼ်းၼမ်သေၼၼ်ႉ။ ၵေႃႈၼႆ ႁဵတ်းၼႆ မႄႈယိင်းဢၼ်လေႃးၽၼမ်ၼႆႉ မၼ်းၼမ်သိုဝ်ႈ။ တင်ႈတႄႇၽိတ်ႉတႄႇၵိူဝ်တႄႇသင်ၼႆႉ ပဵၼ်ၶဝ်မူတ်းလူး။ ဢၼ်လႂ်ၵေႃႈလီသိုဝ်ႈ ဢၼ်လႂ်ၵူၼ်းၸၢႆးႁဝ်းၼႆႉ ဢမ်ႇႁူႉ ဢဝ်ငိုၼ်းႁိူဝ်ႉၵႂႃႇလႄႈ။ မႄႈယိင်းၵေႃႈၼႃႇ ပဵၼ်ၵူၼ်းႁႃမႃးၼေႃႈ ၵူၼ်းၵႂႃႇသိုဝ်ႈၼေႃႈ လႆႈသိုဝ်ႈတႆႇသိုဝ်ႈၼိူဝ် ၶူဝ်းယွင်ႈၶူဝ်းသင် ယူႇလၢႆလႄႈ ငိုၼ်းၼႆႉ မၼ်းလူဝ်ႇမီးဝႆႉသေႇသေႇ။ ယူႇလၢႆမႄႈယိင်းၼႆႉ ပေႃးၶႂ်ႈလႆႈတြႃးငၢႆႈငၢႆႈၼႆၼႆႉ လူဝ်ႇသေႃးလေႃးၽဝႃႈ ယႃႇပေၶႂ်ႈလႆႈပူၼ်ႉဝႃႈ။ ပေႃးဝႃႈသေႃးလေႃးၽလႆႈၵေႃႈ တြႃးထူပ်းၵမ်းလဵဝ်။ ၵူၺ်းၵႃႈ မႄႈယိင်းၼႆႉ ၼႆႉသမ်ႉပဵၼ်ၸိူင်ႉၼႆ ပေႃးဝႃႈၽူဝ်ၶီႇဢႅဝ်ႇ ၽူဝ်ၵႂႃႇဢဝ်မေးၼွႆႉ ၽူဝ်ဢမ်ႇမိူၼ်ၸႂ်မႃးၼႆၵေႃႈ ႁဵတ်းတၢင်းလီယဝ်ႉ ၵႆႉသႂ်ႇၶဝ်ႈဝူဝ်းၸႃး သိုပ်ႇၸႂ်တႃ ဝႆႈၽြႃး ဢဝ်သိၼ်ၵေႃႈ ပေႃးႁဵတ်းၸိူင်ႉၼႆမႃးၵေႃႈ ၽူဝ်တေလီမႃးယဝ်ႉ လုၵ်ႈႁဝ်းတေထွမ်ႇၵႂၢမ်းမႃးယဝ်ႉ ၼႆၼႃႇ။ ယူႇလၢႆ ပေႃးတေႁဵတ်းၵၢၼ်လီ ၵၢၼ်ႁႃဝုၼ်ၸဝ်ႈ ၵၢၼ်ႁႃပူႇသြႃႇ ၵူႈၸိူဝ်ႉၵူႈလွင်ႈၼႆႉ မႄႈယိင်းၼႆႉ မၼ်းၼမ်ၼၼ်ႉၼႃႇ။ ပေႃးမႃးဝတ်ႉမႃးဝႃးၵေႃႈ ၽူႈမႄႈယိင်းၼႆႉ ၼမ်လိူဝ်ၽူႈၸၢႆးၼၼ်ႉၼႃႇ။ ၵူၺ်းၵႃႈ ၽူႈၸၢႆးၼႆႉ မၼ်းသမ်ႉၵႄႇၼၼ်ႉၼႃႇ မၼ်းမႃးတီႈၼႆႈ မၼ်းလုၵ်ႉတီႈၼႆႈမႃး။ ၵူၺ်းၵႃႈ မိူဝ်ႈပၢၼ်ၽြႃးပုတ်ႉထၸဝ်ႈၼႆႉ မၼ်းပဵၼ်ၸိူင်ႉၼႆ ၽႂ်ပဵၼ်ၸိူင်ႉ မီးၸိူင်ႉၵေႃႈ မၼ်းႁူႉၸႂ်မူတ်းလူး။ ထုၵ်ႇလီၵႂႃႇၶျွတ်ႈၽႂ် ဢမ်ႇၶျွတ်ႈၽႂ်ၼႆ ပုတ်ႉထၸဝ်ႈမီးလူး။ မၼ်းပဵၼ်တီႈၵႂႃႇတီႈမႃးမၼ်းၸိူင်ႉၼၼ်ၼႃႇ။ ၵေႃႈၼႆ ပေႃးပဵၼ်ၸိူင်ႉၼၼ်မႃးၼႆ ပေႃးမီးလုၵ်ႈမီးလၢင်းမႃး ၵေႃႈၼႆ ပေႃးထဝ်ႈပေႃးၵႄႇမႃး မိူၼ်ၼင်ႇမိူဝ်ႈလဵဝ်ၼႆႉ မၼ်းၵိူင်းဢဝ်ဢႃႈ။ ပေႃးၵႂၢမ်းတႆးၼႆႉ ႁွင်ႉဝႃႈၵိူင်းဢႃႈ၊ မိူၼ်သဝ်ၼႆႉ မၼ်းၵိူင်းဢဝ်ဢႃႈ။ ပေႃးဝႃႈၵႂၢမ်းတၢင်းႁဝ်းၼႆႉ ပိူၼ်ႈႁွင်ႉဝႃႈလွင်ႈၼေႃႈ၊ လိူၼ်လွင်ႈ လိူၼ်လႅမ်ၼေႃႈ။ လွင်ႈၼႆႉ ပွင်ႇဝႃႈမၼ်းလွင်ႈ၊ ပေႃးလွင်ႈၼႆႉ မၼ်းတေၵႂႃႇလပ်းဝၼ်းၼိုင်ႈၸဝ်ႈၸဝ်ႈ။ ပိူၼ်ႈႁွင်ႉဝႃႈလွင်ႈဝႃႈၼႆ။ ပေႃးဢသၢၵ်ႈထဝ်ႈ ထဝ်ႈၵႄႇမႃးၵေႃႈ ၵွႆးၵွႆးၵိူင်းၵိူင်းၵိူင်းၵေႃႈ လွင်ႈပႅတ်ႈဝႃႈ။ ပေႃးပဵၼ်ၸိူင်ႉၼၼ်မႃးၼႆ မီးႁူၵေႃႈၼူၵ်ႇ မီးတႃၵေႃႈမူဝ်း မီးၶဵဝ်ႈၵေႃႈဝၢင်ႇ မီးၼိူဝ်ႉၼင်ၵေႃႈႁဵဝ်ႇ လုၵ်ႉၵေႃႈယၢပ်ႇ ၼင်ႈၵေႃႈယၢပ်ႇ လုၵ်ႉၵေႃႈၶၢင်း ၼင်ႈၵေႃႈၶၢင်းမႃး မၼ်းမိူၼ်ၵဝ်ႇဢႃႈ။ ဢၼ်လႂ်ၵေႃႈၸဵပ်းၵႂႃႇသဵင်ႈသဵင်ႈဢႃႈလူး။ ယူႇလၢႆႁဵတ်းၵၢၼ်တြႃး ႁဵတ်းၵၢၼ်လီၼႆႉ ယႃႇပေပႂ်ႉဝႃႈထဝ်ႈၵေႃႈႁဵတ်းဝႃႈ၊ ပေႃးထဝ်ႈမႃး မၼ်းၸၢင်ႈႁဵတ်းၸိူင်ႉႁိုဝ်။ ၶႂ်ႈႁဵတ်းတႄႉတႄႉၵေႃႈ မၼ်းၸၢင်ႈႁဵတ်းဢႃႈ။ ၵွပ်ႈပိူဝ်ႈ ၶိူၼ်းႁဝ်းၼႆႉ မၼ်းယူႇမႃးႁိုင်ယဝ်ႉၵေႃႈ မူတ်ႉပူၵ်ႇမူၵ်ႇမႅင်းၼႆႉ မၼ်းသႂ်ႇၵိၼ်ၵူႈဝၼ်းၵူႈဝၼ်းၼၼ်ႉၼႃႇ၊ မၼ်းၶႂ်ႈတႃးၵိူဝ်ၵေႃႈ တႃးတၢင်းၼႂ်းမၼ်းလဵဝ်လူး။ မၼ်းတိုၼ်းတေလႆႈၵူၼ်းလႆႈလူႉလႆႈပင်း ဝၼ်းၼိုင်ႈၸဝ်ႈၸဝ်ႈဢႃႈ။ ယူႇလႄႈ ပေႃးထဝ်ႈမႃး ပဵၼ်ၸိူင်ႉၼၼ်။ ၵႃႈၼႆႉ ပျႃႇထိပိ တုၵ်ႉၶႃႇ ပဵၼ်ယေႃးၵႃႇ တၢင်းၸဵပ်း တၢင်းမႆႈ တၢင်းၶႆႈ တၢင်းၼၢဝ်၊ ယေႃးၵႃႇ ၵႃႈပၢၼ် ၽွင်းယၢမ်းလဵဝ် ၶၼ်ႁၢႆႉ။ ၵွပ်ႈပိူဝ်ႈ ၵူႈၸိူဝ်ႉၵူႈလွင်ႈ မိူၼ်ပွင်ႇမႄႈဢွၵ်ႇၶဝ် ႁဵတ်းဢွႆႇၵေႃႈယဝ်ႉ ႁဵတ်းႁႆႈ ႁဵတ်းသူၼ် ႁဵတ်းၼႃးၵေႃႈယဝ်ႉ မၼ်းလူဝ်ႇသႂ်ႇယႃႈလီလီလူးၼေႃႈ။ မိူဝ်ႈလဵဝ် မိူဝ်ႈၵူႈပွၵ်ႈ ပိူၼ်ႈသႂ်ႇၼႃႇၼေႃႈ၊ မိူဝ်ႈလဵဝ်ၼႆႉ ဢဝ်ၶုၼ်သႂ်ႇတီႈၼႃႇ၊ ပေႃးဢမ်ႇသႂ်ႇ မၼ်းလႆလူး မၼ်းလႆၶဝ်ႈၼမ် မၼ်းလႆ ပေႃးႁဝ်းပုၵ်ႇၶဝ်ႈၶႄႇ ပုၵ်ႇၶဝ်ႈၵၢပ်ႇ ၶဝ်ႈသႃလီႇၼႆၵေႃႈ မၼ်းဢွၵ်ႇၼမ်ၼေႃႈ လႆႈသႂ်ႇယႃႈ၊ ၶဝ်ႈၵေႃႈလႆႈသႂ်ႇယႃႈ၊ ပိူၼ်ႈလဵင်ႉပႃလဵင်ႉမူလဵင်ႉသင်ၵေႃႈသႂ်ႇယႃႈ။ ၵေႃႈၼႆ ပေႃးၵိၼ်ၶဝ်ႈၵႂႃႇၼႆ ၵူၼ်းထဝ်ႈၼႆႉ ယေႃးၵႃႇၼႆႉၼမ်မႃး၊ ယၢမ်ႈပဵၼ်ၵေႃႈပဵၼ်မႃး မိူဝ်ႈၵူႈပွၵ်ႈ မိူဝ်ႈမၼ်းပႆႇမီးသေၼႆတိူဝ်ႉၼႆႉ မိူဝ်ႈႁဝ်းႁဵတ်းႁႆႈႁဵတ်းသူၼ် ထမ်ႇမတႃႇယူဝ်းယူဝ်း ဢဝ်ၶီႈမူ ဢဝ်သင်သႂ်ႇ ၶီႈၵႆႇသႂ်ႇသေၼႆ ပိူၼ်ႈႁွင်ႉဝႃႈ ဢဝ်ၽၵ်းဢႃႇႁႃႇရၼႆႉ ပဵၼ်ယႃႈယႃ။ ၵူၼ်းၼႆႉ ဢၼ်ၵူၼ်ႈၵူၼ်ႈၶိုၼ်ႈၶိုၼ်ႈ မွႆႈမွႆႈၵႅၼ်ႇၵႅၼ်ႇ ပေႃးသူမီးၵူၼ်းထဝ်ႈ မိူဝ်ႈၵူႈပွၵ်ႈ။ ၵူၺ်းၵႃႈ ၵူၼ်းမိူဝ်ႈလဵဝ် မၼ်းဢမ်ႇၸႂ်ႈၼႃႇ၊ ဢဝ်သႂ်ႇယူႇတီႈၼေႃႈ။ ယေႃးၵႃႇၼႆႉပဵၼ်ၼႃႇ၊ ဢဝ်မိူဝ်ႈလဵဝ်ၼႆႉ ဢဝ်ဢႃႇႁႃႇ ဢဝ်ယႃႈၼႆႉ ပဵၼ်ဢႃႇႁႃႇရပႅတ်ႈယဝ်ႉ။ ၵႃႈၼႆႉ ပေႃးၵူၼ်းထဝ်ႈၵိၼ်ၼႆႉ ၸဵဝ်းတၢႆဝႃႈ၊ ပေႃးဢမ်ႇတၢႆၵေႃႈ ပေႃးဢမ်ႇယႃႈၵေႃႈ တၢႆၼၼ်ႉၼႃႇ။ ပေႃးယႃႈၵေႃႈ သမ်ႉယေႃးၵႃႇၼႆႉၼမ်ဝႃႈ။ ပေႃးၵူၼ်းထဝ်ႈၵိၼ် ပေႃးလုၵ်ႈဢွၼ်ႇၵိၼ်ၶဝ်ႈၵႂႃႇၼႆႉ သမ်ႉၸဵဝ်းယႂ်ႇဝႃႈ၊ တူဝ်တႄႉယႂ်ႇ ၸႂ်မၼ်းယႂ်ႇ။ လုၵ်ႈဢွၼ်ႇမိူဝ်ႈလဵဝ်ၼႆႉ တူဝ်ႁဝ်း ဢႃႇယု 11 12 ၵေႃႈ ပေႃးပဵၼ်မၢဝ်ႇပဵၼ်သၢဝ်ၼေႃႈ။ မိူဝ်ႈၵူႈပွၵ်ႈၼႆႉ ပေႃးဢမ်ႇၸႂ်ႈ 16 17 18 ၼႆႉ ဢမ်ႇပႆႇႁူႉ ဢမ်ႇပႆႇပဵၼ်သၢဝ်တိူဝ်ႉ။ မိူဝ်ႈလဵဝ်တႄႉ ဢမ်ႇၸႂ်ႈဝႃႈ 12 13 ပဵၼ်သၢဝ်ယဝ်ႉဝႃႈ ပေႃးယႂ်ႇမူတ်းယဝ်ႉဝႃႈ။ ၵွပ်ႈပိူဝ်ႈသင် မၼ်းမႃးလူၺ်ႈဢႃႇႁႃႇရ တီႈပိူၼ်ႈႁဝ်းၵိၼ်ယူႇ ၵူႈဝၼ်း ၵူႈဝၼ်း မိူဝ်ႈလဵဝ်ၼႆႉ။ ယူႇလၢႆလႄႈ ယေႃးၵႃႇၼႆႉ မၼ်းမီးယေႃးၵႃႇၸႂ် ယေႃးၵႃႇသူပ်း ယေႃးၵႃႇတူဝ်ဢႃႈ။ ၼႆႉၵေႃႈပဵၼ်တုၵ်ႉၶယဝ်ႉ။ ပေႃးႁဝ်းၵႂႃႇသေယွင်ႇသေၶႃးၼႆႉ ပေႃးၵိုၼ်း ပေႃးပဵၼ်ပွႆးဝႆႉလူး ဢၼ်ပိူၼ်ႈၵႂႃႇႁႃသႃႇဝုၼ်ႇသႃႇမၢၼ်ႇၼႃႇ တၢင်းၸဵပ်းတၢင်းမႆႈ ဢၼ်ၼၼ်ႉႁွင်ႉဝႃႈ ပုတ်ႉထၸဝ်ႈဝႃႈ ဢေႃႈ ဢၼ်ၼႆႉၵေႃႈပဵၼ် ပျႃႇထိပိတုၵ်ႉၶ။ မရၼပိတုၵ်ႉၶၼႆႉ ၵူၼ်းႁဝ်းပေႃးတေတၢႆၼႆႉ ၼမ်ႉႁူၼမ်ႉတႃ ၶီႈမုၵ်ႉယင်း ပေႃးႁွင်ႉပေႃးႁႆႈ မၢင်ပွၵ်ႈ သဵင်ပေႃးဢူၼ်ႈ မေႃးၵႂႃႇတူဝ်ဝၢၼ်ႈတူဝ်ႁိူၼ်းၼူၼ်ႉ။ ၵူၼ်းတေတၢႆ မၼ်းဢမ်ႇၸႂ်ႈတၢႆငၢႆႈငၢႆႈ။ ဢၼ်ၵူၼ်းတၢႆငၢႆႈၼႆႉ ပွင်ႇဝႃႈ ၵၢမ်ႇလီၼႃႇဢႃႈ။ ၵမ်ႈၼမ်ၼႆႉ ၵူၼ်းၼႆႉ မၼ်းတေလႆႈၶၢမ်ႇဝေႇတၼႃႇ ဢၼ်ႁဝ်းလႆႈႁဵတ်းၸိုဝ်ႈဝႆႉၼႆႉၵေႃႈ ႁဝ်းလႆႈၶၢမ်ႇမူတ်း။ မၼ်းဢမ်ႇၸႂ်ႈဝႃႈ ၵဝ်တေတၢႆမိူဝ်ႈၼႆႉဢေႃႈ ၼႆၼႆႉ မိူဝ်ႈၵွၼ်ႇ မိူဝ်ႈၼွၼ်းလပ်း မၼ်းဢမ်ႇၸႂ်ႈၼႃႇ။ မၢင်ပွၵ်ႈၼႆႉ မၼ်းဢမ်ႇၸၢင်ႈၵိၼ်သင် မၼ်းတုၵ်ႉၶထရမၢၼ်းၼႃႇ။ ဢၼ်ၼႆႉၸႂ်ႈသင် ဢၼ်ၼႆႉဝႃႈပဵၼ်တုၵ်ႉၶသဵတ်ႈၸႃႇဝႃႈ။ ၵူၺ်းၵႃႈ တုၵ်ႉၶသဵတ်ႈၸႃႇၸိူင်ႉၼၼ်ၼႆႉ မၼ်းၼၢၼ်းႁၼ်ၼႃႇ မၢင်ၵေႃႉၼႆႉ ပိူၼ်ႈဝႃႈႁဝ်းထဝ်ႈယဝ်ႉၼႆၵေႃႈ ႁဝ်းယင်းဝႃႈ ဢမ်ႇပႆႇထဝ်ႈတိူဝ်ႉလီလီၵေႃႈ ၼႂ်းၸႂ်ႁဝ်းလိုၵ်ႉလိုၵ်ႉၼႆႉ ၵဝ်ယင်းတိုၵ်ႉၼုမ်ႇယူႇလီလီၵေႃႈ ပေႃးတေဢဝ်ၼႂ်းၸႂ်လိုၵ်ႉလိုၵ်ႉဝႃႈၼႆႉ ပိူၼ်ႈဝႃႈၵဝ်ပဵၼ်ယေႃးၵႃႇ တၢင်းၸဵပ်းတၢင်းမႆႈ တၢင်းၶႆႈတၢင်းၼၢဝ်ယဝ်ႉၼႆၵေႃႈ ၵဝ်ၵေႃႈယုမ်ႇဝႃႈ ၵဝ်ဢမ်ႇပဵၼ်ယေႃးၵႃႇသင် ၵဝ်ၵိၼ်သင်ၵေႃႈလႆႈယူႇ။ ပေႃးပိူၼ်ႈဝႃႈ သႃႇဝုၼ်ႇ ယႃႇပေၵိၼ်ဢၼ်ၼႆႉ လုၵ်ႈလၢၼ်ဝႃႈ ပေႃးဝႃႈႁဝ်းပဵၼ်ယဵဝ်ႈဝၢၼ် ပိူၼ်ႈတေသုင်မႄႈ ပေႃးဢၼ်ၼႆႉၵိၼ်လႆႈ ပေႃးၵိၼ်ၼႆလိူတ်ႈသုင်ဢႃႈ မၼ်းပဵၼ်သင် ၵဝ်ဢမ်ႇပဵၼ်ယေႃးၵႃႇသင်ၼႃႇ။ ပေႃးၵိၼ်ၼႆ မၼ်းမႅၼ်ႈ ယဵဝ်ႈဝၢၼ်ၼႆႉ မၼ်းပဵၼ်သင် ၵဝ်ဢမ်ႇပဵၼ်ယေႃးၵႃႇသင်။ မဵဝ်းဢၼ်ပိူၼ်ႈႁၢမ်ႈ ဢမ်ႇၶႂ်ႈၵိၼ်တိၵ်းတိၵ်းဢႃႈ ယေႃးၵႃႇၵူၼ်းႁဝ်းၼႆႉ မၼ်းတေပဵၼ်ၸိူင်ႉၼၼ်ၵႂႃႇၼၼ်ႉၼႃႇ။ ယူႇလၢႆလႄႈ မၼ်းယုမ်ႇဝႃႈ ဢၼ်ဝႃႈမၼ်းၸဵပ်း ဢၼ်ဝႃႈမၼ်းတေတၢႆၼႆၵေႃႈ မၼ်းယုမ်ႇဝႃႈ မၼ်းတေတၢႆ။ မၼ်းၵေႃႈ ၼႂ်းၸႂ်ၼႆႉ မိူၼ်ၼင်ႇမၼ်းတၢႆဢႃႈ မၼ်းဢမ်ႇတၢႆႁဵတ်းပွၵ်ႈဢႃႈ။ ၵဝ်တေတၢႆဢႃႈၼေႃႈ မိူဝ်ႈၽုၵ်ႈမိူဝ်ႈႁိုဝ်းမႃးတႄႉ ဢမ်ႇပေႃးၶုၵ်းၸႂ်လႆႈဝႃႈ။ ႁဝ်းမႃးၸဵၼ်းၸႃးတူၺ်း ႁဝ်းမႃးထတ်းတူၺ်း ၼႂ်းတူဝ်ၼႂ်းၸႂ်ႁဝ်းလီလီၼႆႉ ၸႂ်ႈဢမ်ႇၸႂ်ႈၼႆ ၽြႃးပုတ်ႉထၸဝ်ႈဝႃႈၼႆ။ ၵူၺ်းၵႃႈ တုၵ်ႉၶသဵတ်ႈၸႃႇၼၼ်ႉၼႆႉ ၵွပ်ႈပိူဝ်ႈမၼ်းၸႂ်ႉၶၢဝ်းယၢမ်းပဵၼ်ပီ ပဵၼ်သိပ်းသိပ်းပီ ပဵၼ် 20 30 ပီၼႆႉ မၼ်းႁၼ်ယၢပ်ႇဢႃႈ။ ဢၼ်မၼ်းႁၼ်ငၢႆႈလိူဝ်ပိူၼ်ႈၼၼ်ႉ လဵၵ်ႉလဵၵ်ႉၵေႃႈယဝ်ႉ ၼုမ်ႇၼုမ်ႇၵေႃႈယဝ်ႉ ထဝ်ႈထဝ်ႈၵေႃႈယဝ်ႉ ဢၼ်ပေႃႈမႄႈဢွၵ်ႇၶဝ်မႃးၼင်ႈမိူဝ်ႈလဵဝ်ၼႆႉ ၸဵပ်းၼႆႉ ၸွင်ႇႁၼ်မိူဝ်ႈလဵဝ်ၼႆႉ ဢၼ်ၸဵပ်း ဢၼ်ၵႅၼ်ႇ ဢၼ်ၵူၼ်ႈ ဢၼ်မိူၺ်ႈၼႆႉ ၸွင်ႇႁၼ်မိူဝ်ႈလဵဝ် ႁၼ်ယူႇၼေႃႈ။ ၸွင်ႇမၼ်းပဵၼ်တုၵ်ႉၶ ၸႂ်ႈဢမ်ႇၸႂ်ႈတုၵ်ႉၶၼႆႉ ႁၼ်ၵမ်းလဵဝ်ဢမ်ႇယႃႉ။ ဢၼ်ၼႆႉမၼ်းၸႅတ်ႈၼႃႇဝႃႈၼႆႉ ဢၼ်မၼ်းၸဵပ်းၶႅၼ်းယူႇမိူဝ်ႈလဵဝ်ၼႆႉ ယူႇလၢႆလႄႈ ႁဝ်းမႃးၼင်ႈတြႃးၼႆႉ မၼ်းၸဵပ်းလူး ဢမ်ႇၶၢမ်ႈလႆႈၼႆႉ ဢမ်ႇၸႂ်ႈဝႃႈ။ ဢၼ်ၸဵပ်းၼၼ်ႉၼႃႇ မၼ်းပဵၼ်တြႃး။ ၸိူင်ႉႁိုဝ်လႄႈ မၼ်းတေဢမ်ႇၸဵပ်းၼႆ ႁဝ်းလူဝ်ႇႁူႉၸၵ်းဢႃႈ။ ၼင်ႇႁိုဝ်လႄႈ ႁဝ်းတေဢမ်ႇၸဵပ်းၵႅၼ်ႇ ႁဝ်းတေႁဵတ်းႁိုဝ် ႁဝ်းလူဝ်ႇႁႃဢၵျွင်းမၼ်း ႁႃႁဵတ်ႇမၼ်း။ ၵွပ်ႈပိူဝ်ႈၼၼ်ၼႆႉ ႁဝ်းဢမ်ႇယုမ်ႇဝႃႈ ဢၼ်ႁဝ်းၵိူတ်ႇထဝ်ႈပဵၼ်တၢႆၼႆႉ ၵွပ်ႈပိူဝ်ႈဢၼ်မိူဝ်ႈလဵဝ် ဢၼ်ႁဝ်းထူပ်းၺႃးမိူဝ်ႈလဵဝ်ၼႆႉ မၼ်းၸဵပ်းၵႅၼ်ႇ တူင်ႉတွတ်ႇၼဵတ်းသၢၼ်ႇမိူဝ်ႈလဵဝ်ၼႆႉ ပဵၼ်တုၵ်ႉၶသဵတ်ႈၸႃႇဝႃႈ။ ဢၼ်ၸႂ်ႁဝ်းၵႂႃႇႁူႉ ဢၼ်မၼ်းၸဵပ်းၵႅၼ်ႇယူႇ ဢၼ်ၸႂ်ငုၼ်းငိတ်း ၶႂ်ႈပွၵ်ႈႁိူၼ်းၼႃႇ ၶႂ်ႈလပ်းၶႂ်ႈၼွၼ်းၼႃႇ မိူဝ်ႈၼႆႉႁိူဝ်ႉၼႃႇ တင်းဝၼ်းတင်းဝၼ်းဢႃႈ။ သမ်ႉလႃႇမႃး သမ်ႉလႆႈမႃးထွမ်ႇတြႃး သမ်ႉမႃးသင်ဢႃႈ ၸၢင်ႈႁဵတ်းႁိုဝ်ၼေႃႈ ႁဝ်းပဵၼ်ၸဝ်ႈႁိူၼ်းၼေႃႈ ပိူၼ်ႈသမ်ႉပဵၼ်ၶႅၵ်ႇ ပေႃးႁဝ်းမႃးၵေႃႈဢမ်ႇလီ ပိူၼ်ႈသမ်ႉႁိုင်ႁိုင်မႃးၵေႃႈ ပိူၼ်ႈသမ်ႉၼပ်ႉတေႃႇမႃး ပဵၼ်ႁိုဝ်ၵေႃႈ ဢိုပ်းၶဝ်ႈၵေႃႈပွႆႇ ဢိုပ်းၵမ်းဢႃႈၼႆ မႃးထွမ်ႇၼၼ်ႉၼေႃႈ။ ဢၼ်ၼၼ်ႉၵေႃႈပဵၼ်တုၵ်ႉၶဝႃႈ ၸႂ်ဝူၼ်ႉတီႈၼႆႈၵေႃႈ ၸႂ်ၶႂ်ႈလပ်းၶႂ်ႈၼွၼ်းယူႇမိူဝ်ႈလဵဝ်ဝႃႈ တုၵ်ႉၶၼႃႇ တြႃးၵေႃႈပဵၼ်ႁိုင်ႁိုင်ၵေႃႈဢမ်ႇႁူႉၼႆ။ ဢၼ်ၼႆႉပဵၼ်တုၵ်ႉၶသဵင်ႈသဵင်ႈမၼ်းၼေႃႈ။ ၵွပ်ႈပိူဝ်ႈသင်ၼႆၼႆႉ ဢၼ်မၼ်းၸဵပ်းၵႅၼ်ႇတူင်ႉတွတ်ႇၼႆႉ သၼ်ႇတီႈမၼ်းဝူၼ်ႉလွင်ႈတုၵ်ႉၶ ၵူႈၸိူဝ်ႉၵူႈလွင်ႈယူႇမိူဝ်ႈလဵဝ် ပဵၼ်တူဝ်တုၵ်ႉၶသဵတ်ႈၸႃႇဝႃႈ။ တုၵ်ႉၶတႄႉ မၼ်းမီးတႄႉဝႃႈ၊ တီႈတႄႉမၼ်းပဵၼ်တီႈဢၼ်ၼၼ်ႉဝႃႈ၊ မၼ်းပဵၼ်တီႈလႂ် မၼ်းပဵၼ်တီႈၵဝ်ဝႆႉဝႃႈ။ ၵွပ်ႈပိူဝ်ႈတွင်ႉၵဝ်မႆႈ ၵွပ်ႈပိူဝ်ႈၶႃၵဝ်ၶိုၼ်ႈ ၵွပ်ႈပိူဝ်ႈမိူဝ်ႈၼႆႉၵဝ်ဢမ်ႇလႆႈ လႆႈလိုဝ်ႈလႆႈသဝ်း။ ၵူၺ်းၵႃႈ ပေႃးမႃးဝူၼ်ႉၸဵၼ်းၸႃးတူၺ်းလီလီ ပေႃးႁဝ်းပျေႃႇႁဝ်းမူၼ်းလႆႈလၢႆၸူဝ်ႈမူင်း ႁဝ်းၵေႃႈဢမ်ႇႁူႉ ႁဝ်းလိုမ်းမူတ်းဢႃႈ။ ပႆၸဝ်ႈထိုင်မိူင်း ထိုင်တႃႇ ႁဝ်းၵေႃႈဢမ်ႇၶုၵ်းၸႂ်လႆႈတိူဝ်ႉ ၵွပ်ႈပိူဝ်ႈမၼ်းပျေႃႇ မၼ်းဢမ်ႇတၼ်းႁူႉဢႃႈ တၢင်းတုၵ်ႉၶပဵၼ်ယူႇၼႆႉ။ မၢင်ပွၵ်ႈ ပေႃးၼင်ႈၵႂႃႇတေႃႇၽၢႆႇၵၼ် ထိုင်မိူင်းလႅင်းၵေႃႈ ဢမ်ႇပဵၼ်သင် ဢမ်ႇႁူႉၸဵပ်းႁူႉၵူၼ်ႇ။ မၢင်ၵေႃႉၼႆႉ 2-3 ဝၼ်းၼႆႉ ပေႃးမၼ်းသုမ်းၼႆႉ မၼ်းယင်းပႆႇႁူႉဢႃႈ၊ ပေႃးမၼ်းသုမ်းၼႆႉ မၼ်းယင်းပႆႇႁူႉယၢၵ်ႈၶဝ်ႈဢႃႈ ၶဝ်ဝႃႈ ၵူၼ်းတေႃႇၽၢႆႇၼႆႉ။ ပေႃးမၼ်းယင်းတိုၵ်ႉလႆႈယူႇ လႆႈၽွင်ႈသုမ်းၽွင်ႈၼႆႉ မၼ်းပျေႃႇလဵၼ်ႈၼႃႇဝႃႈ။ ၵေႃႈၼႆ ပေႃးငိုၼ်းသဵင်ႈမႃး ႁိူဝ်ႈ တွင်ႉမႆႈမႃး ႁိူဝ်ႈ ဢဝ်ၼႆႉမႃးပၼ်ၵဝ်လူး ႁိူဝ်ႈ ၶႂ်ႈယဵဝ်ႈၵေႃႈ ၶႂ်ႈယဵဝ်ႈမႃး ယိၼ်းၽၢႆႇၼေႃႈ။ မၼ်းပဵၼ်ၸိူင်ႉၼၼ်ဝႃႈ။ ၵေႃႈၼႆ ႁဝ်းမႃးၼင်ႈတြႃး မၼ်းပဵၼ်တြႃးလီ တြႃးထွတ်ႈ တြႃးမျၢတ်ႈယဝ်ႉၼႆ ၵွပ်ႈပိူဝ်ႈပုတ်ႉထၸဝ်ႈႁဝ်းၼႆႉ ၶႂ်ႈႁႂ်ႈႁဝ်းၼႆႉ ပူၼ်ႉတုၵ်ႉၶ ထိုင်သုၶၼႆႉ ႁွင်ႉဝႃႈၼိပ်ႉပၢၼ်ႇၼၼ်ႉၼႃႇ။ ၵူၺ်းၵႃႈ ဢၼ်သဵၼ်ႈတၢင်းႁဝ်းပဵၼ်ၵူၼ်းယုမ်ႇယမ်ပုတ်ႉထသႃႇသၼႃႇၼႆႉၼႆႉ ၵေႃႈႁဝ်းၵေႃႈလီႁူႉၼၼ်ႉၼႃႇၼေႃႈ။ ၶိုဝ်းမၼ်းပေႃးၶဝ်ႈဝႆႉၼႂ်းဢူၵ်းၼႂ်းၸႂ်ႁဝ်း ပေႃးလႆႈႁူႉ လႆႈၸိူဝ်းလႆႈၽၼ်းမၼ်းၵႂႃႇ။ ၵွပ်ႈပိူဝ်ႈသင်ၼႆ ဢၼ်တီႈႁဝ်းဝႃႈမႃးမိူဝ်ႈၸဝ်ႉၼၼ်ႉ မၼ်းပဵၼ်တူဝ်တုၵ်ႉၶတၢင်းၼွၵ်ႈ ၵွပ်ႈပိူဝ်ႈသင်ပဵၼ်ႁဵတ်ႇ ၵွပ်ႈပိူဝ်ႈလေႃးၽ တေႃးသ မေႃးႁ မႃႇၼ ဢၼ်ၼၼ်ႉမၼ်းသမ်ႉယၢဝ်းၼင်ႇၵဝ်ႇ။ ဢၼ်တီႈဝႃႈတူဝ်ၵိလေႇသႃႇ 10 ၽၵၢၼ်ၼၼ်ႉ ပေႃးတေႁႂ်ႈမၼ်းၽႄႈတိုၼ်းမီးပဵၼ် 1500 လူး မၼ်းတေဢမ်ႇတွင်းလႆႈ။ တီႈဢၼ်မၼ်းမၢၼ်ႇမၢၼ်ႇ ၸိုဝ်ႈၸိုဝ်ႈၸႂ်ႈၸႂ်ႈ မိူဝ်ႈလဵဝ်ၼႆႉ ဢၼ်တုၵ်ႉၶ ဢၼ်ႁဵတ်ႇ ဢၵျွင်းတုၵ်ႉၶတႄႉတႄႉ ပဵၼ်သင် တီႈဢၼ်ႁဝ်းၼင်ႈယူႇမိူဝ်ႈလဵဝ်ၼႆႉ ပေႃးဝႃႈမၼ်းပဵၼ်သင်ၼႆ ၶႃၵေႃႈၸဵပ်း ၵူၼ်ႈၵေႃႈၸဵပ်း ဢႅဝ်ၵေႃႈၶိုၼ်ႈ ၵဝ်ၵူၼ်ႈၶိုၼ်ႈၼႃႇဝႃႈ လိူဝ်ၸႂ်ၼႃႇဝႃႈ ဢၼ်ၼႆႉပဵၼ်ဢၵျွင်းမၼ်းဝႃႈၼႃႇ။ သမ်ႉတေလႆႈႁဵတ်းၸိူင်ႉၼင်ႇႁိုဝ်လႆႈၸဵပ်း ဢၼ်ၵႅၼ်ႇတူင်ႉတွတ်ႇၼႆႉ မၼ်းတေႁၢႆၵေႃႈ ၶႃၵေႃႈဢမ်ႇမီးလူး ၵူၼ်ႈၵဝ်ၵေႃႈဢမ်ႇမီးလူး တွင်ႉၵဝ်ၵေႃႈဢမ်ႇမီးလူး ပေႃးမၼ်းမီးပဵၼ်ၶွင်ၵဝ်တႄႉ မၼ်းလူဝ်ႇၸဵပ်းလူးၼႆႉ မၼ်းဢမ်ႇၸႂ်ႈၶွင်ၵဝ် ဢၼ်ၼၼ်ႉၼႃႇ လူဝ်ႇဢဝ်ႁဵတ်ႇတူဝ်ၼၼ်ႉဢွၵ်ႇဝႃႈ။ ႁဵတ်ႇတူဝ်ၼၼ်ႉ တႃႇတေဢဝ်ဢွၵ်ႇ သမ်ႉပဵၼ်သင် ပဵၼ်ဢၼတ်ႉတၼၼ်ႉၼႃႇ။ ဢၼ်ၸဝ်ႈဢုၼ်ႇႁဝ်းႁဵတ်းၼၼ်ႉၼႃႇ ဢၼတ်ႉတ ဢမ်ႇၸႂ်ႈၵဝ်ၼၼ်ႉၼႃႇ မၼ်းၵေႃႈႁဵတ်းတႄႉႁဵတ်းၼႃႇ လၢႆသိပ်းပီပၢႆယဝ်ႉ မၼ်းႁဵတ်းတြႃးမႃးၸွမ်းၵၼ်ၵေႃႈ ယူႇလၢႆလႄႈ ႁိုဝ်ႁဝ်းပွင်ႇၸႂ်ဝႃႈ ပေႃးမၼ်းၶဝ်ႈၸႂ်ၸိူင်ႉၼႆယဝ်ႉၼႆ မၼ်းၸႂ်တိတ်းၸႂ်ၸပ်းၸႂ်ပႅၼ်ႈၼႃႇ မၼ်းႁတ်းၸုၼ်ႉတူဝ်ၸုၼ်ႉၸႂ် တူဝ်ၵဝ်ၶႂ်ႈတၢႆၵေႃႈ ပွႆႇမၼ်းတၢႆ၊ ၸႂ်ၵဝ်ၶႂ်ႈၶၢတ်ႇၵေႃႈ ပွႆႇမၼ်းၶၢတ်ႇ၊ ၼင်ၵဝ်ၶႂ်ႈလွၵ်ႇၵေႃႈ ပွႆႇမၼ်းလွၵ်ႇ၊ လုၵ်ႈၵဝ်ၶႂ်ႈႁၵ်းၵေႃႈ ပွႆႇမၼ်းႁၵ်း၊ ဢဵၼ်ၵဝ်ၶႂ်ႈၶၢတ်ႇၵေႃႈ ပွႆႇမၼ်းၶၢတ်ႇ၊ ဝႆႉၸႂ်ၸိူင်ႉၼႆၵွၼ်ႇၼေႃႈ။ ပေႃးပဵၼ်ၸိူင်ႉၼၼ်မႃး မၼ်းႁၵ်ႉၼႃႇလိူဝ်ပိူၼ်ႈတင်းသဵင်ႈၼႆႉ ပဵၼ်တူဝ်မၼ်းၼႃႇ။ တူဝ်မၼ်းၼႆႉ မၼ်းယင်းၸုၼ်ႉလႆႈ ဢၼ်ဝႃႈၼႆႉ တၢင်းၼွၵ်ႈၼႆႉ မၼ်းၶႃႈလၢင်ႉ ဢၼ်ႁဝ်းႁၵ်ႉၼႃႇလိူဝ်ပိူၼ်ႈၼႆႉ တူဝ်ႁဝ်းလူးၼေႃႈ။ ႁဝ်းယင်းႁတ်းတၢႆလႆႈၼႆႉ ဢၼ်ပိူၼ်ႈၼႆႉ မၼ်းၵႆၼႃႇ ပဵၼ်ၸိူင်ႉၼၼ်။ ယူႇလၢႆလႄႈ ၵၢၼ်ႁဵတ်းၵၢၼ်တြႃး ပေႃးမၼ်းပွင်ႇၸႅင်ႈလႅင်းၸႂ်မႃးၼႆၵေႃႈ မၼ်းၵေႃႈၸင်ႇတေၸုၼ်ႉလႆႈ။ ပေႃးဝႃႈမၼ်းပွင်ႇၸႅင်ႈလႅင်းၸႂ်မႃးၼႆၵေႃႈ မၼ်းၸုၼ်ႉလႆႈ။ ဢၼ်ႁွင်ႉတႄႉ ၸဝ်ႈသြႃႇ ၸဝ်ႈၶူးႁဝ်းၵေႃႈ ႁွင်ႉတင်ႈတႄႇမိူဝ်ႈဢႃႇယု မိူဝ်ႈပူၼ်ႉမႃး 10 ပီယဝ်ႉ။ ၵူၺ်းၵႃႈ ၶႃႈၵေႃႈဢမ်ႇပႆႇၽွမ်ႉတိူဝ်ႉ၊ ပေႃးဝႃႈမိူဝ်ႈလႂ်ၶႃႈၽွမ်ႉမႃးၵေႃႈ ၵွႆႈႁဵတ်း။ ၵူၺ်းၵႃႈ မိူဝ်ႈၼႆႉ ပီၼႆႉ ၽွမ်ႉမႃးယဝ်ႉၼႆၵေႃႈ ႁိုဝ်ႁဝ်း ပေႃႈမႄႈသတ်ႉထႃးၵေႃႈ ႁူမ်ၸူမ်းၸွမ်းမူတ်းၼေႃႈ။ ၸဝ်ႈဢုၼ်ႇႁဝ်းလႆႈဝူၼ်ႉၸိူင်ႉၼႆၵေႃႈ ၸူမ်းၸွမ်းယူႇမိူဝ်ႈ သႃႇထုၸွမ်းမူတ်းၼေႃႈ။ ဢၼ်လီၸွမ်းမူတ်းယဝ်ႉ မႄႈဢွၵ်ႇႁဝ်းလူး ၸူမ်းၸွမ်းမူတ်းဢႃႈ ၸူမ်းၸွမ်းမူတ်းၼေႃႈ။ ၵေႃႈလႆႈပဵၼ်ၸိူင်ႉၼႆၵွၼ်ႇၼေႃႈ။ ဢၼ်ၼႆႉ ပေႃးၸူမ်းၸွမ်းၵေႃႈလီ ၸဝ်ႈၼႆႉ ႁဵတ်းမႃးဢဝ်ၸဝ်ႈဢုၼ်ႇၵႂႃႇ ပွႆႇ မေးပွႆႇလုၵ်ႈဝႆႉထႃႈတၢင်းလင် ဢဝ်ႁဵၼ်ၵႄႇတူဝ်လူးၼႆႉ တူၺ်းၼႃႈႁေႃတေႃႇႁိူၼ်းလူးၼႆႉ ယႃႇပေဝႃႈၼေႃႈ။ ပေႃးတိုၵ်ႉၼုမ်ႇၼုမ်ႇတႄႉ ဢမ်ႇၸၢင်ႈဝႃႈ ၸဝ်ႈႁဝ်းၼႆႉ မီးလုၵ်ႈသီႇၵေႃႉၼႃႇ ပွႆႇဢႃႈ၊ မီးႁိူၼ်းသၢမ်လင်ဢႃႈ ပွႆႇဢႃႈ။ လုၵ်ႈသီႇၵေႃႉဢႃႈ ပေႃးမၼ်းႁဵတ်းတြႃးမႃးၼႃႇ သၢင်ႈလၢင်းမူတ်းမူတ်းသဵင်ႈသဵင်ႈၵေႃႈ ဢၼ်လႂ်ပဵၼ်ဢၼ်လႂ် ဢၼ်လႂ်ပဵၼ်ဢၼ်လႂ်ၵေႃႈ သၢင်ႈလၢင်းလဵပ်ႈလွႆး ယႃႇပေ မၼ်းမီးဢၼ်ၶမ်မၼ်းၼႃႇၼေႃႈ။ ပေႃးႁဝ်းၶႂ်ႈမိူဝ်းၵၢၼ်တၢင်းလင် ႁဝ်းသမ်ႉဢမ်ႇယဝ်ႉၼႆ ႁဝ်းသမ်ႉ ဢၼ်ၼၼ်ႉတႄႉ ဢဝ်တူဝ်ပူၼ်ႉၵေႃႈဢမ်ႇလီ။ ႁဝ်းလူဝ်ႇသၢင်ႈလၢင်းဝႃႈ ႁႂ်ႈၶဝ်ပေႃးလႆႈယူႇလႆႈသဝ်း ႁႂ်ႈၶဝ်ပေႃးလႆႈပေႉတူဝ်ပေႉသင်ၵႂႃႇၵေႃႈ ႁဝ်းဝႃႈၵၼ်လီလီ ဢုပ်ႇၵၼ်လီလီ ပေႃးဝႃႈမေးပၼ်ၶႂၢင်ႈဢဝ်ၼႆၵေႃႈ မႃးႁဵတ်းတြႃးမၼ်းၶိုၼ်ႈ။ ယွၼ်းတူၺ်းသၢမ်ပွၵ်ႈၼၼ်ႉၼႃႇ။ ၵူၼ်းၸၢႆးၼႆႉ လူဝ်ႇလႆႈယွၼ်းတူၺ်းသၢမ်ပွၵ်ႈ၊ ယွၼ်းတူၺ်းပွၵ်ႈ ပႆၼၼ်ႉတူၺ်း ယွၼ်းတူၺ်းသွင်ပွၵ်ႈပႆၼၼ်ႉ ပေႃးထိုင်သၢမ်ပွၵ်ႈမႃးၵေႃႈ ၵေႃႈလႆႈယူႇ။ သင်ဝႃႈဢမ်ႇလႆႈလႃးလႃး ပေႃးတူၺ်းလၢႆးမၼ်းၵေႃႈ ဢီႈသင်မၼ်းၵေႃႈ လုၵ်ႈလၢၼ်ၵေႃႈ မၼ်းပေႉတူဝ် ပေႃးဢမ်ႇၸႂ်ႈမၼ်းယဝ်ႉ ဢီႈပွၵ်ႈသင်ႇၶႃႇရၼႆႉ လဵင်ႉလုၵ်ႈယႂ်ႇမႃးယဝ်ႉ ၵမ်းပေႃးမီးလၢၼ်ၵေႃႈ လဵင်ႉလၢၼ်ထၢင်ႇဢမ်ႇယဝ်ႉ၊ ၵမ်းပေႃးလၢၼ်ယႂ်ႇမႃး ထၢင်ႇသမ်ႉလူဝ်ႇမီးလႅၼ်ထၢင်ႇဢမ်ႇယဝ်ႉ ပေႃးတေမၼ်းယဝ်ႉၼႆႉ ၵၢၼ်ၵူၼ်းႁဝ်းၼႆႉ တင်ႈတႄႇႁူႉၵမ်းမႃး ထိုင်မိူဝ်ႈလဵဝ်ဢမ်ႇယဝ်ႉ၊ ထိုင်တၢႆၵေႃႈ ဢမ်ႇပႆႇယဝ်ႉတိူဝ်ႉ။ ပေႃးဢမ်ႇလဵင်ႉၵေႃႈ သမ်ႉဢမ်ႇလႆႈ၊ ၶဝ်သမ်ႉပဵၼ်ၵူၼ်းႁႃငိုၼ်းၼႃႇၼေႃႈ။ ပေႃႈႁဝ်းမႄႈႁဝ်းၼႆႉ ဢမ်ႇတူၺ်းလုၵ်ႈတူၺ်းလၢၼ်ပၼ် ႁဝ်းဢမ်ႇသူင်ႇပၼ်ၶဝ်ဢႃႈ၊ ၼႆႉ ဢၼ်လုၵ်ႈႁဝ်းယူႇမိူင်းထႆးၼႃႇ ႁဝ်းဢမ်ႇသူင်ႇပၼ်ၶဝ်ဢႃႈ။ ပေႃးၸိူင်ႉၼၼ်ၼႆႉ ႁဝ်းဢမ်ႇလႆႈ၊ ႁဝ်းဢမ်ႇၵႃႈလႆႈတူၺ်းပၼ်ၶဝ်ဢႃႈ။ ယူႇလႆႈ ပေႃးတေမၼ်းပူၼ်ႉၼႆႉ မၼ်းပူၼ်ႉႁႂ်ႈပွၵ်ႈဢႃႈ။ မီးမိူဝ်ႈပူၼ်ႉ ႁဝ်းမႃးၸဵၼ်းၸႃးတူၺ်း ၽြႃးပုတ်ႉထၸဝ်ႈႁဝ်းလူး၊ မၼ်းၸဝ်ႈၼႆႉ တႅပ်းတတ်းသိၼ်ၸႂ်ၼႆႉ မိူဝ်ႈဢႃႇယု 29 ၼႃႇ။ ပေႃးဝႃႈထၢင်ႇ 7 ဝၼ်းမႃးၼႆၼႆႉ တေလႆႈပဵၼ်ၶုၼ်ႁေႃၶမ်းဢဝ်လူး။ ၵေႃႈၼႆ မေးၼႆႉ ႁၢင်ႈလီၼႃႇ။ ၼၢင်းယသေႃးထရႃႇဝႃႈၼႆႉ ၵၢင်ၶိုၼ်းၼႆႉ ဢမ်ႇလူဝ်ႇတႆႇၾႆးဝႃႈ၊ တၢင်းႁိူဝ်ႈငဝ်းတူဝ်ၼၢင်းယသေႃးထရႃႇၼႆႉ မီးမွၵ်ႇ 6 ဝႃးပတ်ႉလႄႇ။ ႁၢင်ႈလီၵေႃႈႁၢင်ႈလီ။ ယဝ်ႉၵေႃႈ ၼၢင်းၸုမ်းမွၼ်ႇၶဝ် ဢၼ်မႃးလုမ်းလႃး ၼၢင်းသၼူမ်ၶဝ်ၼၼ်ႉ မီးယူႇ 500၊ ဢၼ်ၸႃႉၶဝ်ပဵၼ်ၶိူဝ်းသႃႇၵီႇၼၼ်ႉ ဢဝ်မႃးဢၢပ်ႈပၼ် 500 ၼၢင်းဢႃႈ။ ၼၢင်းၸုမ်းလူင်ၼႆႉ ၼိုင်ႈၼၢင်းဢႃႈ။ မၼ်းယင်းၸုၼ်ႉလႆႈ။ ၵွပ်ႈပိူဝ်ႈသင်ၼႆ ၵွပ်ႈပိူဝ်ႈႁၼ်ၽေးဝႃႈ ဢၼ်ၵိူတ်ႇၵေႃႈပဵၼ်တုၵ်ႉၶ ၵွပ်ႈပိူဝ်ႈထဝ်ႈ ၵွပ်ႈပိူဝ်ႈမၼ်းၸဝ်ႈၵႂႃႇႁၼ်လွင်ႈၵူၼ်းထဝ်ႈ ၵူၼ်းပဵၼ်ၵူၼ်းတၢႆ ယဝ်ႉၵေႃႈပႆၵႂႃႇႁၼ်မုၼ်ၸဝ်ႈၼၼ်ႉၼႃႇ။ ၵွပ်ႈပိူဝ်ႈသင်လႄႈထဝ်ႈ ၵွပ်ႈပိူဝ်ႈမၼ်းၵိူတ်ႇလႄႈထဝ်ႈ၊ ပေႃးဢမ်ႇမီးၵိူတ်ႇ ၵေႃႈမၼ်းထဝ်ႈဢႃႈ။ ၵွပ်ႈပိူဝ်ႈမီးထဝ်ႈၼႆႉ မၼ်းၸင်ႇလႆႈမီးၸဵပ်း မီးၵူၼ်ႈ မီးၶိုၼ်ႇ မီးၽႅတ်ႇ တီႈလေႃးၵႃးဝႃႈ။ ၵွပ်ႈပိူဝ်ႈမီးၽႅတ်ႇတီႈလေႃးၵႃးၼႆႉ မၼ်းၸင်ႇလႆႈမီးတၢႆဝႃႈ။ ၵဝ်တေၵႂႃႇႁႃတြႃး တီႈဢၼ်မၼ်းၵိူတ်ႇ ထဝ်ႈ ပဵၼ် တၢႆဝႃႈ။ ဢဵၼ်းၼၢၼ်းတေၵႂႃႇယဝ်ႉဢႃႈ ၼႂ်းဝၼ်းၼၼ်ႉ။ ပေႃးဢဵၼ်းၼၢၼ်းတေၵႂႃႇယဝ်ႉၼႆ လုၵ်ႈမၼ်းသမ်ႉၵိူတ်ႇမႃးဝၼ်းၼၼ်ႉၼႃႇ။ ၼၢင်းၸႂ်ႉၶဝ်မႃးဝႆႈသႃဝႃႈ ဢေႃႈ ၸဝ်ႈၸၢႆးႁဝ်းၶႃႈ မိူဝ်ႈလဵဝ်ၼႆႉ လုၵ်ႈၸဝ်ႈႁဝ်းၵိူတ်ႇမႃးယဝ်ႉ တူပ်းၼႃႈဢူၵ်းဢႃႈ သိတ်ႉထတ်ႉထၼႆႉ ယႃႇႁူႉလႃႇ လႃႇႁူ လႃႇႁူၼႃႇ ပွင်ႇဝႃႈ ၸၢႆးၵူပ်းၵိၼ်လိူၼ်ဢႃႈ။ ၸိူဝ်းၼႆႉ မၼ်းမိူဝ်ႈမၼ်း ဢဵၼ်းၼၢၼ်းမၼ်းတေဢွၵ်ႇၵႂႃႇၼႆႉ မၼ်းမိူၼ်လိူၼ်မူၼ်းၼၼ်ႉၼႃႇ။ ဝၼ်းမိူဝ်ႈၼႆႉ ၵဝ်တေဢွၵ်ႇထိူၼ်ႇဢႃႈ ၵဝ်ဢမ်ႇၶႂ်ႈယူႇဢႃႈ ၼႂ်းႁေႃၼႂ်းႁၢင်ႈၼႂ်းႁေႃၼႆႉ ၵဝ်တေဢွၵ်ႇဢႃႈ။ ၵေႃႈၼႆ ယူႇယူႇ လုၵ်ႈသမ်ႉမႃးၵိူတ်ႇဝၼ်းၼၼ်ႉဝႃႈ။ တေႁဵတ်းၸိူင်ႉၼႆ မိူၼ်ၼင်ႇၵူပ်းၵိၼ်လိူၼ်ဢဝ်ဝႃႈ။ လိူၼ်တိုၵ်ႉမူၼ်းမႃး မၼ်းတေဢွၵ်ႇဢဝ်လူးၼေႃႈ။ ၵမ်းၼႆႉ လုၵ်ႈသမ်ႉမႃးၵိူတ်ႇဢဝ်ၼႃႇ တေၵႂႃႇလီဢမ်ႇၵႂႃႇလီၼႆႉ သွင်ၸႂ်ဢဝ်ၼႃႇ ၵမ်းၼႆႉ။ ပေႃးတေဢမ်ႇၵႂႃႇၵေႃႈ သမ်ႉၵူဝ်လႆႈၵိူတ်ႇလႆႈထဝ်ႈလႆႈပဵၼ်လႆႈတၢႆၼႃႇ။ ပေႃးတေၵႂႃႇ လုၵ်ႈၵေႃႈယင်းတိုၵ်ႉလဵၵ်ႉလဵၵ်ႉယူႇ တေႁဵတ်းၸိူင်ႉၼႆၼႆႉ ဢမ်ႇၵႂႃႇငၢႆႈငၢႆႈဝႃႈ။ ပေႃးထိုင်ၵၢင်ၶိုၼ်းမႃးၼႆႉၵေႃႈ တေၵႂႃႇၵေႃႈဢမ်ႇႁတ်းၵႂႃႇ။ ပေႃးပဵၼ်ၸိူင်ႉၼၼ်မႃး ပေႃးတေၵိုင်ႉၵၢင်ႉၵႂႃႇတူၺ်းလုၵ်ႈၵမ်း ပေႃးၵႂႃႇႁၼ်လုၵ်ႈသမ်ႉဢမ်ႇတတ်းၸႂ် ပေႃးမိူဝ်ႈၶဝ်ယင်းတိုၵ်ႉတိုၼ်ႇယူႇၼၼ်ႉ။ ၵေႃႈၼႆ ပေႃးပဵၼ်ၸိူင်ႉၼၼ်မႃး ၵႂႃႇတူၺ်းမိူဝ်ႈၶမ်ႈဢဝ် ပေႃးၶဝ်ၼွၼ်းလပ်းမႃးယဝ်ႉ ၼႂ်းပထမယၢမ်းဢဝ် ပေႃးၵႂႃႇငွၵ်ႈငႅၼ်တူၺ်း ၵႂႃႇယူႇၸမ်ၸမ်ၼႆၵေႃႈ ၵူဝ်ၶဝ်တိုၼ်ႇမႃး ၵႂႃႇပိုတ်ႇတူၺ်းၽတူၵေႃႈ တူၺ်းၸိူင်ႉၼၼ်ၼႆၵေႃႈ တေႃႇတေႁၼ်ၵႄႈ ပွၵ်ႈမႃးၶိုၼ်းၼႆႉ တေမိူဝ်းလီ မိူဝ်းလီၼႆ ႁဵတ်းၵႂႃႇႁဵတ်းမႃး ပေႃးထိုင်တုတိယယၢမ်းမႃး ၵႂႃႇတူၺ်းထၢင်ႇ ၶႂ်ႈႁၼ်ၼႃႇၸမ်ၸမ် ၵႂႃႇယူႇတီႈၽႃႇသုတ်းလႄႈ ပႆႁတ်းပိူင်ႈတူၺ်းတိူဝ်ႉ ၵႂႃႇငႅၼ်တူၺ်းၸိူင်ႉၼႆ ႁၼ်ၼႃႇ တေႃႇတေႁၼ်ၼႃႇ ပေႉၸႂ် ပွၵ်ႈၵႂႃႇၶိုၼ်းၼႃႇ ၵမ်းၼႆႉ ပေႃးပွၵ်ႈၵႂႃႇၶိုၼ်းၼႃႇ ပႆႁၼ်လီလီတိူဝ်ႉ ၵမ်းၼႆႉ ပေႃးၵႂႃႇၵႂႃႇမႃးမႃးၵေႃႈ ၶဝ်ႈၵႂႃႇပိူင်ႈတူၺ်းၽႃႇသုတ်းလီလီ ၸင်ႇလႆႈႁၼ်ၼႃႇလီလီ လုၵ်ႈဢွၼ်ႇၼၼ်ႉ။ ၵမ်းၼႆႉ ပေႃးပွၵ်ႈၵႂႃႇထၢင်ႇ သမ်ႉတေဢၢင်ႈၶဝ်ႈၵႂႃႇဢုမ်ႇထၢင်ႇဝႃႈ ၵမ်းၼႆႉ သၼ်ၼႃႇၼႆႉဝႃႈ ၸဝ်ႈႁဝ်းတေႁဵတ်းႁိုဝ်ၼႆႉ တေမိူဝ်း မိူဝ်းၼႆႉ ႁၢင်ႈႁႅၼ်းဝူတ်ႈယဝ်ႉၼႃႇ မႃးတေပၢႆႈဢွၵ်ႇထိူၼ်ႇၼၼ်ႉ တေမိူဝ်းၵေႃႈမိူဝ်း မိူဝ်းၵေႃႈယႃႇပေမိူဝ်း မိူဝ်းၵေႃႈတေလႅင်း မိူဝ်းၵေႃႈမိူဝ်းၼႆႉ တတ်းသိၼ်ၸႂ်မိူဝ်းၵမ်းၼႆႉ။ ဢၼ်ၼႆႉႁဝ်းဝႃႈပဵၼ်ၶုၼ်ႁေႃၶမ်းၼေႃႈ။ ဢမ်ႇယၢမ်ႈဢွၵ်ႇထိူၼ်ႇဢွၵ်ႇပႃႇ ဢမ်ႇယၢမ်ႈၶေႃပိူၼ်ႈၵိၼ်ၼႆႉ ယင်းႁဵတ်းလႆႈၼၼ်ႉၵေႃႈ ႁဝ်းဝႃႈ ပေႃးဝႃႈမၼ်းမီးတႄႉၼႆႉ ပၢၼ်ၼႆႉပိူၼ်ႈ ၽြႃးပဵၼ်ၸဝ်ႈႁဝ်း မၼ်းတုၵ်ႉၶ တေပွႆႇၽႃႇပႅတ်ႈတီႈသင်ၼႃႇ လုၵ်ႈလၢင်းၼၢင်းမေးၼေႃႈ။ ၵမ်းၼႆႉ ပေႃးဝႃႈမၼ်းလႆႈၸဝ်ႈလႆႈမႃးယဝ်ႉၼႆ သမ်ႉၶိုၼ်းပွၵ်ႈၶိုၼ်းမႃးသွတ်ႇဢဝ် မႃးၽူတ်ႇဢဝ်ၶိုၼ်း ၸိူဝ်ႉၶိူဝ်းပီႈၼွင်ႉမူတ်းမူတ်းၼေႃႈ။ ဝၢႆးသေၼၼ်ႉ တေၽူတ်ႇဢဝ်ၵူၼ်းႁဝ်းတင်းၼမ် တေႃႇထိုင်ပေႃးမႃးႁွတ်ႈႁဝ်းမိူဝ်ႈလဵဝ်ၼႆႉ။ ဢၼ်ၼႆႉ မၼ်းပဵၼ်ၽြႃးပုတ်ႉထၸဝ်ႈ ယူႇလႆႈ ၽႂ်ယႃႇပေဝႃႈ ဢူဝ်ႈ ႁဵတ်းၵၢၼ်တြႃးၼႆႉ လီၵူဝ်ၼႃႇ ၵမ်းပေႃးယဝ်ႉ တေၸူၼ်ႉသဵင်ႈသဵင်ႈ မၼ်းၸႂ်ႈၼင်ႇၵဝ်ႇ။ ပေႃးထိုင်ၶိင်ႇထိုင်ၶၢဝ်းထိုင်ယၢမ်းမၼ်းမႃး မၼ်းဢိမ်ႇတူဝ်မႃးယဝ်ႉၵေႃႈ မၼ်းၵေႃႈမိူဝ်းႁင်းမၼ်း။ ပေႃးမၼ်းပႆႇဢိမ်ႇၼႆ ပေႃးဝႃႈၵၢၼ်တၢင်းလင်ႁဝ်းယင်းပႆႇယဝ်ႉ ၼႃႈႁိူၼ်းႁဝ်းယင်းပႆႇသၢင်ႈလၢင်းၵၼ်ၸိူင်ႉၼႆ ပေႃးႁဝ်းၵႂႃႇၵေႃႈ မၼ်းယဝ်ႉ မၼ်းသုၵ်ႉသၵ်ႉ။ ပေႃးႁဝ်းၵႂႃႇၼင်ႈ ႁဝ်းၵုမ်ႇၵႂႃႇမႆႈၸႂ်လုၵ်ႈႁဝ်း မႆႈၸႂ်မေးႁဝ်းယူႇ မႆႈၸႂ်ႁဝ်းသူၼ်ၼႃႈ မၼ်းသုၵ်ႉသၵ်ႉ။ ယူႇလႄႈ ပေႃးၸူၼ်ႉယဝ်ႉ ႁတ်းၸူၼ်ႉယဝ်ႉၼႆၵေႃႈ ၶဝ်ႈၵမ်းလဵဝ်။ ပေႃးၶဝ်ႈႁဵတ်းတြႃး မၼ်းတေလႆႈငၢႆႈ။ ပေႃးဢမ်ႇပဵၼ်ၸိူင်ႉၼၼ်ၼႆၼႆႉ မၼ်းပဵၼ်ၸိူင်ႉၼၼ်။ ၵမ်းႁဵတ်းၵႂႃႇႁဵတ်းမႃးၼႆႉ မိူဝ်ႈႁူဝ်လူႇတႄႉ ဝႃႈၶွင် ပိူၼ်ႈဝႃႈ မိူဝ်ႈႁဝ်းပဵၼ်ၸဝ်ႈသၢင်ႇ မိူဝ်ႈပဵၼ်တူႈပီႈၽႃႈပီႈဝၢဝ် မိူဝ်ႈၵူႈပွၵ်ႈတႄႉ ပဵၼ်ၸိူင်ႉၼၼ်ၼႆႉ ၵွပ်ႈပိူဝ်ႈႁဝ်းဢမ်ႇႁူႉတြႃးၼေႃႈ။ ၶွင်လီမီးတီႈဝၢၼ်ႈ ၶွင်ၸၢၼ်ႇမီးတီႈၵျွင်းၼႆႉ ပေႃးႁၼ်ပိူၼ်ႈမီးလုၵ်ႈမီးမေး ၶႂ်ႈမီးမိူၼ်ပိူၼ်ႈယူႇ။ မိူဝ်ႈႁဝ်းတိုၵ်ႉပဵၼ်ၽၢၼ်ၼွႆႉ တူႈပီႈဝၢဝ်ၼေႃႈ သေလၢႆၶဝ်ၼႃႇ။ ပိူၼ်ႈၵေႃႈ ပေႃႈသမ်ႉဝႃႈ ဢမ်ႇလႆႈလုၵ်ႈ ပေႃးဝႃႈပဵၼ်မဵဝ်းၶွင်လုၵ်ႈၵိၼ်ၼႆ ၵိၼ်ႁႂ်ႈမၼ်းပေႃးႁၢၵ်ႈလႄႈၼႆဝႃႈ။ ပေႃးဝႃႈမၼ်းဢမ်ႇၸႂ်ႈၶွင်ႁဝ်းၼႆ ယႃႇပေၵိၼ်။ ပေႃးႁဝ်းယင်းယူႇၼႂ်းၽႃႇလိူင်ၼႆ ယႃႇပေၵႂႃႇႁဵတ်းၽိတ်းၼၼ်ႉၼႃႇ ဢထိပ်ႉပႄႇမၼ်း။ ပေႃးထိုင်မိူဝ်ႈႁဝ်းထၢင်ႇမႃးယဝ်ႉ ပေႃးဢဝ်မေး ဢဝ်မေးၵေႃႈ ၵိၼ်ႁႂ်ႈမၼ်းဢိမ်ႇဢိမ်ႇ ၵိၼ်ႁႂ်ႈမၼ်းပေႃးႁၢၵ်ႈၵမ်းလဵဝ်ၼႆႉ။ ပေႃးဢမ်ႇၸႂ်ႈမဵဝ်းၵိၼ် ယႃႇပေၵိၼ်ၼႆႉ။ ပေႃးတေဝႃႈ ၶဝ်သမ်ႉဝႃႈ ပေႃးဝႃႈပဵၼ်ၸဝ်ႈ ပေႃးပဵၼ်ၽြႃးၼႆ သမ်ႉတွပ်ႇၵုင်ႇၵျေးၸူးမႄႈၼႆၼၼ်ႉၼေႃႈ။ ပေႃးပဵၼ်ပေႃႈၼႆ တွပ်ႇၵုင်ႇၵျေးၸူးပေႃႈၼႆလူး။ ပေႃးပဵၼ်ပုၼ်ႈၸဝ်ႈၼၼ်ႉ ပေႃးပဵၼ်တူႈၼႆ လႆႈၼႆ တီႈလႂ်ပဵၼ်တူႈ ပဵၼ်ဝႃႈၼၼ်ႉၵေႃႈ ဢမ်ႇပဵၼ်သင်ၼႆဝႃႇ၊ ပဵၼ်ဝႃႈလဵဝ်ၵူၺ်း။ ပဵၼ်ဝႃႈယဝ်ႉၵေႃႈ ထၢၵ်ႈႁႂ်ႈသမ်ႉတႄႇၼႃႈႁေႃတေႃႇႁိူၼ်းၼႆႉ။ ယဝ်ႉၵေႃႈ မီးလုၵ်ႈသီႇၵေႃႉၼၼ်ႉၼႃႇ သမ်ႉၶိုၼ်းႁဵတ်းတြႃး ၸၢင်ႈႁႂ်ႈသမ်ႉၶဝ်ႈၶိုၼ်းၸိူင်ႉၼႆ။ ယူႇလႆႈၵေႃႈ ဢိမ်ႇၼႃႇ လွင်ႈၵၢၼ် လေႃးၵႃႉၼႃႇ။ မိူဝ်ႈၵူႈပွၵ်ႈႁဝ်း မူႇၶွင်လီမီးတီႈဝၢၼ်ႈ ၶွင်ၸၢၼ်ႇမီးတီႈၵျွင်းၼႆႉ ၵေႃႈၼႆ ပေႃးႁဵတ်းၵႂႃႇ လႆႈလုမ်းလႃးလူး ၸဝ်ႈၶူးၼႆႉ လုၵ်ႈၼႆႉ လႆႈလုမ်းလႃးၵူႈၵေႃႉ လႆႈပူဝ်ၶီႈပူဝ်ယဵဝ်ႈ မႄႈမၼ်းတႄႉၵေႃႈ လုမ်းပၼ်ၵိၼ်ၼူမ်း မႄႈသူၶႂ်ႈမီးလုၵ်ႈၼႃႇလူး တူၵ်းသူလုမ်းလႃးၼႆႉ ၸဵတ်ႉၶီႈၸဵတ်ႉယဵဝ်ႈ ပူၵ်းၽႃႈဢွၵ်ႇမႃးပဵၼ်ၸဝ်ႈၶူးၵူၺ်း ၵၢင်ၶိုၼ်း ၵၢင်ၶိုၼ်းၼႆႉ ၵႂႃႇႁဵတ်းၶိူၺ်းမၼ်းၵေႃႈ မိူၼ်ပႆမၼ်းၼႃႇ။ ပေႃးႁဵတ်းၸိူင်ႉမႃး ဢေႃႈ ၸင်ႇတေၶုၵ်းၸႂ်လႆႈမႃး မီးၵွင်ႈသွင်ၵေႃႉၼႆႉ ၸင်ႇတေႁူႉ ဢေႃႈ တီႈတႄႉၼႆႉ ၶွင်လီၼႆႉ မီးတီႈဝတ်ႉ ၶွင်ၸၢၼ်ႇၶွင်ၼၼ်ႉၼႆႉ မီးတီႈဝၢၼ်ႈၼၼ်ႉၼႆ။ မၼ်းၵေႃႈ ပေႃးႁဝ်းႁူႉၼႆ ၶွင်လီမီးတီႈဝၢၼ်ႈ ၶွင်ၸၢၼ်ႇမီးတီႈၵျွင်း ၵေႃႈၼႆ ပေႃးႁူႉမႃး ဢေႃႈ ၶွင်လီၼႆႉ မီးတီႈၵျွင်း ၶွင်ၸၢၼ်ႇၼႆႉ မီးတီႈဝၢၼ်ႈ ႁဵတ်းၵႂႃႇႁဵတ်းမႃးၼႆႉ ၶွင်လီၼႆႉ မီးတီႈထိူၼ်ႇ ၶွင်ၸၢၼ်ႇၼႆႉ မီးတီႈၵျွင်းၼႃႇ။ ႁဵတ်းၵႂႃႇႁဵတ်းမႃးၼႆႉ ၶွင်လီဢမ်ႇမီးတီႈထမ်ႈ ၶွင်ၸၢၼ်ႇဢမ်ႇမီးတီႈထိူၼ်ႇၼင်ႇၵဝ်ႇ။ မၼ်းတေပဵၼ်ၸိူင်ႉၼၼ်ၵႂႃႇတီႈၼႆႈ။ တႄႇပေႃးႁဝ်းဢမ်ႇႁူႉ ၵွပ်ႈပိူဝ်ႈႁဝ်းဢမ်ႇႁူႉလႄႈ ႁဝ်းႁဵတ်းၼၼ်ႉၼႃႇၼေႃႈ။ ၵူၺ်းၵႃႈ ဢမ်ႇႁူႉလႄႈႁဵတ်းၼႆႉ မၼ်းၽိတ်းဢႃႈ ၽိတ်းလိူဝ်ဢၼ်ႁူႉဢႃႈ။ ၵွပ်ႈပိူဝ်ႈဢမ်ႇႁူႉလႄႈႁဵတ်းၼႆႉ မၼ်းၽိတ်း ဢမ်ႇၸႂ်ႈၶႅၼ်းၽိတ်းဝႃႈၼၼ်။ ၵွပ်ႈပိူဝ်ႈၼၼ် ဢီႈသင်ၵေႃႈယဝ်ႉ ပေႃးႁဝ်းဢမ်ႇပႆႇသုတ်းပႆႇတိူၵ်ႈ ပေႃးႁဝ်းႁဵတ်းၵေႃႈ ႁဵတ်းႁႂ်ႈမၼ်းသုတ်းသုတ်း ပေႃးဢဝ်ၵေႃႈ ဢဝ်ႁႂ်ႈမၼ်းသုတ်းသုတ်း၊ ပေႃးဢိမ်ႇဢဝ်ၼႂ်းလေႃးၵႃႉၼႆႉၵေႃႈ ၵွႆႈၶဝ်ႈမႃး မၼ်းတေလႆႈၼိမ်လႄႈ။ ပေႃးယင်းပႆႇဢိမ်ႇ မႃးယိုဝ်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 းလႄႈ ၶႃၵိပ်ႈႁွင်ႇဝႆႉတႄႉ ၵွႆပၢႆးၼမ်ဢၼ်ၼၼ်ႉ။ တေႁဵတ်းလီတႄႉတႄႉၵေႃႈ ဢမ်ႇႁဵတ်း၊ တေႁဵတ်းႁၢႆႉတႄႉတႄႉၵေႃႈ ဢမ်ႇႁဵတ်း၊ လၵ်ႉႁဵတ်းလၵ်ႉသင်ၼႆၼႆႉ ၶႃၵိပ်ႈႁွင်ႇ ပေႃးယၢၵ်ႈလူင်းတီႈဢၼ်ၼၼ်ႉ။ ပေႃးတေမိူၵ်ႈၵေႃႈ မိူၵ်ႈတႄႉတႄႉဝႃႈ၊ ပေႃးဝႃႈတေတူၵ်းၼႃႈလၢႆး ႁႂ်ႈထိုင်ၵူၼ်ႈမေႃႇၼႆႉ ပေႃးတေၵႂႃႇၼိပ်ႉပၢၼ်ႇၵေႃႈ ႁႂ်ႈထိုင်တၢင်းၼိူဝ်ၵမ်းလဵဝ်၊ ပေႃးတေႁဵတ်းလီၵေႃႈ ႁႂ်ႈထိုင်ၼိပ်ႉပၢၼ်ႇၵမ်းလဵဝ်။ ၸင်ႇတေထိုင်ဝႃႈ ၸင်ႇတေထိုင်ၸိုဝ်ႈထိုင်ၸွမ်လႄႈ။ ၵွပ်ႈပိူဝ်ႈဝၼ်းမိူဝ်ႈၼႆႉၼေႃႈ ႁဝ်းၵေႃႈလႆႈႁေႃးတြႃးၵႂႃႇ ပေႃးသူမ်ၶူၼ်း ၼင်ႇႁိုဝ်ပေႃႈမႄႈဢွၵ်ႇသတ်ႉထႃးၶဝ် လႆႈမႃးတွၼ်ႈတြႃး ၵမ်းပေႃးယဝ်ႉၼႆႉ ႁဝ်းတေဢမ်ႇလႆႈၼင်ႈတြႃးၼေႃႈ။ ၵွပ်ႈပိူဝ်ႈၸိူင်ႉၼႆ ၼႂ်းမိူဝ်ႈၼႆႉ ဝၼ်းၼႆႉ ႁဝ်းလႆႈထွမ်ႇထမ်းတြႃး တီႈဢၼ်လွင်ႈပဵၼ်မႃး ဢၼ်ႁဝ်းမႃးပဵၼ်ၵူၼ်းယဝ်ႉ ပဵၼ်ၵူၼ်းပုတ်ႉထသႃႇသၼႃႇယဝ်ႉၵေႃႈ လႆႈမႃးထူပ်းၺႃးပုတ်ႉထၸဝ်ႈ လႆႈမႃးထွမ်ႇတြႃးသဵတ်ႈၸႃႇ ဢၼ်ၸဵဝ်းၵႅၼ်ႇတူင်ႉတွတ်ႇၼႅတ်ႈသၼ်ႇၼႆႉ ပဵၼ်တုၵ်ႉၶသဵတ်ႈၸႃႇ ၼႆႉႁွင်ႉဝႃႈထွမ်ႇထမ်းသဵတ်ႈၸႃႇ ယဝ်ႉၵေႃႈမီး ၸႂ်သတ်ႉထႃႇ သတ်ႉထႃႇၽွင်ႈ သတ်ႉထႃႇၽွင်ႈ ၵူၺ်းၵႃႈ ပေႃးဢမ်ႇသတ်ႉထႃႇၵေႃႈ ဢမ်ႇမႃး ဢမ်ႇၼမ်ၵေႃႈၵႄႇၼေႃႈ။ ႁဝ်းၵေႃႈမႃးယူႇၼႂ်းဝိႁၢၼ်ၵၢၼ်ၸွင်းၼႆႉၵေႃႈ ပေႃးႁဝ်းဢမ်ႇသတ်ႉထႃႇလႃႉလႃႉၵေႃႈ ႁဝ်းၵေႃႈတေဢမ်ႇမႃး ဢမ်ႇၼမ်ၵေႃႈၵႄႇ ႁဝ်းၵေႃႈသတ်ႉထႃႇယဝ်ႉၼႆ။ လိူဝ်သေၼၼ်ႉၼႆၵေႃႈ ၼင်ႇႁိုဝ်လႄႈ ႁဝ်းပေႃးတေလႆႈၵျၢင်ႉတိုဝ်းၵမ်တြႃးၵႂႃႇၼႆၵေႃႈ ၵမ်းပေႃးယဝ်ႉၼႆၵေႃႈ ႁဝ်းၵေႃႈတေလႆႈဢွၼ်ၵၼ်ၼင်ႈတြႃးဢိတ်းၼိုင်ႈၼေႃႈ။ ပေႃးဝႃႈဢိတ်းၼိုင်ႈယဝ်ႉၼႆၵေႃႈ ပေႃးယဝ်ႉ ႁဝ်းၵေႃႈ ပွင်ဢွၵ်ႇတေလႆႈပွၵ်ႈၵႂႃႇ ႁိူၼ်းၽႂ်ႁိူၼ်းမၼ်း။ ၵွပ်ႈပိူဝ်ႈဝၼ်းမိူဝ်ႈၼႆႉ ပေႃႈမႄႈၶဝ်သတ်ႉထႃးၶဝ်ၵေႃႈ ႁိူဝ်ႉမႃးထိုင်ဝၼ်းယဝ်ႉ တႄႇမိူဝ်ႈဝႃးမႃး ႁူႉၼေႃႈ ႁဵတ်းပွႆးႁဵတ်းလၢမ်းမႃး တေႃႇထိုင်ဝၼ်းမိူဝ်ႈၼႆႉၵေႃႈ ႁိူဝ်ႉၵၼ်ယဝ်ႉ။ ၵၢၼ်ၵေႃႇၵုသူဝ်ႇ ဢမ်ႇပေႃးလႆႈတဵမ်တဵမ်ထူၼ်ႈထူၼ်ႈၼၼ်ႉၼေႃႈ။ လႄႈမၼ်းပေႃးတေတဵမ်တဵမ်ထူၼ်ႈထူၼ်ႈၵႂႃႇၼႆၵေႃႈ ဢၼ်ႁႂ်ႈပေႃႈမႄႈသတ်ႉထႃးၶဝ် ၶဝ်ႈဢူၵ်းၶဝ်ႈၸႂ် ဢၼ်ၶႂ်ႈလႆႈၶႂ်ႈပဵၼ်ၶႂ်ႈမီး လွင်ႈလေႃးၵီႇသမ်ႇပတ်ႉတိလႄႈသင် လွင်ႈၽုတ်ႉထသမ်ႇပတ်ႉတိလႄႈသင်ၼႆၵေႃႈ ႁႂ်ႈပေႃးပဵင်းဢူၵ်းပဵင်းၸႂ် မိူၼ်လင်လိူၼ်ၶိုၼ်ႈမႂ်ႇ 15 ၶမ်ႈၼၼ်ႉ ဢမ်ႇႁၢင်ႈ ဢမ်ႇႁၢတ်ႇ ဢမ်ႇၵၢတ်ႇ ဢမ်ႇၵႃး ၶၼ်ၶၼ်ဝႆးဝႆးသေၵမ်း လူၺ်ႈတႃႉၼေႃႈ။